တၢင်းသိုၵ်းမၢၼ်ႈၼႃႇ ၶဝ်ၵေႃႈ မိူၼ်ၼင်ႇႁၢင်ႈၸမ်ၸႂ်ၵၼ်မႃးၶိုၼ်းၶႃႈၼႃႇ။ လူင်ပွင်ၸိုင်ႈပင်ႇၵလႃးထဵတ်ႈ တင်းသိုၵ်းမၢၼ်ႈၵေႃႈ မိူၼ်ၼင်ႇၸမ်ၸႂ်ၵၼ်မႃးၶိုၼ်းၶႃႈ။ မိူဝ်ႈတၢင်းၼႆႉ ပင်ႇၵလႃးထဵတ်ႈၼႆႉ ၸုၵ်းယူႇၽၢႆႇမုသလိမ်ႇရူဝ်ႇႁိၼ်ႇယႃႇသေလႄႈ ဢၢၼ်းတေႃႇသူႈသိုၵ်းမၢၼ်ႈၶႃႈၼႃႇ။ ၵမ်းၼႆႉ ၽိူဝ်ႇမုသလိမ်ႇရူဝ်ႇႁိၼ်ႇယႃႇၼႆႉ ၶိုၼ်းယိပ်းမိုဝ်းတင်းသိုၵ်းမၢၼ်ႈၼႆ ပင်ႇၵလႃးထဵတ်ႈၼၼ်ႉၵေႃႈ ၶိုၼ်းၸမ်ၸႂ်ၵၼ်တင်းသိုၵ်းမၢၼ်ႈမႃးၶိုၼ်း။ ယွၼ်ႉပိူဝ်ႈသင်လႃႇၼႆ ၶဝ်မႆႈၸႂ်ဝႃႈ ပေႃးထုၼ်းမျၢတ်ႈၼၢႆႇၼႆႉ ပဵၼ်ၽၢႆႇပေႉၵႂႃႇ ၵမ်းၼႆႉ မၼ်းတေၸၢင်ႈတုမ်ႉတိူဝ်ႉတေႃႇ မုသလိမ်ႇရူဝ်ႇႁိၼ်ႇယႃႇၼႃႇ။ ယွၼ်ႉပိူဝ်ႈဝႃႈ ပင်ႇၵလႃးထဵတ်ႈၼၼ်ႉ မုသလိမ်ႇရူဝ်ႇႁိၼ်ႇယႃႇၼႆႉ ပဵၼ်ၵူၼ်းမိူင်းၶွင်မၼ်း လုၵ်ႉတီႈမၼ်းမႃးၶႃႈၼႃႇ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႃႇၼႆ ၼင်ႇဝႃႈၶိုၼ်း ၼင်ႇႁိုဝ်ထုၼ်းမျၢတ်ႈၼၢႆႇၶဝ် တေဢမ်ႇပဵၼ်ၽၢႆႇပေႉၼၼ်ႉၼႆ သိုၵ်းမၢၼ်ႈၼႆႉ ၶိုၼ်းယိုၼ်ႈမိုဝ်းႁႃၽၢႆႇမုသလိမ်ႇ ဢၼ်ပဵၼ်လူင်ပွင်ၸိုင်ႈပင်ႇၵလႃးထဵတ်ႈၶဝ်ၶိုၼ်း။ ဢၼ်ၼႆႉၵေႃႈ တွင်းဝႃႈ ၶဝ်ႁူႉဝႃႈ ထုၼ်းမျၢတ်ႈၼၢႆႇၼႆႉ ၵႅၼ်ႇၶႅင်လိူဝ်ပိူၼ်ႈမူတ်းယဝ်ႉ။ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်လုၵ်ႉၽိုၼ်ႉတေႃႇသူႈသိုၵ်းမၢၼ်ႈၼႆႉ ထုၼ်းမျၢတ်ႈၼၢႆႇၼႆႉ ၵႅၼ်ႇၶႅင်လိူဝ်ပိူၼ်ႈမူတ်းယဝ်ႉ။ မိူဝ်ႈလဵဝ်ၼႆႉ ဢၼ်တိုၵ်းသိမ်းဝဵင်းလႆႈၵေႃႈ မၼ်းလႆႈၼမ်လိူဝ်ပိူၼ်ႈမူတ်းယဝ်ႉ။ မၼ်းၸွႆႈတိုၵ်းသိုၵ်းၼႂ်းမိူင်းတႆး ၸွႆႈ PDF ၸွႆႈ TNLA ၸွႆႈ MNDAA ၶဝ် ၸွႆႈတိုၵ်းသိုၵ်းမၢၼ်ႈဢွၵ်ႇၼႂ်းမိူင်းတႆး ပွတ်းႁွင်ႇ။ ၵမ်းၼႆႉ မၼ်းၵႂႃႇၸွႆႈၶျၢင်းၼႃႇ ၸွႆႈၵေႃႈဝၢင်းၵေႃႈ မၼ်းမၢင်ႇၵူၺ်းမၼ်းၼႆႉ ၵေႃႈမၼ်းမၢင်ႇတီႈမိူင်းပလႅတ်ႉဝႃႉၼႆႉၵေႃႈ ပလႅတ်ႉဝႃႉၼႆႉ မၼ်းယိုတ်းလႆႈတင်းမိူင်းဢႃႈ လိုပ်ႈပႅတ်ႈသိုၵ်းမၢၼ်ႈၼႂ်းမိူင်းၶျၢင်းၼႆႉ ဢၼ်ၵေႃႈမၼ်းယိုတ်းလႆႈ။ ၵမ်းၼႆႉ ၼႂ်းမိူင်းယၶႅင်ႇ ပွတ်းႁွင်ႇပွတ်းၸၢၼ်း ထုၼ်းမျၢတ်ႈၼၢႆႇၼႆႉ ယိုတ်းလႆႈပဵၼ်သုၼ်ႇယႂ်ႇ။ မိူဝ်ႈလဵဝ်ၼႆႉ ၶဝ်ႈမႃးထိုင် မၵူၺ်းတႆးၼေႃႈ တိူင်းမၵူၺ်း ယဝ်ႉၵေႃႈမႃးထိုင်တိူင်းပၢၵ်ႇၵိူဝ် ဢၼ်ၶဝ်ဝႃႈ ပေႇၶူးတႆးၶႃႈၼေႃႈ ပၵူဝ်းတႆးၼႆႉၼႃႇ ပေႇၶူးတႆး မၼ်းၶဝ်ႈမႃးတၢင်းၼႆႉမူတ်းလႄႈၼႆႉ သိုၵ်းထုၼ်းမျၢတ်ႈၼၢႆႇ တေၶဝ်ႈမႃးထႅင်ႈတီႈ ဢေႇရႃႇဝတီႇတႆးၼႆႉထႅင်ႈၼႃႇ။ တိူင်းၼႆႉ တိူင်းၸဵတ်းတိူင်းၼႆႉ မၼ်းၶဝ်ႈမႃးၼႂ်းသၢမ်တိူင်းဢႃႉၼႃႇ။ မိူၼ်ၸိူင်ႉၼင်ႇ တိူင်းမၵူၺ်း တိူင်းဢေႇရႃႇဝတီႇ တိူင်းပၵူဝ်းၼႃႇ တိူင်းပေႇ ၶဝ်လႆႈတႅမ်ႈဝႃႈ ပေႇၶူးၶႃႈၼေႃႈ။ ၶဝ်မႃးလႆႈသၢမ်တိူင်းဢႃႉ သိုၵ်းထုၼ်းမျၢတ်ႈၼၢႆႇၼႆႉ ၼႂ်းၸဵတ်းတိူင်းၼႆႉ မၼ်းပွင်ႇဝႃႈ မႃးလႆႈသၢမ်တိူင်းဢႃႉၼႃႇ။ ၸဵတ်းတိူင်းၸဵတ်းမိူင်းၶႃႈၼႃႇ ၼႂ်းမိူင်းႁူမ်ႈတုမ်တူၼႆႉ ႁဵတ်းလႄႈ ၸဵတ်းမိူင်းၼႃႇ မိူင်းၶၢင် ၶျၢင်း ယၢင်း မွၼ်း တႆး ယၶႅင်ႇၼႆႉ ပဵၼ်ၸဵတ်းမိူင်း။ ၵမ်းၼႆႉဝႃႈ ၸဵတ်းတိူင်းၼႆႉ ၼႂ်းယၢင်ႇၵုင်ႇတႆးဢႃႉ ပၵူဝ်းတႆးဢႃႉ ဢၼ်ၼႆႉ ဢၼ်ပဵၼ်တႆးတင်းလၢႆၼႆႉၶႃႈၼေႃႈ မၼ်းမီးၸဵတ်းတိူင်း ၵႃႈၵၼ်ၼႂ်းၸဵတ်းတိူင်းၼႃႇ မၼ်းၶဝ်ႈမႃးလႆႈသၢမ်တိူင်းဢႃႉၼႃႇ မၼ်းၶဝ်ႈမႃးလႆႈသၢမ်တိူင်းဢႃႉ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ မၢၼ်ႈၼႆႉ မႆႈၸႂ်တီႈၼႆႈၼႃႇ မႆႈၸႂ်ထုၼ်းမျၢတ်ႈၼၢႆႇၼႆႉ တီႈသုတ်းဢႃႉ။ ၸင်ႇလႆႈဝႃႈ တေႁဵတ်းႁိုဝ်လႄႈ ဢဝ်ထုၼ်းမျၢတ်ႈၼၢႆႇၼႆႉ လူင်းၶိုၼ်းၼႆ မၢၼ်ႈၼႆႉ ၵႂႃႇႁွင်ႉၶႄႇၼႆႉ ၵႂႃႇလႅၼ်ႈႁႃၶႄႇသေလႄႈ ဢုပ်ႇၶႄႇ ႁႂ်ႈၶႄႇၼႆႉ မိပ်ႇထုၼ်းမျၢတ်ႈၼၢႆႇၼႃႇ။ ၵူၺ်းၵႃႈ ထုၼ်းမျၢတ်ႈၼၢႆႇသမ်ႉ ၶိုၼ်းၵႂႃႇယိပ်းမိုဝ်းဢိၼ်ႇတိယ ယွၼ်ႉပိူဝ်ႈ ဢိၼ်ႇတိယလႄႈ ၶႄႇၼႆႉ ဢမ်ႇမႅၼ်ႈၵၼ်ၼႃႇ။ မိူဝ်ႈတၢင်းၼႆႉ ဢိၼ်ႇတိယၼႆႉ ၸုၵ်းယူႇၽၢႆႇသိုၵ်းမၢၼ်ႈဢႃႉၼႃႇ။ ၵူၺ်းၵႃႈ ဝၢႆးလင်မႃး ဢိၼ်ႇတိယၼႆႉ ၶိုၼ်းယိပ်းႁိူဝ်းသွင်လမ်းၼႃႇ။ ၽၢႆႇၼိုင်ႈၼႆႉ ထုၼ်းမျၢတ်ႈၼၢႆႇၶဝ်ၵေႃႈ ႁဵတ်းၵေႃႉ ထႅင်ႈၽၢႆႇၼိုင်ႈၼႆႉ ႁဵတ်းၵေႃႉသိုၵ်းမၢၼ်ႈ။ သင်ၸိူဝ်ႉဝႃႈ ထုၼ်းမျၢတ်ႈၼၢႆႇၶဝ် ယိုတ်းလႆႈလႅၼ်လိၼ် ယိုတ်းလႆႈလႅၼ်လိၼ် မိူၼ်ၸိူင်ႉၼင်ႇ ႁူမ်ႈမိုဝ်းၵၼ်တင်းၶျၢင်းၼေႃႈ၊ ၶျၢင်းၶဝ်ၵေႃႈ ယိုတ်းလႆႈတင်း ယိုတ်းလႆႈသုၼ်ႇယႂ်ႇဢႃႉၼႃႇ၊ ၶျၢင်းၶဝ် ယိုတ်းလႆႈသုၼ်ႇယႂ်ႇ တီႈၼႂ်းမိူင်းၶျၢင်းၶဝ်ၼၼ်ႉ။ ၶျၢင်းၼၼ်ႉ တိတ်းၸပ်းဢိၼ်ႇတိယ။ ၵူၺ်းၵႃႈ ပလႅတ်ႉဝႃႉ ဢၼ်ထုၼ်းမျၢတ်ႈၼၢႆႇၶဝ် ၵႂႃႇယိုတ်းၼၼ်ႉၵေႃႈ မၼ်းၸမ်လႅၼ်လိၼ်ဢိၼ်ႇတိယမိူၼ်ၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢိၼ်ႇတိယၵေႃႈ ယိပ်းမိုဝ်းထုၼ်းမျၢတ်ႈၼၢႆႇၽၢႆႇၼိုင်ႈ ယိပ်းမိုဝ်းသိုၵ်းမၢၼ်ႈဝႆႉၽၢႆႇၼိုင်ႈ။ ယွၼ်ႉပိူဝ်ႈႁၢင်ႈၼႃႇ ယွၼ်ႉပိူဝ်ႈမိူင်းၶႄႇလႄႈ ဢိၼ်ႇတိယၼႃႇ ပဵၼ်ၽူႈၶဵၼ်ၵၼ်ၶႃႈ။ ၵမ်းၼႆႉ ပေႃးတေမိပ်ႇထုၼ်းမျၢတ်ႈၼၢႆႇထႅင်ႈတၢင်း ၵမ်းလိုၼ်း မိူၼ်တင်းဝႃႈ ဢီးႁႂ်ႈထုၼ်းမျၢတ်ႈၼၢႆႇၼႆႉ ၵႂႃႇယူႇၼႂ်းၵမ်မိုဝ်းၶႄႇၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိၼ်ႇတိယၼႆႉ ၶႂ်ႈၸၼ်ဢဝ်ယၶႅင်ႇၶဝ်ၼႆႉ ဢွၵ်ႇႁၢင်ႇမိုဝ်းၶႄႇၼႃႇ။ ၵမ်းၼႆႉ တႃႇတေပႆတေႃႇလွင်းသိုၵ်းမၢၼ်ႈၼၼ်ႉၶႃႈၼႃႇ။ ပေႃးဝႃႈသိုၵ်းမၢၼ်ႈၼႆႉ ဢမ်ႇႁဵတ်းၸွမ်းၼင်ႇတီႈဢိၼ်ႇတိယၶႂ်ႈပဵၼ် ပေႃးဝႃႈသိုၵ်းမၢၼ်ႈၼႆႉ ၵႂႃႇၸူးၶႄႇႁႅင်းၼႃႇ ဢိၼ်ႇတိယၵေႃႈမႆႈၸႂ်ဢႃႉ။ ဢိၼ်ႇတိယၵေႃႈ လွင်ႈဝႃႈ လူဝ်ႇပႂ်ႉဢဝ်ၸၢဝ်းၶိူဝ်းၼႆႉ ပႆတေႃႇလွင်းတေႃႇသိုၵ်းမၢၼ်ႈ ၵေႃႈပၼ်ႁႅင်းထုၼ်းမျၢတ်ႈၼၢႆႇၶဝ်ၼႃႇ။ ဢၼ်ၼၼ်ႉပဵၼ်ၽူႈမီးၸၼ်ႉၼႂ်းၵၢၼ်သိုၵ်းၶွင်ဢိၼ်ႇတိယၶဝ် ၶဝ်ႈမႃးထိုင်မိူင်းယၶႅင်ႇသေလႄႈ မႃးဢုပ်ႇဢူဝ်းၵၼ်တင်းထုၼ်းမျၢတ်ႈၼၢႆႇၶဝ်ထႅင်ႈလူးၵွၼ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႃႇ ႁဝ်းၶႃႈမႃးတူၺ်းၼႆႉ ၸၢဝ်းၶိူဝ်းသင်ၸိူဝ်ႉဝႃႈ ႁဵတ်းမိူၼ်ၸိူင်ႉၼင်ႇထုၼ်းမျၢတ်ႈၼၢႆႇၵေႃႈ ၵူႈၶိူဝ်း ၵူႈၵေႃႉ ၸိူဝ်းပဵၼ်ၽူႈၼမ်းၵၢၼ်သိုၵ်းၼႆႉ တႃႇတေဢမ်ႇပေႉသိုၵ်းမၢၼ်ႈၼႆႉ တေဢမ်ႇမီးၶႃႈ။ ပိူၼ်ႈတိုၼ်းမႆႈၸႂ်မႃးၵမ်းလဵဝ်။ မိူၼ်ၸိူင်ႉမိူင်းထႆး မိူဝ်ႈၵူႈပွၵ်ႈၼႆႉ မိူဝ်ႈတီႈၸၢဝ်းယၢင်းၽိူၵ်ႇၶဝ်ယိုတ်းမႅဝ်းဝႃႈတီႈၼႆႈ မိူင်းထႆးၼႆႉ တိုၼ်ႇတဵၼ်ႈႁႅင်းၼႃႇ။ မိူင်းထႆးၼႆႉ ဝႃႈႁိုဝ်လႃႇၼႆ ၽၢႆႇဝိၸႃႇၵၢၼ်ၼေႃႈ ၽၢႆႇထတ်းသၢင်ၵၢၼ်မိူင်းၶွင်ထႆးၶဝ်ၼႆႉ ၶဝ်လၢတ်ႈဝႃႈ ႁဝ်းတေႁဵတ်းၸိူင်ႉၵူႈပွၵ်ႈၼႆႉ ဢမ်ႇလႆႈဢႃႈ။ ႁဝ်းတေႁူမ်ႈမိုဝ်းလူင်ပွင်ၸိုင်ႈၽၢႆႇလဵဝ် မိူၼ်ၸိူင်ႉၵူႈပွၵ်ႈၼႆႉ ဢမ်ႇလႆႈဢႃႈ။ ႁဝ်းတေလႆႈယဵပ်ႇႁိူဝ်းသွင်လမ်း ယိပ်းႁိူဝ်းသွင်လမ်းဢဝ်ၼႆ။ ထႆးၵေႃႈဢွၵ်ႇမႃးလၢတ်ႈဢၼ်ၼႆႉၶႃႈ မိူဝ်ႈတၢင်း မိူၼ်ၸိူင်ႉၼင်ႇၵၢၼ်ၽၢႆႇ ၶဝ်ဝႃႈၵၢၼ်ထုတ်ႉၶႃႈၼေႃႈ ၽွင်းၶဵဝ်ၼႆႉၶႃႈၼႃႇ ၽွင်းၶဵဝ်ၼႆႉ ႁဝ်းတေမီးတေႃႇသိုၵ်းမၢၼ်ႈၼၼ်ႉလႄႈ ႁဝ်းလူဝ်ႇဝႆႉလမ်ႇလွင်ႈတေႃႇၸၢဝ်းၶိူဝ်းၸိူဝ်းၼႆႉၽွင်ႈ။ သင်ၸိူဝ်ႉဝႃႈ ဝၼ်းမိူဝ်းၼႃႈ ၸၢဝ်းၶိူဝ်းၸိူဝ်းၼႆႉ ယိုတ်းလႆႈ ၶဝ်ၽွမ်ႉၵၼ်ၼႆႉ ယိုတ်းလႆႈ ၶဝ်ၵေႃႇတင်ႈလူင်ပွင်ၸိုင်ႈမႃး ဝႃႈၼႆၸိုင် ၶဝ်ၸင်ႇမႃးႁႃႁဝ်း ထႆးၶဝ်ဝူၼ်ႉၼႆၼႃႇ။ ယႃႇပေႁႂ်ႈၸၢဝ်းၶိူဝ်းၸိူဝ်းယူႇၸမ်လႅၼ်လိၼ်ၸိူဝ်းၼႆႉ ႁၼ်ၽိတ်းၼိူဝ်မိူင်းထႆး၊ ယႃႇပေႁႂ်ႈၸၢဝ်းၶိူဝ်းၸိူဝ်းယူႇၸမ်လႅၼ်လိၼ်ၸိူဝ်းၼႆႉ ႁၼ်ဝႃႈမိူင်းထႆးၼႆႉ ၸုၵ်းယူႇၽၢႆႇသိုၵ်းမၢၼ်ႈၼၼ်ႉၼႃႇ၊ ယႃႇပေႁႂ်ႈၸၢဝ်းၶိူဝ်းလႆႈဝူၼ်ႉမႅၼ်ႈၸိူင်ႉၼၼ်ၼႆႉ။ ဝႃႈႁဝ်းလူဝ်ႇသတိ လွင်ႈၵပ်းသိုပ်ႇၵပ်းသၢၼ် ၼႂ်းဝူင်ႈၵၢင်သွင်ၽၢႆႇၼႆႉ။ မိူဝ်ႈၼၼ်ႉ မိူင်းထႆးၶဝ်ၼႆႉ ၶဝ်ႁဵတ်းၸိူင်ႉၼၼ်ၶႃႈ။ ၵူၺ်းၵႃႈ မိူဝ်ႈထိုင်မႃးဝၼ်းမိူဝ်ႈၼႆႉၼႆႉ မိူင်းထႆးဢမ်ႇႁဵတ်းၸိူင်ႉၼၼ်ၼေႃႈ ၼႃႇ။ ၸၢဝ်းၶိူဝ်းၼၼ်ႉ ဢမ်ႇၸႂ်ႈဝႃႈၶဝ်ဢမ်ႇၸွႆႈၵေႃႈ မၼ်းၵေႃႈၸွႆႈဢီႈတီႈလႄႈ ယွၼ်ႉပိူဝ်ႈၶဝ်လူဝ်ႇႁဵတ်းမႆႉၵၼ်ႈမႃ ၼႃႇ ႁူဝ်ႉလႅၼ်လိၼ်ၶဝ်ၼၼ်ႉၼႃႇ ၼႃႇ လူဝ်ႇႁဵတ်းမႆႉၵၼ်ႈမႃ ၵေႃႈၸွႆႈဢီႈတီႈလႄႈ ဢမ်ႇၸႂ်ႈဝႃႈဢမ်ႇၸွႆႈၵေႃႈ မိူဝ်ႈၶဝ်ယိုတ်းလႆႈမျႃႉဝတီႇၼၼ်ႉ သဵၼ်ႈလိူတ်ႈယႂ်ႇမိူင်းထႆး ဢၼ်သူင်ႇဢွၵ်ႇၸူးမိူင်းၶႄႇ ဢၼ်သူင်ႇဢွၵ်ႇၸူးမိူင်းမၢၼ်ႈမိူင်းယၢင်း မၼ်းဢွၵ်ႇတၢင်းမျႃႉဝတီႇၼႆႉ ၼႃႇ မၼ်းဢွၵ်ႇတၢင်းမျႃႉဝတီႇၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈယၢင်းၶဝ်ၼႆႉ မိူဝ်ႈၼၼ်ႉၼႆႉ ယၢင်းၶဝ်ၼႆႉ ပိုၼ်ၽၢဝ်ႇပဵၼ်ၸုမ်းလဵဝ်ၵၼ်မူတ်းၼေႃႈ ပႃးတင်း ဢၢႆႈၸေႃးၶိတ်ႉတူႇ ဢၢႆႈမၢၵ်ႇၶိူဝ်တမ်ဢဝ်ၼႆႉၼႃႇ ဢၢႆႈၵႂႃႇၵူမ်ႈႁူဝ်တေႃႇသိုၵ်းမၢၼ်ႈၶိုၼ်းၼႆႉ ၸေႃးၶိတ်ႉတူႇဢေႇ DKBA KNU ဢေႇ KNLA ၼေႃႈ ၶဝ်ၼႆႉၽွမ်ႉ ၶဝ်ပိုၼ်ၽၢဝ်ႇၽွမ်ႉၵၼ်မူတ်းယဝ်ႉ ၼႃႇ။ ၵူၺ်းၵႃႈ ၵမ်းလိုၼ်းမႃး DKBA ၶိုၼ်းထွၼ်တူဝ် BGF ၶိုၼ်းထွၼ်တူဝ် ယွၼ်ႉပိူဝ်ႈသင် DKBA ဢၢႆႈၸေႃးသၢၼ်းဢွင်ႇၼၼ်ႉၵေႃႈ ယွၼ်ႉပိူဝ်ႈၶႂ်ႈၵိၼ်ၸွမ်းမၢၼ်ႈ ၶႂ်ႈၵိၼ်ၸွမ်းသိုၵ်းမၢၼ်ႈ ၼႃႇ ၶႂ်ႈဢဝ်ငမ်းယဵၼ်သေ ၵိၼ်ၸွမ်းသိုၵ်းမၢၼ်ႈ။ မိူဝ်ႈဢၼ် KNLA ၶဝ်ၶဝ်ႈတိုၵ်း KNDO ၶဝ်ၶဝ်ႈတိုၵ်းၼၼ်ႉၼႆႉ ဢၢႆႈၸေႃးသၢၼ်းဢွင်ႇၼႆႉၵေႃႈ ဢမ်ႇၶဝ်ႈၸွႆႈ၊ ဢၢႆႈၸေႃးၶိတ်ႉတူႇၵေႃႈ ဢမ်ႇၶဝ်ႈၸွႆႈ။ ပေႃးဢၢႆႈသွင်တူဝ်ၼၼ်ႉ ဢမ်ႇၶဝ်ႈၸွႆႈယဝ်ႉ ပေႃးၼႆၸိုင် တႃႇ KNU ၶဝ် KNLA ၶဝ် တေပေႉလႆႈသိုၵ်းမၢၼ်ႈၼၼ်ႉ ဢမ်ႇပဵၼ်လႆႈယဝ်ႉ။ ယွၼ်ႉပိူဝ်ႈႁႃႉၼႆ လွင်ႈၸွႆႈထႅမ်တီႈမိူင်းထႆးၼၼ်ႉ မၼ်းၶၢတ်ႇၵႂႃႇ။ ပေႃးၶဝ်တႅၵ်ႇႁႂ်ႈၼႆလႆႈ ၶိုဝ်းၶဝ်ဢမ်ႇပေႉသိုၵ်းမၢၼ်ႈၼႆ မိူင်းထႆးၼႆႉ ၶိုၼ်းထွႆၶိုၼ်းၶႃႈ ၼႃႇ။ မိူဝ်ႈၸဝ်ႉၼႆႉ မိူင်းထႆးလႆႈဝူၼ်ႉဝႃႈ ပေႃးယၢင်းၶဝ်ပေႉၵႂႃႇၼႆ ႁဝ်းၸွမ်းလႅၼ်လိၼ်ၼႆႉ ႁဝ်းၸၢင်ႈပဵၼ်မိူင်းပီႈမိူင်းၼွင်ႉၵၼ်။ ဝၼ်းမိူဝ်းၼႃႈၼႆႉ ၵၢၼ်လူင်းတိုၼ်းလၢင်း ၵၢၼ်ၵႃႉၵၢၼ်ၶၢႆၼႆႉ တေလႆႈၸႂ်ယႂ်ႇၸၢဝ်းၶိူဝ်းၸိူဝ်းယူႇၸွမ်းလႅၼ်လိၼ်ၸိူဝ်းၼႆႉ။ ပေႃးဝႃႈၶဝ်သၢင်ႈလၢတ်ႈၶဝ်လႆႈ ၶဝ်တင်ႈၸိုင်ႈမိူင်းၶဝ်လႆႈၶိုၼ်ႈမႃးၼႆႉ ပေႃးဝႃႈသိုၵ်းမၢၼ်ႈလူမ်ႉမႃးၼႆ ၶိုဝ်းၵေႃႈ ၶဝ်တိုၼ်းတေတင်ႈၸိုင်ႈမိူင်း ဢၼ်ႁွင်ႉဝႃႈ သႁၽၼ်းထရၢတ်ႈၼၼ်ႉၼႃႇ မိူင်းၽႂ်မိူင်းမၼ်း ၶိူဝ်းၽႂ်ၶိူဝ်းမၼ်း တေဢုပ်ႉပိူင်ႇၽွင်းငမ်း။ မိူဝ်ႈၼၼ်ႉၼႆႉ ထႆးၼႆႉ တေလႆႈၽွၼ်းလီတင်းၼမ်။ မိူၼ်ၸိူင်ႉၼင်ႇ ယၢင်းၽိူၵ်ႇလႆႈၼႆၵေႃႈ မိူဝ်းလူင်းတိုၼ်းလၢင်းၼႂ်းမိူင်းယၢင်းၽိူၵ်ႇ၊ ဢဝ်ၶူဝ်းၶွင်ၵၢၼ်ၵႃႉတၢင်းၶၢႆၼႆႉ မိူဝ်းလူင်းၼႂ်းမိူင်းယၢင်းၽိူၵ်ႇ၊ မိူင်းယၢင်းၽိူၵ်ႇၶိုၼ်း ဢဝ်သိုပ်ႇသူင်ႇတေႃႇၼႂ်းမိူင်းႁူမ်ႈတုမ်တူႉတင်းသဵင်ႈ။ ဢၼ်ၼႆႉပဵၼ်သဵၼ်ႈတၢင်းၵၢၼ်ၵႃႉၶၢႆ သဵၼ်ႈလိူတ်ႈယႂ်ႇၶွင်မိူင်းထႆးၶႃႈ။ ၵမ်းၼႆႉ ယၢင်းလႅင်ၶဝ်ၵေႃႈ ပိုၼ်ၽၢဝ်ႇတိုၵ်းတဵမ်တီႈၼႃႇ၊ တေႃႇထိုင်မိူဝ်ႈၼႆႉ ယၢင်းလႅင်ၼႆႉ လႆႈတိုၵ်းလီ ယုၵ်ႉယွင်ႈၶဝ် ၶဝ်တိုၵ်းတိုၵ်း ယၢင်းလႅင်ၼႆႉ ပႆႇတႅၵ်ႇၶေႃးၵၼ် ၸုမ်းလႂ်သဵင်ႈဝႃႈ ၶဝ်တိုၵ်ႉတႅၵ်ႇၶေႃးၵၼ်။ ဝၼ်းမိူဝ်ႈၼႆႉၼႆႉ ၶဝ်ယိုတ်းလႆႈထႅင်ႈ တီႈဢၼ်ၼႆႉ တီႈဝေႃးရၶႄႇၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ် တီႈဝေႃးရၶႄႇ တီႈမိူင်းယၢင်းလႅင်ၼႆႉၼႃႇ တီႈၵေႃႈ ၶဝ်ၵေႃႈသိမ်းလႆႈတပ်ႉသိုၵ်းမၢၼ်ႈထႅင်ႈၼႃႇ။ ၵမ်းၼႆႉ ပေႃးဝႃႈၶဝ်ယိုတ်းလႆႈဝေႃးရၶႄႇၼႆ ၽႃသွင်းၸိူဝ်းၼႆႉၵေႃႈ မၼ်းၵေႃႈ လႅပ်ႈတေဢမ်ႇလွတ်ႈမိုဝ်းယၢင်းလႅင်ၶဝ်ဢႃႈ။ ယၢင်းလႅင်ၼႆႉ တိုၵ်းတိုၵ်းၵေႃႈ တိုၵ်းတိုၵ်းၶၢဝ်းႁႅင်းဢႃႈ။ ၵူၺ်းၵႃႈ မၼ်းမႃးၵွႆၼႂ်းယၢင်းၽိူၵ်ႇၼႃႇ။ မိူဝ်ႈၼၼ်ႉၼႆႉ တႆးၼႆႉၵေႃႈ ၸမ်တေၸၢင်ႈတိုၵ်းဢႃႈၼႃႇ။ မိူၼ်ၸိူင်ႉၼင်ႇ RCSS ၼႆႉၵေႃႈ ၸမ်တေၸၢင်ႈတိုၵ်းဢႃႈ။ သင်ၸိူဝ်ႉဝႃႈ ယၢင်းၶဝ်ၼႆႉ မႃးတႅၵ်ႇၶေႃးၵၼ်၊ ပေႃးယၢင်းမႃးတႅၵ်ႇၶေႃးၵၼ်ၼႃႇၼႆ တႆးၵေႃႈတူၺ်းႁူႉဝႃႈ မၼ်းဢႅပ်ႇပေႉသိုၵ်းမၢၼ်ႈ၊ တႆးၵေႃႈလႆႈယဵၼ်ဝႆႉ ၵိုတ်းဝႆႉၼႃႇ။ ၵူႈဝၼ်းၼႆႉ ဢမ်ႇၸႂ်ႈဝႃႈ တပ်ႉသိုၵ်းတႆး RCSS ဢမ်ႇႁဵတ်းသင် တႄႉမၼ်းၵေႃႈႁဵတ်းဢႃႈၼႃႇ၊ မၼ်းၵေႃႈႁဵတ်းလွင်ႈတူင်ႉၼိုင်ၶွင်မၼ်းၵေႃႈ မၼ်းမီးဝႆႉၶွင်မၼ်းဢႃႈ။ မၼ်းၵေႃႈဝၢင်းၽႅၼ်ၽွမ်ႉ တႃႇတေၶဝ်ႈတိုၵ်းလႆႈယူႇ။ ၵူၺ်းၵႃႈ မၼ်းတူၺ်းဝႃႈ ၸၢဝ်းၶိူဝ်းၼႆႉ ၽွမ်ႉၵၼ်လႆႈၵႃႈႁိုဝ်။ မၼ်းသမ်ႉမီးၽူႈၶဵၼ်ဝႆႉလၢႆၽၢႆႇၼႃႇ။ ၼႂ်းဝူင်ႈၵၢင်တႆးတေႃႇတႆးၵေႃႈ မီးလွင်ႈၽွမ်ႉႁူမ်ႈဝႆႉ၊ ၼႂ်းဝူင်ႈၵၢင်ၸၢဝ်းၶိူဝ်းၵေႃႈ လႆႈတိုၵ်းၵၼ်မႃး ပၢၼ်သိုပ်ႇပၢၼ်ၼႆ။ ၵမ်းၼႆႉ ပေႃးလႆႈတိုၵ်းသိုၵ်းမၢၼ်ႈထႅင်ႈ ပေႃးလႆႈတိုၵ်းသိုၵ်းမၢၼ်ႈထႅင်ႈၼႆ ၽေးၼၼ်ႉ မၼ်းၼမ်ႁႅင်းၼႃႇ ၼႃႇ။ ၵမ်းၼႆႉ မိူင်းထႆးၵေႃႈ တူၺ်းဝႃႈ ပေႃးသူဢမ်ႇပႆႇလႆႈပေႉ ပေႃးသူဢမ်ႇပႆႇၽွမ်ႉၵၼ် ယႃႇႁဵတ်းတိုၵ်း။ မိူင်းထႆးၵေႃႈ တိုၵ်ႉဢမ်ႇပၼ် RCSS တိုၵ်းၼႃႇ၊ ဢမ်ႇၶႂ်ႈပၼ် RCSS တိုၵ်းၼႃႇ။ ပေႃးမၼ်းႁၢမ်ႈလႆႈ မၼ်းၵေႃႈလႆႈၶႂ်ႈႁၢမ်ႈ၊ ပေႃးမၼ်းႁၢမ်ႈလႆႈၵေႃႈ လႅဝ်ႉတႄႉၼၼ်ႉၶႃႈၼေႃႈ။ ပေႃးဝႃႈတိုၵ်းမႃးလႆႈ ပေႃးဝႃႈဢမ်ႇလႆႈပေႉ သူဢမ်ႇၽွမ်ႉၵၼ်ၼႆၵေႃႈ တိုၵ်းမႃး ပဵၼ်ပၼ်ႁႃမႃးၼႆ သူတေလႆႈဢဝ်ပုၼ်ႈၽွၼ်းၼၼ်ႉၼႃႇ။ ထႆးၼႆႉ တေတတ်းၶဝ်ႈတတ်းၼမ်ႉ RCSS ၵမ်းလဵဝ်ၼႃႇ။ ၵၢၼ်ၵႃႉၵၢၼ်ၶၢႆတင်း RCSS ၼႆႉ တိုၼ်းတေဢမ်ႇမီးၵမ်းလဵဝ်ၼႃႇ။ ထႆးၼႆႉ တေဝၢင်းၽႅၼ်ၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ် RCSS ၼႆႉ တေလႆႈတူၺ်းဝႃႈ ပေႃးဝႃႈၵူႈၶိူဝ်းၶိူဝ်းၽွမ်ႉၵၼ်ၼႆ ဢမ်ႇတႅၵ်ႇၵၼ်ၼႆ RCSS ၼႆႉ ၵႃႈလႆႈလုၵ်ႉၶိုၼ်ႈပၢင် လုၵ်ႉၶဝ်ႈပၢင်တိုၵ်းၵမ်းလဵဝ်ၼႃႇ မိူဝ်ႈၼၼ်ႉ။ မိူဝ်ႈလဵဝ်ၼႆႉ RCSS ၵေႃႈတူၺ်းဝႃႈ ယၢင်းၶဝ်တႅၵ်ႇၵၼ်ၼႃႇ ၵမ်းၼႆႉ ၶဵတ်ႇႁဵတ်းမႃး ယၢင်း KNU ၵၼ်ၶိုၼ်း တႅၵ်ႇၵၼ်ၶိုၼ်းၼေႃႈ။ ၵွင်ၽူၼ်း 5 ၵွင်ၽူၼ်း 7 ၼေႃႈ တပ်ႉမၢႆ 7 တပ်ႉမၢႆ 5 ၼႃႇ။ ၵမ်းၼႆႉ KNDO ၼႆႉ ပဵၼ်လုၵ်ႈၸၢႆးပူဝ်ႇမျႃႉၶႃႈၼေႃႈ။ လုၵ်ႈၸၢႆးပူဝ်ႇမျႃႉ ၵႂႃႇၵေႃႇတင်ႈတပ်ႉသိုၵ်း KNDO လုၵ်ႉၶိုၼ်ႈတိုၵ်းသိုၵ်းမၢၼ်ႈ ယူႇႁူမ်ႈၸွမ်း PDF။ ၵမ်းၼႆႉ KNLA ဢၼ်ၼႆႉၵေႃႈ KNLA ၼႆႉၵေႃႈ လုၵ်ႉၶိုၼ်ႈတိုၵ်း။ ၵမ်းၼႆႉ KNU မိူၼ်ၸိူင်ႉ မူႇတူဝ်းသီႇၽူႈ ဢွၼ်ႁူဝ်ၼၼ်ႉသမ်ႉ သိုပ်ႇဢုပ်ႇငမ်းယဵၼ်ၵႂႃႇ မိူၼ်ၸိူင်ႉၼင်ႇ RCSS ၼၼ်ႉ။ ၼႃႇ သိုပ်ႇဢဝ်ငမ်းယဵၼ် NCA ၼၼ်ႉၵႂႃႇထႅင်ႈ။ ႁဵတ်းၼႆသေလႄႈ မိူင်းယၢင်းၽိူၵ်ႇၼၼ်ႉ လုၵ်ႉဢဝ်တီႈတေၽွမ်ႉမၼ်း ၵူႈၸုမ်းၸုမ်းသေ ၵမ်းလိုၼ်းမႃး တႅၵ်ႇငၢၵ်ႈၵၼ် ယွၼ်ႉပိူဝ်ႈပၢႆးမၢၵ်ႈမီး ၼႃႇ။ DKBA ၵေႃႈ မၼ်းလႆႈယူႇၼႂ်းမိူင်းဢႃႉ ယူႇၼႂ်းမျႃႉဝတီႇ။ ၵမ်းၼႆႉ BGF ၵေႃႈ လႆႈယူႇတီႈမျႃႉဝတီႇ သူၺ်ႇၵူဝ်ႉၵူႇ။ တင်းသွင်ၽၢႆႇ လႆႈတီႈယူႇတီႈလီဢႃႉ ပၢႆးမၢၵ်ႈမီးၶႅမ်ႉလႅပ်ႈ။ ဝႃႈၸေႃးသၢၼ်းဢွင်ႇၼႆႉ မၼ်းၵေႃႈမိူၼ်တင်းသိုၵ်းၶၢပ်ႈတၢင်ႇၵေႃႉၼႃႇ ၼႃႇ။ မိူဝ်ႈမိူင်းတႆးပွတ်းႁွင်ႇ မီးပၼ်ႁႃ လၢႆၸုမ်းတိုၵ်း RCSS ၼၼ်ႉၼႃႇ ဢၢႆႈၸေႃးသၢၼ်းဢွင်ႇၼႆႉၵေႃႈ မိူဝ်းၸွႆႈ TNLA ၶဝ်တိုၵ်း RCSS မၼ်းၵေႃႈယၢမ်ႈမိူဝ်းၽွင်ႈဢႃႉ ၼႃႇ ၸေႃးသၢၼ်းဢွင်ႇၼႆႉၼႃႇ။ မိူဝ်ႈလဵဝ်ၼႆႉ မိူဝ်ႈၵူႈပွၵ်ႈတႄႉ မိူဝ်ႈပၢၼ်ၼႃႈၶမ်းမူၺ်းၼႆႉ တိုၵ်းသိုၵ်းမၢၼ်ႈ ၼႃႇ ၼႃႈၶမ်းမူၺ်းၼႆႉ မၢၼ်ႈၵေႃႈၵူဝ်မၼ်းၼႃႇ ၼႃႇ မိူဝ်ႈပၢၼ်ၼႃႈၶမ်းမူၺ်း ပဵၼ်ၽူႈၼမ်း DKBA ၼႆႉ။ ၵမ်းၼႆႉ ၼႃႈၶမ်းမူၺ်းၼႆႉ ပဵၼ်ၵိၼ်ႇသႃႇယေႃးၵႃႇ တၢႆၵႂႃႇၼႆႉ ဢၢႆႈၸေႃးသၢၼ်းဢွင်ႇၼႆႉ ဢၢႆႈမၢၵ်ႇၶိူဝ်တမ်ၼႆႉ ၶိုၼ်ႈမႃးတႅၼ်း ၼႃႇ။ ပေႃးဢၢႆႈၸေႃးသၢၼ်းဢွင်ႇၼႆႉ ၶိုၼ်ႈမႃးတႅၼ်းၵေႃႈ ဢၢႆႈၼႆႉ မၼ်းၶႅၼ်ႇၵႂၢမ်းမၢၼ်ႈဝႆႉၼႃႇ မၼ်းၶႅၼ်ႇၵႂၢမ်းမၢၼ်ႈ လိၵ်ႈမၢၼ်ႈ ဢၢႆႈၼႆႉ မၼ်းပဵၼ်လုၵ်ႈၵျွင်း မိူဝ်ႈၵူႈပွၵ်ႈၼႃႇ။ မၼ်းယၢမ်ႈႁူမ်ႈၵၼ်တင်းတပ်ႉသိုၵ်း ABSDF တပ်ႉသိုၵ်းဢွင်ႇသၢၼ်းသူႉၵျီႇၶဝ် မိူဝ်ႈၵူႈပွၵ်ႈဢႃႉ တပ်ႉသိုၵ်းၼၢႆးယွမ်ၶဝ်ၼၼ်ႉ ၵူႈပွၵ်ႈဢႃႉၼႃႇ။ ဢၢႆႈၸေႃးသၢၼ်းဢွင်ႇၼႆႉ မၼ်းပဵၼ်ယၢမ်ႈပဵၼ်လုၵ်ႈၵျွင်း ၶိုၼ်ႈမႃး ၵႆႉၵႃႈဝၼ်းမိူဝ်ႈၼႆႉ မၼ်းလႆႈမႃးပဵၼ်ၽူႈၼမ်း DKBA ပဝ်ႇပဝ်ႇသူတ်းသူတ်းၵႂႃႇဝၼ်းဝၼ်းၼႃႇ မၼ်းၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ငဝ်းလၢႆးၵၢၼ်မိူင်းၼၼ်ႉၼႆႉ မိူဝ်ႈၸဝ်ႉၼႆႉ မွၼ်းၵေႃႈ ၶႂ်ႈၽွမ်ႉတႃႇတေလုၵ်ႉၶိုၼ်ႈတိုၵ်းဢႃႉ ၼႃႇ။ မိူၼ်ၸိူင်ႉၼင်ႇ ၼႃႇႁၼ်တႃႇၶဝ်ၸိူဝ်းၼႆႉ ၽွမ်ႉၶႂ်ႈတိုၵ်းဢႃႉ။ ၵူၺ်းၵႃႈ ၵမ်းလိုၼ်းမႃးၼႆႉ ၶဝ်ၶိုၼ်းယဵၼ်လူင်းၵႂႃႇၶိုၼ်းဢႃႉ။ ယွၼ်ႉမႃး ယွၼ်ႉပိူဝ်ႈဝႃႈ ယၢင်းၶဝ်ၼႆႉ တႅၵ်ႇၵၼ်။ ယၢင်းၼႆႉ တႄႉတႄႉမၼ်းၼႆႉ မၼ်းလူဝ်ႇပဵၼ်ပီႈယႂ်ႇ ပိူၼ်ႈလႄႈပဵၼ်ၸုမ်းလဵဝ်။ ယၢင်းၽိူၵ်ႇ ယၢင်းလႅင်ၼႆႉ ၶဝ်ပဵၼ်ယၢင်းၵၼ်ၼႃႇ တႄႉတႄႉၼႆႉ ၶဝ်လူဝ်ႇႁူမ်ႈၵၼ်ၼေႃႈ။ ၵမ်းၼႆႉ ပေႃးယၢင်းၶဝ် ယၢင်းၽိူၵ်ႇ ယၢင်းလႅင် ႁူမ်ႈၵၼ်ၼႆ ယၢင်းၽိူၵ်ႇႁူမ်ႈၵၼ်ၵူႈၸုမ်းၸုမ်း ယၢင်းလႅင်ၼႆႉ ၶဝ်ႁူမ်ႈၵၼ်မူတ်းဢႃႉ။ ပေႃးၶဝ်မႃးႁူမ်ႈမိုဝ်းၵၼ်ၼႆ ပေႃးမႃးၽွႆႉၵၼ်လႆႈတင်းမွၼ်း ပွင်ႇဝႃႈ လႅၼ်လိၼ်ထႆးၼႆႉ ၶဝ်ၵိၼ်မူတ်းဢႃႉ ၼႃႇ ၶဝ်ၵိၼ်မူတ်းဢႃႉ။ တေႃႇထိုင် ၸေႇတီႇသၢမ်ဢူင်းၶႃႈၼေႃႈ ၵွင်းမူးသၢမ်သူၼႃႇ တင်းသင်ႇၶပူႇရီႇ လႅၼ်လိၼ်ထႆးလႄႈ မိူင်းမွၼ်းၶႃႈၼေႃႈ။ တႄႇဝုၼ်ႉမႃး မႃးတေႃႇထိုင် မျႃႉဝတီႇ မႃးတေႃႇထိုင်ယၢင်ႇၼႆ ဢမ်ႇၽိူဝ်းထႃႈသွင်ယၢင်ၼေႃႈ ထႃႈသွင်ယၢင် ထႃႈသွင်လူတ်ႉၼူၼ်ႉၼႃႇ ဢၼ်ယူႇတၢင်း ၸင်ႇဝတ်ႇတၢၵ်ႇၼၼ်ႉၶႃႈၼေႃႈ။ ၸိူဝ်းၼၼ်ႉၼႆႉ ၵိၼ်ၸပ်းၵၼ်မႃးမူတ်းဢႃႉ လႅၼ်လိၼ်ၼႆႉ။ ပေႃးႁဵတ်းၸိူင်ႉၼၼ်ၼႆ ထႆးၼႆႉ မႆႈၸႂ်ဢႃႉဝႃႈ ပေႃးဝႃႈၶဝ်ၽွမ်ႉတႄႉတႄႉၼႆ ၵၢၼ်ၵႃႉၵၢၼ်ၶၢႆၼႆႉ တႃႇတေဢွၵ်ႇၸူးမိူင်းႁူမ်ႈတုမ်တူႉၼႆႉ မၼ်းယၢပ်ႇဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လႄႈႁၵ်ႉသႃၸၢဝ်းၶိူဝ်းၸိူဝ်းၼႆႉဝႆႉ ယႃႇပေဢွၵ်ႇၼႃႈဢွၵ်ႇတႃပၼ်ႁႅင်းသိုၵ်းမၢၼ်ႈ ယႃႇပေဢွၵ်ႇၼႃႈဢွၵ်ႇတႃၵပ်းသိုပ်ႇသိုၵ်းမၢၼ်ႈႁႅင်းၼႃႇၼႆ မိူဝ်ႈၼၼ်ႉၼႆႉ ၶဝ်မႆႈၸႂ်မႃးၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢမ်ႇမီးလွင်ႈမႆႈၸႂ်ၸိူင်ႉၼၼ်ၼႃႇ ဢမ်ႇမီးဢႃႉ။ ယွၼ်ႉပိူဝ်ႈၶဝ်တူၺ်းဝႃႈ ၸၢဝ်းၶိူဝ်းၶဝ်ၼႆႉ ၶဝ်ႁဵတ်းတႃႇလဵင်ႉတွင်ႉၶဝ်ၵူၺ်းၼႃႇ မိူၼ်ၸိူင်ႉၼင်ႇ ဢၢႆႈၸေႃးၶီႇတူႇၶဝ် ဢၢႆႈၸေႃးသၢၼ်းဢွင်ႇၶဝ်ၼႃႇ ၶဝ်ႁဵတ်းတႃႇလဵင်ႉတွင်ႉၶဝ် ၶဝ်ဢမ်ႇလႆႈႁဵတ်းတႃႇၸိုင်ႈမိူင်းၶဝ်ၼႆ မိူင်းထႆးၶဝ်တူၺ်းႁၼ်ၸိူင်ႉၼၼ်လႄႈ လွင်ႈၸွႆႈထႅမ်မိူင်းထႆးၵေႃႈ ယုပ်ႈယွမ်းလူင်းၵႂႃႇတႄႉတႄႉၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ PDF ၶဝ်မႃးသွၼ်ႈ မႃးယူႇမႃးသဝ်းၼႂ်းမိူင်းထႆးၼႆႉ ထႆးၶဝ်ႁူႉ ထႆးၶဝ်ၵႂၢတ်ႇလၢင်ႉပႅတ်ႈတႄႉတႄႉ မိူဝ်ႈလဵဝ်ၼႆႉၼႃႇ။ ၵေႃႉလႂ်ၵဵဝ်ႇၶွင်ႈ ၵေႃႉလႂ်ၵဵဝ်ႇၶွင်ႈၵၢၼ်မိူင်းမိူင်းမၢၼ်ႈၼႃႇ ဢၼ်မီးၽၢႆႇလုၵ်ႉၶိုၼ်ႈၼႆႉ ထႆးၶဝ်ၵေႃႈၸွမ်းၽဵဝ်ႈပႅတ်ႈ ယွၼ်ႉဝႃႈ ႁႂ်ႈလႆႈလွင်ႈဝႆႉဝၢင်းၸႂ်တီႈမိူင်းမၢၼ်ႈ တီႈသိုၵ်းမၢၼ်ႈၶႃႈၼႃႇ။ ဢၼ်ၼၼ်ႉမၼ်းၸင်ႇ ယွၼ်ႉပိူဝ်ႈၸိူင်ႉၼၼ် ၼႂ်းငဝ်းလၢႆးၵၢၼ်မိူင်းၼႃႇ ပိူၼ်ႈတူၺ်းၽၢႆႇလႂ် ဢႅပ်ႉပေႇၵေႃႈ ၽၢႆႇၼၼ်ႉတေပဵၼ်ၽွၼ်းလီဢႃႉ။ ပေႃးဢမ်ႇဢႅပ်ႉပေႇ ႁဝ်းၵႂႃႇၸွႆႈၼႆ ၵမ်းလိုၼ်းမႃး တုမ်ႉတိူဝ်ႉတေႃႇပၢႆးမၢၵ်ႈမီးႁဝ်းၼႃႇ ပိူၼ်ႈတေဝူၼ်ႉၸိူင်ႉၼၼ်ၶႃႈ။ မိူင်းၵူႈမိူင်းမိူင်းၼႆႉ ပိူၼ်ႈႁွင်ႉဝႃႈ ผลประโยชน์ประเทศมาก่อน ၼႃႇ ဢဝ်ၽွၼ်းပၢင်ႈၸိုင်ႈမိူင်းတူဝ်ၵဝ်ႇၼၼ်ႉမႃးၵွၼ်ႇ။ ဢၼ်ၼၼ်ႉ ဢမ်ႇၸႂ်ႈမိူင်းထႆးၵေႃႈႁဵတ်းၸိူင်ႉၼၼ် မိူင်းၶႄႇၵေႃႈႁဵတ်းၸိူင်ႉၼၼ်မႃး ပၢၼ်သိုပ်ႇပၢၼ်ဢေႃႈ။ မိူင်းဢမေႇရိၵၢၼ်ႇ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၵေႃႈ ယင်းဝႃႈၸိူင်ႉၼၼ်ၶႃႈၼႃႇ။ ပရထႃးၼႃးထိပတီး တူဝ်ႇၼႄႇထရမ်ႉၼႆႉ ႁဝ်းၵႂႃႇယုၵ်ႉၼႄတႅၵ်ႈမၼ်းၼႆၵေႃႈၼႃႇ ပရထႃးၼႃးထိပတီး တူဝ်ႇၼႄႇထရမ်ႉၵေႃႈ ယင်းဝႃႈ ႁဝ်းၸွႆႈလုမ်ႈၾႃႉၼႆႉ မႃးၼမ်ၼႃႇယဝ်ႉ၊ ႁဝ်းၸွႆႈၵမ်ႇၽႃႇလုၵ်ႈၼႆႉ မႃးၼမ်ၼႃႇယဝ်ႉ။ ထိုင်ၶၢဝ်းယၢမ်း ႁဝ်းလူဝ်ႇၸွႆႈဢမေႇရိၵၢၼ်ႇႁဝ်းၶိုၼ်းယဝ်ႉၼႆ။ မိူဝ်ႈၵူႈပွၵ်ႈၼႆႉ ဢမေႇရိၵၢၼ်ႇၼႆႉ မိူင်းလႂ်မီးပၢင်တိုၵ်း ဢမေႇရိၵၢၼ်ႇၼႆႉ ဢဝ်ၶိူင်ႈၵွင်ႈၵၢင်ႇၼႆႉ ၵႂႃႇၸွႆႈၽၢႆႇလုၵ်ႉၶိုၼ်ႈၼႃႇ။ ဢမ်ႇၼၼ်ၵေႃႈ ၵႂႃႇၸွႆႈ မိူၼ်ၸိူင်ႉဝႃႈ မီးၵူၼ်းပၢႆႈၽေးဝႃႈ ဢမေႇရိၵၢၼ်ႇၼႆႉ ဢဝ်ငိုၼ်းၼႆႉ ၵႂႃႇၸွႆႈၵူၼ်းပၢႆႈၽေး။ မိူၼ်ၸိူင်ႉၼင်ႇ ၶၢတ်ႇယႃႈယႃဝႃႈ မီးႁူင်းယႃ မီးယႃႈယႃဝႃႈ ဢမေႇရိၵၢၼ်ႇၼႆႉ သူင်ႇငိုၼ်းၵႂႃႇႁဵတ်းပၼ်ႁူင်းယႃ သူင်ႇငိုၼ်းၵႂႃႇပၼ်ယႃႈယႃ သိုဝ်ႉယႃႈယႃ သူင်ႇယႃႈယႃပၼ်ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶဝ်ဝႃႈ ထၼႃးၶၢၼ်းယႃၼၼ်ႉၼေႃႈ မိူၼ်ၸိူင်ႉဝႃႈ ယေးငိုၼ်းယႃလုမ်ႈၾႃႉၼၼ်ႉၼႃႇ ဢမေႇရိၵၢၼ်ႇၶဝ်ၸွႆႈတင်းၼမ်တင်းလၢႆ။ မိူၼ်ၸိူင်ႉဝႃႈ မိူင်းလႂ် ၵွတ်းၽၢၼ် ၵႂႃႇဢဝ်မႃးၸႂ်ႉလႆႈ ယႃႈယႃတီႈၼႆႈၼႃႇ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ တတ်းပႅတ်ႈမူတ်းယဝ်ႉ။ လွင်ႈၸႂ်ႉၸၢႆႇယႃႈယႃ ဢမေႇရိၵၢၼ်ႇဢမ်ႇသူၼ်ၸႂ်။ လွင်ႈသုၼ်ႇလႆႈသုၼ်ႇပဵၼ် တူၺ်းထိုင်လွင်ႈသုၼ်ႇလႆႈသုၼ်ႇပဵၼ် ၵူၼ်းဢမေႇရိၵၢၼ်ႇတတ်းပႅတ်ႈ။ ဢမေႇရိၵၢၼ်ႇဝႃႈႁိုဝ်လႃႇၼႆ တူဝ်ႇၼႄႇထရမ်ႉၼၼ်ႉ မၼ်းဝႃႈ ငိုၼ်းႁဝ်းၼႆႉ ၵႂႃႇၸွႆႈမိူင်းဝႅတ်ႉၼၢမ်းႁႅင်းၼႃႇ၊ မၼ်းတုမ်ႉတိူဝ်ႉတေႃႇပၢႆးမၢၵ်ႈမီးမိူင်းႁဝ်းၼႆႉ တုမ်ႉတိူဝ်ႉတေႃႇၵူၼ်းမိူင်းဢမေႇရိၵၢၼ်ႇႁဝ်းၼႆႉ။ ၵမ်းၼႆႉ ဢမေႇရိၵၢၼ်ႇၼႃႇ တူဝ်ႇၼႄႇထရမ်ႉဝႃႈ ဢၼ်ႁဝ်းၸွႆႈၵႂႃႇၼႆႉၼႆႉ ငိုၼ်းဢၼ်ႁဝ်းၸွႆႈၵႂႃႇၼႆႉ မၼ်းထိုင်ၵူၼ်းမိူင်းၼႆႉ။ မိူၼ်ၸိူင်ႉဝႃႈ ၸွႆႈၵၼ်ၼႂ်းမိူင်းမၢၼ်ႈၼႆႉ ၵမ်ႈၼမ်ၵေႃႈ ထိုင်တီႈလူင်ပွင်ၸိုင်ႈမၢၼ်ႈၼႆႉ ပိူဝ်ႈၸွႆႈၵၼ်တီႈၸၢဝ်းၶိူဝ်းၵေႃႈ ၵႂႃႇၺႃးသႂ်ႇၽူႈၼမ်းၸၢဝ်းၶိူဝ်းၼႆႉ ဢမ်ႇထိုင်ၵူၼ်းမိူင်းၼႆႉ မိူၼ်တင်းဝႃႈ ဢဝ်ငိုၼ်းၼႆႉၵႂႃႇလွႆးၼမ်ႉၵူၺ်းၼႃႇ ဢဝ်ငိုၼ်းၼႆႉၵႂႃႇလွင်ႈၼမ်ႉၵူၺ်းၼႃႇ။ တူဝ်ႇၼူဝ်ႉထရမ်ႉၼႆႉ ၵိုတ်းယိုတ်းပႅတ်ႈ လွင်ႈၸွႆႈထႅမ် လွင်ႈၸွႆႈထႅမ် မိူၼ်ၸိူင်ႉဝႃႈ ၸွမ်းလႅၼ်လိၼ် ၵူၼ်းပၢႆႈၽေး လူဝ်ႇႁဵၼ်းလိၵ်ႈ လူဝ်ႇပပ်ႉလိၵ်ႈ လူဝ်ႇၸၢင်ႈၶူးသွၼ်မေႃသွၼ် မိူဝ်ႈၵူႈပွၵ်ႈၼႆႉ ဢမေႇရိၵၢၼ်ႇၶဝ်ၼႆႉ ၸွႆႈဝႆႉၶႃႈ ငိုၼ်းတီႈၼႆႈ။ တူဝ်ဢမေႇရိၵၢၼ်ႇၸွႆႈၵေႃႈ ဢမ်ႇၵႃးၼႆ မၼ်းတေႁွင်ႉႁႃဢူၺ်းလီမၼ်းၼႆႉ လူၶၢမ်ႇဢူၺ်းလီမၼ်းၼႆႉလႄႈ ႁႂ်ႈဢူၺ်းလီမၼ်း လၢႆလၢႆမိူင်းၼၼ်ႉ ဢွၼ်ၵၼ်ၸွႆႈၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းထႆးၼႆႉ ငိုၼ်းၼႆႉ သူင်ႇမႃးတီႈထႆးၼႆႉ ထႆးၶဝ်ၼႆႉ မီးၸုမ်း NGO ၼႃႇ ၸုမ်း NGO ၼႆႉ ၶဝ် ဢၼ်ပိူၼ်ႈ မိူၼ်ၸိူင်ႉယၢင်းၶဝ်ၼႆႉ ၶဝ်ၶဝ်ႈထိုင်လႆႈၼမ်လိူဝ်ပိူၼ်ႈၼႃႇ NGO ၼႆႉ ယၢင်းၶဝ်ၵေႃႈ လႆႈတၢင်းၸွႆႈထႅမ်ၼမ်လိူဝ်ပိူၼ်ႈ။ ယွၼ်ႉပိူဝ်ႈၼႆ ဢၼ်မႃးယိပ်း NGO ၼၼ်ႉၼႆႉ ၵမ်ႈၼမ်ၼၼ်ႉ မၼ်းလုၵ်ႉတၢင်းၵလႃးၼႃႈၽိူၵ်ႇမႃးၼေႃႈ။ မိူၼ်ၸိူင်ႉၼင်ႇ ဢင်းၵိတ်ႉၶဝ် ၾရင်ႇ ဢဝ် မိူၼ်ၸိူင်ႉၵူၼ်းၾရင်ႇၶႃႈၼေႃႈ ၵူၼ်းၵလႃးၼႃႈၶၢဝ်ၶဝ်မႃး ပဵၼ်ၵမ်ႈၼမ် ပဵၼ်ၵူၼ်းၶရိတ်ႉယၢၼ်ႇၼႃႇ ၵူၼ်းဢၼ်ၼပ်ႉယမ်သႃႇသၼႃႇၶရိတ်ႉယၢၼ်ႇ သႃႇသၼႃႇၶရိတ်ႉ။ ၵမ်းၼႆႉ ယၢင်းၶဝ်ၼႆႉ ၶဝ်ၸမ်ၸႂ်တၢင်းၼႆႉၼႃႇ ဝႃႈ ယၢင်းၶဝ်ၼႆႉ ၶဝ်မီးသုၼ်ၵူၼ်းပၢႆႈၽေးလၢႆတီႈၼႃႇ။ တႆးၼႆႉမီး ယွၼ်ႉပိူဝ်ႈတႆးၼႆႉ ဢၼ်ၶဝ်ႈထိုင် NGO ၼႆႉ မၼ်းဢေႇၼႃႇ ဢမ်ႇၸႂ်ႈဝႃႈမီးၵေႃႈ မီးဢေႇၼႃႇၼႃႇ။ မိူၼ်ၸိူင်ႉၼင်ႇ ၸၢမ်တွင်းၶဝ်ၸိူဝ်းၼႆႉ ၶဝ်ၶဝ်ႈၼႂ်း NGO ၼႃႇ။ တႆးၵေႃႈမီးလၢႆၽၢႆႇ ဢၼ်ၶဝ်ႈ NGO လႆႈၵိၼ်ငိုၼ်း NGO မၼ်းတႃႉ။ ၵူၺ်းၵႃႈ ဝၢႆးလင်မႃးၼႆႉၼႆႉ ဢမေႇရိၵၢၼ်ႇၼႆႉ တတ်းပႅတ်ႈမူတ်းယဝ်ႉၼႃႇ။ မိူၼ်ၸိူင်ႉၼင်ႇ ၵူၼ်းပၢႆႈၽေးဝႃႈသင်ဝႃႈၸိူဝ်းၼႆႉၼႆႉ ပေႃးဢမေႇရိၵၢၼ်ႇၸွႆႈမႃးၼႆ ထႆးၶဝ်တေသိုပ်ႇၸွႆႈၵေႃႈ ထႆးၶဝ်တေလႆႈၸူၵ်းငိုၼ်းၼႂ်းထူင် ထႆးၵေႃႈဢမ်ႇၶႂ်ႈၽွမ်ႉဢဝ်ၼႆၼႃႇ ဢမ်ႇၶႂ်ႈၽွမ်ႉဢဝ်ဝႃႈ ပေႃးဝႃႈမၼ်းၸမ်ပဵၼ်ၼႃႇလႃႇၼႆ သူယႃႇပေတိုၵ်းၼႆ ထႆးၼႆႉဢမ်ႇၶႂ်ႈတိုၵ်းယဝ်ႉမႃး။ ပေႃးပဵၼ်ပၼ်ႁႃမႃး သူဢမ်ႇၵႄႈလႆႈၼႆ သူတေမႃးႁႃႁဝ်းဢႃႈ။ ထႆးၼႆႉ ဢမ်ႇၶႂ်ႈႁပ်ႉၽႃႇလႃႉ ဢမ်ႇၶႂ်ႈႁပ်ႉၼႃႈၵၢၼ် ဢၼ်ႁဝ်းတေမႃးပၼ်ၶဝ်။ ယွၼ်ႉပိူဝ်ႈၸိူင်ႉၼႆလႄႈ မိူဝ်ႈလဵဝ်ၼႆႉ ထႆးၼႆႉ ထႅမ်တီႈတေယိုၼ်ႈမိုဝ်းႁႃၸၢဝ်းၶိူဝ်းၼႆႉ ဝၢႆႇၼႃႈႁႃသိုၵ်းမၢၼ်ႈယဝ်ႉ။ ဢၼ်ၼႆႉ တၢင်းယုပ်ႈယွမ်းယူႇတီႈထႆး ဢမ်ႇၸႂ်ႈ။ ယွၼ်ႉပိူဝ်ႈထႆးၵေႃႈ လူဝ်ႇလႆႈတူၺ်းဝႃႈ ဢၼ်လႂ်ပဵၼ်ၽွၼ်းလီသုင်သုတ်း တႃႇမိူင်းထႆးၼႃႇ ထႆးၶဝ်တေလႆႈတူၺ်းတူဝ်ၼၼ်ႉၶႃႈ။ ၵမ်းၼႆႉ ပေႃးဝႃႈၵႂႃႇၸွႆႈၸၢဝ်းၶိူဝ်းလႄႈ ၸၢဝ်းၶိူဝ်းၼၼ်ႉ ဢမ်ႇပေႉဝႃႈၼႆၸိုင် မၢၼ်ႈၼႆႉ တေတူၺ်းထႆးၼႆႉ ပဵၼ်ၽူႈၶဵၼ်ၼေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇၶႂ်ႈႁႂ်ႈမၢၼ်ႈၼႆႉ တူၺ်းထႆးပဵၼ်ၽူႈၶဵၼ်။ တႄႇဝႃႈ မိၼ်းဢွင်ႇလႅင်ႇၵေႃႈ လၢတ်ႈဝႃႈ မိူဝ်ႈပၢၼ်လုင်းတူႇၵေႃႈ ပဵၼ်ဢူၺ်းၵေႃႉၵၼ်၊ ထိုင်မႃးပၢၼ် ၸွမ်ၽွင်းလူင်ဢုင်းဢိင်း လုၵ်ႈယိင်းသၢဝ်ၸွမ်ၽွင်းလူင်ၵေႃႉၵဝ်ႇၼၼ်ႉၼႃႇ ၵေႃႈယင်းပဵၼ်ဢူၺ်းၵေႃႉၵၼ်တင်းသိုၵ်းမၢၼ်ႈၼႃႇ။ ဝၼ်းမိူဝ်ႈၼႆႉ ယင်းၵႂႃႇၽိတ်ႈမွၵ်ႇသိုၵ်းမၢၼ်ႈမႃးထႅင်ႈ တႃႇတေမႃးၶိုၼ်ႈပၢင်ၵုမ်ၼႂ်းလိူၼ်ၼႃႈ ၼႆႁဝ်းၶႃႈမႃးတူၺ်းထႅင်ႈၶႃႈ။ ၸင်ႇလႆႈဝႃႈ တႄႉတႄႉမၼ်းၼႆႉ ၸၢဝ်းၶိူဝ်းၶဝ်ၼႆႉ မၼ်းလူဝ်ႇၽွမ်ႉႁႂ်ႈတိုၵ်းပႅတ်ႈၵူၺ်း။ မိူဝ်ႈၼၼ်ႉၼႆႉ ရတ်ႉသျႃးၵေႃႈ ဢမ်ႇၸၢင်ႈမႃးၸွႆႈမိၼ်းဢွင်ႇလႅင်ႇ။ မိူဝ်ႈၼၼ်ႉ ရတ်ႉသျႃးၼႆႉ ၺႃးပၢင်တိုၵ်းတေႃႇယူႇၶရဵၼ်းၼႆႉ ႁၢဝ်ႈႁႅင်း မိူဝ်ႈလဵဝ်ၼႆႉ ၸမ်တေၵိုတ်းၵၼ် ဢမ်ႇပႆႇၵိုတ်းၵေႃႈ ၸမ်တေၵိုတ်း။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ၺႃးဢိတ်ႇသရေး တတ်းထႅင်ႈမၼ်းၼႃႇ။ ၵမ်းၼႆႉ သီးရီးယႃးၼၼ်ႉ ပႃႇသျႃႇဢႃႇသၢတ်ႈ ဢၼ်ယၢမ်ႈၸွႆႈသိုၵ်းမၢၼ်ႈၼၼ်ႉၵေႃႈ ဝၼ်းမိူဝ်ႈၼႆႉ ပႃႇသျႃႇဢႃႇသၢတ်ႈ လႆႈပၢႆႈ သီးရီးယႃး လူမ်ႉလူင်း။ တႄႇဝႃႈ ၵမ်းၼႆႉ လၢႆၽၢႆႇ ဢၼ်တေမႃးၸွႆႈသိုၵ်းမၢၼ်ႈၼၼ်ႉ ႁဝ်းတူၺ်း ဢၼ်တေမႃးၸွႆႈသိုၵ်းမၢၼ်ႈၼၼ်ႉ ႁၢင်ႇၵႂႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶိုၼ်းမီးရတ်ႉသျႃး ၶိုၼ်းမီးၶႄႇၼႃႇ ၵမ်းၼႆႉ တေမီးပႃးမိူင်းထႆးထႅင်ႈ။ တႄႇဝႃႈ ႁႂ်ႈၸၢဝ်းၶိူဝ်းၶဝ် ဢမ်ႇၽွမ်ႉၵၼ်လႆႈၼႆႉ မၼ်းတုမ်ႉတိူဝ်ႉတေႃႇ လွၵ်းလၢႆးလုၵ်ႉၽိုၼ်ႉတႄႉတႄႉၼႃႇ။ ဢၼ်ဝႃႈ တိုၵ်းဢဝ်ၵုမ်းၵဝ်ၸုမ်းမႃး တူၺ်းၶႃႈလူး ႁဝ်းၶႃႈမႃးတူၺ်း မိူင်းတႆးပွတ်းႁွင်ႇႁဝ်းထႅင်ႈၵႃႈၵမ်းၼႆႉၼႃႇ။ မိူင်းတႆးပွတ်းႁွင်ႇၼႆႉ တိုၼ်းတေလုၵ်ႉပဵၼ်ၾႆးဢႃႉၼႃႇ။ သင်ၸိူဝ်ႉဝႃႈ သိုၵ်းမၢၼ်ႈၶိုၼ်းမီးႁႅင်းမႃးၶိုၼ်းၼႆ သိုၵ်းမၢၼ်ႈၵေႃႈ တေပၼ်ဢဝ်ၼႃႈတီႈၼႆႉဢဝ်ဝႆႉ ၼႃႈတီႈၼႆႉ ၸၢဝ်းၶိူဝ်းၼႆႉဢဝ်ဝႆႉ။ ပေႃးမၼ်းတွၼ်ႈတႃႇတေဢုပ်ႇပေႉလႆႈတၢင်းၵၢၼ်မိူင်းၼၼ်ႉ သိုၵ်းမၢၼ်ႈၼၼ်ႉ ၸၢင်ႈပၼ်ဢဝ်ၼႃႇ။ ပလွင်ၶႂ်ႈသင်ပၼ်ၵႂႃႇၵွၼ်ႇၼႃႇ ႁႂ်ႈၶဝ်တိုၵ်းၵၼ် ႁႂ်ႈႁႅင်းၶဝ်ဢူၼ်ႈၼႆၵွၼ်ႇ ၵမ်းလိုၼ်းၸင်ႇၵွႆႈဢဝ်ၶိုၼ်းၼႃႇ။ မိူဝ်ႈလဵဝ်ၼႆႉ TNLA ၼႆႉ မၼ်းပေႉၵႂႃႇ မၼ်းထၢင်ႇယႂ်ႇတူဝ် မၼ်းၶႂ်ႈမၢင်ႇဢႃႇၵူႈၸုမ်း လိုပ်ႈ SSPP လိုပ်ႈ MNDAA ၵူဝ်းၵၢင်ႉ လိုပ်ႈတပ်ႉသိုၵ်းၶၢင် KIA ၼႃႇ။ ၵမ်းၼႆႉ MNDAA ၵူဝ်းၵၢင်ႉၵေႃႈ လိုပ်ႈ SSPP မၢင်ပိုၼ်ႉတီႈ မၢင်ပိုၼ်ႉတီႈၵေႃႈ မီးပၼ်ႁႃတင်း TNLA ဢိတ်းဢွတ်း မၢင်ပိုၼ်ႉတီႈၵေႃႈ မီးပၼ်ႁႃတင်းတပ်ႉသိုၵ်းၶၢင်ဢႃႉၼႃႇ။ ပေႃးဝႃႈ ၼႂ်းမိူင်းတႆးၼၼ်ႉ ၸုမ်းယိပ်းၵွင်ႈၵၢင်ႇ ဢၼ်ယၢမ်ႈပဵၼ်ဢူၺ်းလီၵၼ် လိုပ်ႈလမ်းပႅတ်ႈ ၽူႈၶဵၼ်ႁဝ်းၼၼ်ႉၼႆ ၵမ်းလိုၼ်းမႃး ၶဝ်တေၶိုၼ်းၽိတ်းၵၼ်ၶိုၼ်း။ ဢဝ်ဝႃႈ ၸၢဝ်းၶိူဝ်း ဢၼ်ပဵၼ်ၽူႈၼမ်းၸၢဝ်းၶိူဝ်းၶဝ်ၼႆႉၼႆ တိုဝ်ႉတၢင်းတႃႇတေပေႉသိုၵ်းမၢၼ်ႈၼၼ်ႉတႄႉ မၼ်းပၼ်မႃးသုင်တႄႉတႄႉ။ ၵူၺ်းၵႃႈ မၼ်းပႆၼိူဝ်သဵၼ်ႈတၢင်း တီႈတႃႇတေဢွင်ႇပေႉ လိူၵ်ႈပႆၼိူဝ်သဵၼ်ႈတၢင်း ငိုၼ်းၼႂ်းထူင်ၼႂ်းထူင် တွၼ်ႈတႃႇၽူႈၼမ်းၵဝ်ၽူႈၼမ်းမႂ်းႁေ ဢၼ်ၼႆႉ တႃႇတေဢွင်ႇပေႉသိုၵ်းမၢၼ်ႈပဵၼ်လႆႈ တႃႇတေဢွင်ႇပေႉသိုၵ်းမၢၼ်ႈၼၼ်ႉပဵၼ်လႆႈ။ ႁဝ်းၶႃႈမႃးတူၺ်းလႄႈ မိူဝ်ႈလဵဝ်ၼႆႉ ၽီပိူမ်ႉၶွင်သိုၵ်းမၢၼ်ႈၼႆႉ ဢၼ်မီးလမ်းၶေႃးယႂ်ႇယႂ်ႇၼႆႉ ၶိုၼ်ႈမႃးၼႆႉ ဢိၼ်းတီးယႃး မၼ်းတေပႅတ်ႈသိုၵ်းမၢၼ်ႈၶႃႈၼႆႉ မၼ်းပႅတ်ႈ ယွၼ်ႉပိူဝ်ႈသင် ပေႃးဝႃႈ ဢိၼ်းတီးယႃး ပႅတ်ႈသိုၵ်းမၢၼ်ႈၼႆ သိုၵ်းမၢၼ်ႈၼႆႉ ၶဝ်ႈထူင်ၶႄႇ ပၢႆးမၢၵ်ႈမီးၼၼ်ႉၵေႃႈ ပွင်ႇဝႃႈ ၵႂႃႇၸူးၶႄႇတၢင်းလဵဝ် ဢိၼ်းတီးယႃး တေဢမ်ႇၺႃးသင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိၼ်းတီးယႃးၵေႃႈ တိုၼ်းတေလႆႈၵၢႆႇၶူဝ်ပၼ်သိုၵ်းမၢၼ်ႈယူႇ သဵၼ်ႈတၢင်းၼိုင်ႈ။ ၵမ်းၼႆႉ ၶႄႇၵေႃႈ ပေႃးတေပၼ်ႁႅင်းၸၢဝ်းၶိူဝ်းႁႅင်းၼႃႇ သိုၵ်းမၢၼ်ႈၼႆႉ ၵိူင်းၵႂႃႇၸူးရတ်ႉသျႃး ဢဝ်ရတ်ႉသျႃးၶဝ်ႈမႃးယူႇတႅၼ်းတီႈယူႇၶႄႇ။ ၶႄႇၵေႃႈမႆႈၸႂ်တူဝ်ၼႆႉ ၸင်ႇဝႃႈၶႄႇၼႆႉ ၶိုၼ်းမႃးၸွႆႈသိုၵ်းမၢၼ်ႈၼမ်လိူဝ်သေ ၸွႆႈၸၢဝ်းၶိူဝ်း။ ၵမ်းၼႆႉ ရတ်ႉသျႃးၼၼ်ႉ မၼ်းဝႃႈႁိုဝ်လႃႇ မိၼ်းဢွင်ႇလႅင်ၼႆႉ ၵႂႃႇႁႃရတ်ႉသျႃး ပွၵ်ႈၵမ်းၼႆႉ မိၼ်းဢွင်ႇလႅင်ၼႆႉ ၵႂႃႇပၼ်ရတ်ႉသျႃးၼႆႉ လၢႆမဵဝ်းဢႃႉၼႃႇ။ ဢၼ်မၼ်းၵႂႃႇပၼ်တႄႉၵေႃႈ မီးၸၢင်ႉၽိူၵ်ႇႁူၵ်းတူဝ်ၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ ၸၢင်ႉၽိူၵ်ႇႁူၵ်းတူဝ် လႅၵ်ႈၶိူင်ႈမိၼ် Su-30 မႃးႁူၵ်းလမ်းၶႃႈၼႃႇ။ မၼ်းၸင်ႇဝႃႈလႅၵ်ႈလၢႆလၢႆၵေႃႈ ပေႃးဝႃႈမၼ်းပဵၼ်တီႈမၢႆတွင်းၼၼ်ႉၶႃႈၼႃႇၼေႃႈ။ မိူၼ်ၵႂႃႇသိုဝ်ႉဢဝ်ၵၼ်ၸိူင်ႉၼႆၼႃႇ။ ၵူၺ်းၵႃႈ မၼ်းသိုဝ်ႉၶိူင်ႈမိၼ်ၼႆႉ ႁူၵ်းလမ်းမႃးၼႃႇ။ ၵမ်းၼႆႉ ဢဝ်ၸၢင်ႉၽိူၵ်ႇငႃးလႅင်ၼႆႉ ႁူၵ်းၸိူၵ်ႈ ႁူၵ်းတူဝ် ၵႂႃႇပၼ်ပူႇတိၼ်ႇ။ ၶိင်းပူႇတိၼ်ႇၵေႃႈ ယုမ်ႉပိူဝ်ႉ ယုမ်ႉပိူဝ်ႉဢႃႉ။ ၵမ်းၼႆႉ မိၼ်းဢွင်ႇလႅင် ပၼ်ဢီႈသင်လၢႆလၢႆလႃႇ တီႈဝႃႈရတ်ႉသျႃးတေယွမ်းမႃးၼႆႉၼႆႉ မိၼ်းဢွင်ႇလႅင်လၢတ်ႈဝႃႈ ၵႅတ်ႉၼမ်ႉမၼ်း တီႈမိူင်းယၶႅင်ႇၼႆႉ ႁႂ်ႈရတ်ႉသျႃးမႃးလူင်းတိုၼ်းလၢင်းၼႃႇ။ ၵမ်းၼႆႉ ၶုတ်းသႅင်ၼႂ်းမိူင်းၶၢင် တေပၼ်သမ်ႇပထၢၼ်ၼႃႇ တေပၼ်ဝႂ်ဢၶႂၢင်ႉ တီႈရတ်ႉသျႃးမႃးၶုတ်းတီႈၼႂ်းမိူင်းၶၢင်။ ယဝ်ႉၵေႃႈ တီႈၼႂ်းမိူင်းယၢင်းၼႃႇ တေႁႂ်ႈရတ်ႉသျႃးမႃးလူင်းတိုၼ်းလၢင်းၼႂ်းမိူင်းယၢင်းၽိူၵ်ႇ ၼႂ်းမိူင်းယၢင်းၽိူၵ်ႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ရတ်ႉသျႃးၵေႃႈ ႁပ်ႉပၢၵ်ႇဢဝ်ၼႆ ဝႃႈတေမႃးၵမ်းၼႆႉ။ လိူဝ်ၼၼ်ႉၵေႃႈ ရတ်ႉသျႃးၼႆႉ တေပၼ်ဢီႈသင် မိၼ်းဢွင်ႇလႅင်လႃႇၼႆ တေသူင်ႇၽူႈလူင်ႉလႅၼ်ႇၵတ်ႉၶႅၼ်ႇ ၵဵဝ်ႇၶွင်ႈလူၺ်ႈလွင်ႈ ၾႆးၾႃႉၼိဝ်းၶလီးယႃး မႃးႁဵတ်းပၼ် တေမႃးၸွႆႈသွၼ်ပၼ် ပိင်ႇၺႃႇသိုၵ်းမၢၼ်ႈၼႃႇ။ မၢၼ်ႈၼႆႉၵႂႃႇ မၢၼ်ႈမိၼ်းဢွင်ႇလႅင်ၵႂႃႇ ၵမ်းၼႆႉၼႆႉ မၼ်းၵႂႃႇသဵင်ႈလႆႈ ၵႂႃႇသဵင်ႈၸၢင်ႉႁူၵ်းတူဝ် ၵူၺ်းၵႃႈ မၼ်းတေလႆႈမႃးၼႆႉ လႆႈမႃးတင်းၼမ်မႃး ရတ်ႉသျႃးတေပၼ်မၼ်းၼႃႇ။ ၵမ်းၼႆႉ ဢႃႇသီႇယၢၼ်ႇၼႆႉ တေဢုပ်ႇၵၼ်ၼႃႇ မလေးသျႃးၶဝ် ၸိူဝ်းၼႆႉ လႆႈမႆႈၸႂ်ပႂ်ႉဢႃႉၼႃႇ။ မိူၼ်ၸိူင်ႉမလေးသျႃးၶဝ်ၼႆႉ မၼ်းၸုၵ်းယူႇၽၢႆႇၸၢဝ်းၶိူဝ်း ၽၢႆႇလုၵ်ႉၽိုၼ်ႉၶႃႈၼႃႇ။ မလေးသျႃးၼႆႉ မိပ်ႇသိုၵ်းမၢၼ်ႈႁႅင်းလိူဝ်ပိူၼ်ႈၼႃႇ။ သိင်ႇၵပူဝ်ႇၸိူဝ်းၼႆႉ မႆႈၸႂ်ဝႃႈ ပေႃးဝႃႈရတ်ႉသျႃးၶဝ်ႈမႃးၸွႆႈသိုၵ်းမၢၼ်ႈၼႆ မၢင်ၽဝ်ႇၼႆႉ ၸၢင်ႈမႃးႁူမ်ႈမိုဝ်းသိုၵ်းမၢၼ်ႈၼႆႉ ႁဵတ်းၼိဝ်းၶလီးယႃးၼႆႉ မၼ်းတေတုမ်ႉတိူဝ်ႉတေႃႇမိူင်းဢႃႇသီႇယၢၼ်ႇႁဝ်းၼႆႉၼႃႇ။ မိူဝ်ႈလဵဝ်ၼႆႉ မလေးသျႃးၼႆႉ ၶႂ်ႈႁႃလွၵ်းလၢႆးသၢၼ်ၶတ်းဢဝ်ၼႆႉ မလေးသျႃး ဢိၼ်ႇတူဝ်ႇၼီးသျႃးၼႆႉ ၶႂ်ႈႁႃလွၵ်းလၢႆးသၢၼ်ၶတ်းသိုၵ်းမၢၼ်ႈ တႃႇတေဢဝ်ရတ်ႉသျႃးၶဝ်ႈမႃးၼႃႇ ၶႂ်ႈသၢၼ်ၶတ်းတီႈၼႆႈ။ ရတ်ႉသျႃးတေထွမ်ႇၼႆႉ ဢမ်ႇႁူႉၼႃႇ။ မိူင်းၸိူဝ်းၼၼ်ႉ မၼ်းဢမ်ႇၸႂ်ႈမိူင်းယႂ်ႇ တႃႇတေသၢၼ်ၶတ်းတေႃႇရတ်ႉသျႃးလႆႈ။ ယူႇတီႈဝႃႈ ရတ်ႉသျႃးတေတူၺ်းဝႃႈ ၼင်ႇႁိုဝ်ရတ်ႉသျႃးတေတူၺ်းႁၼ်ဝႃႈ မၢၼ်ႈၼၼ်ႉ မၢၼ်ႈၼႆႉ မၼ်းတီႈမၼ်းၶႂ်ႈဢဝ်ရတ်ႉသျႃးၶဝ်ႈမႃးၼႆႉ ပေႃးမၼ်းမႃးဢဝ်ရတ်ႉသျႃးပွႆႇဝႆႉၼႂ်းမိူင်းယၶႅင်ႇၼႆႉ မၼ်းတေဢဝ်ရတ်ႉသျႃးၼႆႉ ၵုမ်းထိင်းၼႂ်းပိုၼ်ႉတီႈ ၸိူဝ်းဢၼ်ရတ်ႉသျႃးမႃးႁဵတ်းပၢႆးမၢၵ်ႈမီးဢႃႉ။ ပေႃးဝႃႈၸုမ်းလႂ်မႃးတုမ်ႉသႂ်ႇ ဢၼ်ၵဵဝ်ႇၶွင်ႈၼႂ်းလွင်ႈပၢႆးမၢၵ်ႈမီးၶွင်ရတ်ႉသျႃး ပေႃးၼႆၸိုင် ရတ်ႉသျႃးတေၸတ်းၵၢၼ်ၸုမ်းၸိူဝ်းၼၼ်ႉၼႃႇ။ တႄႇဝႃႈ ဢၼ်ၼႆႉပဵၼ်ပဝ်ႉမၢႆယိူင်းဢၢၼ်းၶွင်သိုၵ်းမၢၼ်ႈၼႃႇ။ မၼ်းဢဝ်ၵႂႃႇဢၢၼ်းဢဝ်ၵႂႃႇဝႆႉၼႆႉ မၼ်းဝႆႉၼႂ်းဢၼ်လုၵ်ႉၶိုၼ်ႈတေႃႇသူႈမၼ်းၶႃႈလူးၼႆႉၼႃႇ။ မၼ်းလၢတ်ႈဝႃႈ တေဢၢၼ်းဢဝ်မႃးမိူင်းတႆးတႄႉ မၼ်းလၢတ်ႈဝႃႈၼႃႇ။ မၼ်းလၢတ်ႈဝႃႈ တေဢဝ်မႃးဝႆႉၼႂ်းမိူင်းယၢင်းၽိူၵ်ႇၼႃႇ။ ဢၼ်ၼႆႉပဵၼ်ပၢႆးမၢၵ်ႈမီး တွၼ်ႈတႃႇရတ်ႉသျႃး တီႈၼႂ်းမိူင်းယၢင်းၽိူၵ်ႇ ၶုတ်းၶမ်းၼႃႇ။ တေပၼ်ၶုတ်းၶမ်းတီႈမိူင်းယၢင်းၽိူၵ်ႇ၊ တေပၼ်ၶုတ်းသႅင်တီႈမိူင်းၶၢင်ၼႃႇ။ ၵမ်းၼႆႉ တေပၼ်ႁဵတ်းတႃႈႁိူဝ်း တီႈၼႂ်းမိူင်းယၶႅင်ႇ၊ လိူဝ်ၼၼ်ႉၵေႃႈ ၶုတ်းပႃးၼမ်ႉမၼ်းလႄႈၵႅတ်ႉ။ ပေႃးႁဵတ်းၸိူင်ႉၼၼ်ၼႆ ၼႂ်းမိူင်းယၶႅင်ႇၼႆႉ မိူဝ်ႈလဵဝ်ၼႆႉ ၶႄႇၼၵႃးလႅင်ၼႆႉ သီႇၸိၼ်ႉၽိင် ပုမ်ပႅင်ၼႆႉ ၵိၼ်ပႂ်ႉဢဝ် မိူဝ်ႈလဵဝ်ၼႆႉၼႃႇ။ လုတ်ႇဢွၵ်ႇမႃး တေႃႇၵႅတ်ႉၼမ်ႉမၼ်း လတ်းၽၢၼ်ႇမိူင်းတႆး ၶဝ်ႈမိူင်းၶႄႇၼႆႉၼႃႇ။ ၵမ်းၼႆႉ မိၼ်းဢွင်ႇလႅင်သမ်ႉ ၵႂႃႇႁႃပူႇတိၼ်ႇဝႃႈ တေယုၵ်ႉဢၢပ်ႈပၼ်ပူႇတိၼ်ႇ ႁႂ်ႈလႆႈၶုတ်းၵႅတ်ႉၼမ်ႉမၼ်းၼႆႉ ဢဝ်မႃးၸႂ်ႉ ယဝ်ႉၵေႃႈ တင်ႈတႃႈႁိူဝ်းၼႆႉ။ တႄႉတႄႉမၼ်းၼႆႉ တႃႈႁိူဝ်းတၢင်းမိူင်းယၶႅင်ႇၼႆႉၵေႃႈ မၼ်းမီးဝႆႉ ၶႄႇဝႆႉယူႇယဝ်ႉဢႃႉၼႃႇ တီႈၸိတ်ႉတုၺ်ႇၼႆႉၼႃႇ တီႈပၢင်ႇလၢႆႇၸိတ်ႉတုၺ်ႇၼႆႉ တီႈၼႆႈၵေႃႈ မီးဝႆႉၶႄႇ မီးဝႆႉႁိူဝ်းၶႄႇယဝ်ႉဢႃႉၼႃႇ။ ထုမ်ႈၼႆႉၵေႃႈ ဢမ်ႇၸၢင်ႈၵႂႃႇၵဝ်းတီႈၼႆႈ။ ၵေႃႈၼႆ ပေႃးရတ်ႉသျႃးမႃးယူႇထႅင်ႈၼႆ တီႈလႂ်တီႈ ပေႃးရတ်ႉသျႃးမႃးၼႆ ၸုမ်းလႂ်ၵေႃႈ ဢမ်ႇၸၢင်ႈႁတ်းၵႂႃႇတုမ်ႉဢႃႉၼႃႇ။ မိူၼ်ၸိူင်ႉၶႄႇမႃးၼႆ ၶႄႇမႃးၼႂ်းမိူင်းတႆး တေႃႇၵႅၼ်ႇဝၢင်း လတ်းၽၢၼ်ႇၶဝ်ႈမိူင်းမၼ်း ၶႄႇဝႃႈ ႁိုဝ် ၸုမ်းလႂ်တေဢမ်ႇလႆႈမႃးၵဵဝ်ႇၶွင်ႈတီႈၼႆႈ၊ ၸုမ်းလႂ်တေဢမ်ႇလႆႈမီးလွင်ႈတုမ်ႉတိူဝ်ႉတေႃႇပၢႆးမၢၵ်ႈမီးၶႄႇ။ ပေႃးဝႃႈ ၸုမ်းလႂ်ၵႂႃႇတုမ်ႉတိူဝ်ႉသႂ်ႇပၢႆးမၢၵ်ႈမီးၶႄႇ ၶႄႇတေထုပ်ႉၸုမ်းၼၼ်ႉဢႃႉ။ ၶႄႇၼႆႉ ႁႅင်းသိုၵ်းမၼ်းၼႆႉ မီးပဵၼ်တႃႇလၢႆလၢၼ်ႉဢႃႉ 2-3 လၢၼ်ႉဢႃႉ။ ပေႃးမၼ်းသူင်ႇမႃးႁႂ်ႈသႅၼ်ၵေႃႉဝႆႉၵေႃႈ ၵိၼ်ၶၢတ်ႇဢႃႉၼႃႇ။ ပႆႇဝႃႈသႅၼ်ဢႃႉ မိုၼ်ႇသွင်မိုၼ်ႇၼႆႉၵေႃႈ ၵိၼ်ၶၢတ်ႇဢႃႉၼႃႇ ဝႃႈၶႄႇသူင်ႇမႃး မႃးယူႇၼႂ်းၼမ်ႉသိုၵ်းၶူဝ်းၸုမ်းလႂ်ၵေႃႈလႆႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ၸင်ႇဝႃႈ ၸုမ်းလႂ်တိုၼ်းဢမ်ႇၸၢင်ႈၵႂႃႇတိူဝ်ႉပၢႆးမၢၵ်ႈမီးၶႄႇ တေႃႇႁႂ်ႈထိုင် PDF ၵေႃႈ ဢမ်ႇၸၢင်ႈၵႂႃႇယုင်ႈၵဝ်း။ ယွၼ်ႉပိူဝ်ႈသင် PDF ၶဝ် NUG ၶဝ်ၵေႃႈ ယင်းဝႃႈ ႁႂ်ႈမိူင်းၶႄႇၸုၵ်းယူႇၽၢႆႇၵူၼ်းမိူင်း၊ ႁႂ်ႈမိူင်းၶႄႇၸုၵ်းယူႇၽၢႆႇမၢၼ်ႈမႅၼ်ႈ၊ ယႃႇပေၸုၵ်းယူႇၽၢႆႇသိုၵ်းမၢၼ်ႈၼႃႇ။ ႁဝ်းၵေႃႈ ယိၼ်းလီတေသိုပ်ႇႁဵတ်းၵေႃႉမိူင်းၶႄႇၵႂႃႇ၊ ၵၢၼ်ၵႃႉၵၢၼ်ၶၢႆ ႁဵတ်းၸူးၵၼ်ၵႂႃႇ မိူၼ်ပၵ်းၵဝ်ႇပိူင်ၵဝ်ႇၼႃႇ၊ တေတိူဝ်းလွင်ႈမိုတ်ႈၵိုဝ်းၸမ်ၸႂ်ၵၼ်မႃးလိူဝ်ၵဝ်ႇၼႃႇ။ ၽၢႆႇ NUG ၶဝ်ၵေႃႈ မိူၼ်ၼင်ႇႁၢင်ႈၸမ်ၸႂ်ၵၼ်မႃးၶိုၼ်းၶႃႈၼႃႇ။ လူင်ပွင်ၸိုင်ႈပင်ၵလႃးတဵတ်ႈ လႄႈတင်းသိုၵ်းမၢၼ်ႈၵေႃႈ မိူၼ်ၼင်ႇၸမ်ၸႂ်ၵၼ်မႃးၶိုၼ်းၶႃႈ။ မိူဝ်ႈတၢင်းၼႆႉ ပင်ၵလႃးတဵတ်ႈၼႆႉ ၸုၵ်းယူႇၽၢႆႇမုသလိမ်ႇရူဝ်ႇႁိၼ်ႇယႃႇသေ လႆႈဢၢၼ်းတေႃႇသူႈသိုၵ်းမၢၼ်ႈၶႃႈ။ ၼႃႇ။ ၵမ်းၼႆႉ ၽိူဝ်ႇမုသလိမ်ႇရူဝ်ႇႁိၼ်ႇၺႃႇၼႆႉ ၶိုၼ်းယိပ်းမိုဝ်းတင်းသိုၵ်းမၢၼ်ႈၼႆ ပင်ႇၵလႃႇတဵတ်ႈၼၼ်ႉၵေႃႈ ၶိုၼ်းၸမ်ၸႂ်ၵၼ်တင်းသိုၵ်းမၢၼ်ႈမႃးၶိုၼ်း။ ယွၼ်ႉပိူဝ်ႈသင်လႃႇၼႆ ၶဝ်မႆႈၸႂ်ဝႃႈ ပေႃးထုၼ်းမျၢတ်ႈၼၢႆႇၼႆႉ ပဵၼ်ၽၢႆႇပေႉၵႂႃႇ ၵမ်းၼႆႉ မၼ်းတေၸၢင်ႈတုမ်ႉတိူဝ်ႉတေႃႇ မုသလိမ်ႇရူဝ်ႇႁိၼ်ႇၺႃႇ ၼႃႇ။ ယွၼ်ႉပိူဝ်ႈဝႃႈ ပင်ႇၵလႃႇတဵတ်ႈၼၼ်ႉ မုသလိမ်ႇရူဝ်ႇႁိၼ်ႇၺႃႇၼႆႉ ပဵၼ်ၵူၼ်းမိူင်းၶွင်မၼ်း လုၵ်ႉတီႈမၼ်းမႃးၶႃႈ ၼႃႇ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႃႇၼႆ ႁွင်ႉဝႃႈ ၶိုၼ်း ၼင်ႇႁိုဝ်ထုၼ်းမျၢတ်ႈၼၢႆႇၶဝ် တေဢမ်ႇပဵၼ်ၽၢႆႇပေႉၼၼ်ႉၼႆ သိုၵ်းမၢၼ်ႈၼႆႉ ၶိုၼ်းယိုၼ်ႈမိုဝ်းႁႃၽၢႆႇမုသလိမ်ႇ ဢၼ်ပဵၼ်လူင်ပွင်ၸိုင်ႈပင်ႇၵလႃႇတဵတ်ႈၶဝ်ၶိုၼ်း။ ဢၼ်ၼႆႉၵေႃႈ တွင်းဝႃႈ ၶဝ်ႁူႉဝႃႈ ထုၼ်းမျၢတ်ႈၼၢႆႇၼႆႉ ၵႅၼ်ႇၶႅင်လိူဝ်ပိူၼ်ႈမူတ်းယဝ်ႉ။ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်လုၵ်ႉၽိုၼ်ႉတေႃႇသူႈသိုၵ်းမၢၼ်ႈၼႆႉ ထုၼ်းမျၢတ်ႈၼၢႆႇၼႆႉ ၵႅၼ်ႇၶႅင်လိူဝ်ပိူၼ်ႈမူတ်းယဝ်ႉ။ မိူဝ်ႈလဵဝ်ၼႆႉ ဢၼ်တိုၵ်းသိမ်းဝဵင်းၼႆႉၵေႃႈ မၼ်းလႆႈၼမ်လိူဝ်ပိူၼ်ႈမူတ်းယဝ်ႉ။ မၼ်းၸွႆႈတိုၵ်းသိုၵ်းၼႂ်းမိူင်းတႆး ၸွႆႈ PDF ၸွႆႈ TNLA ၸွႆႈ MNDAA ၶဝ် ၸွႆႈတိုၵ်းသိုၵ်းမၢၼ်ႈဢွၵ်ႇၼႂ်းမိူင်းတႆး ပွတ်းႁွင်ႇ။ ၵမ်းၼႆႉ မၼ်းၵႂႃႇၸွႆႈၶျၢင်းၼႃႇ ၸွႆႈၵေႃႈဝၢင်းၵေႃႈ မၼ်းမၢင်ၵူၺ်းမၼ်းၼႃႇ ၵေႃႈမၼ်းမၢင်တီႈမိူင်းပလႅတ်ႉဝႃႉၼႆၵေႃႈ ပလႅတ်ႉဝႃႉၼႆႉ မၼ်းယိုတ်းလႆႈတင်းမိူင်းဢႃႈ လိုပ်ႈပႅတ်ႈသိုၵ်းမၢၼ်ႈၼႂ်းမိူင်းၶျၢင်းၼႆႉ ဢၼ်ၵေႃႈမၼ်းယိုတ်းလႆႈ။ ၵမ်းၼႆႉ ၼႂ်းမိူင်းယၶႅင်ႇ ပွတ်းႁွင်ႇပွတ်းၸၢၼ်း ထုၼ်းမျၢတ်ႈၼၢႆႇၼႆႉ ယိုတ်းလႆႈပဵၼ်သုၼ်ႇယႂ်ႇ။ မိူဝ်ႈလဵဝ်ၼႆႉ ၶဝ်ႈမႃးထိုင် မၵူၺ်းတႆး ၼေႃႈ တိူင်းမၵူၺ်း ယဝ်ႉၵေႃႈ မႃးထိုင်တိူင်းပႃႇၵိူဝ် ဢၼ်ၶဝ်ဝႃႈ ပေႇၶူးတႆးၶႃႈၼေႃႈ။ ပၵူဝ်းတႆးၼႆႉၼႃႇ ပေႇၶူးတႆး မၼ်းၶဝ်ႈမႃးတၢင်းၼႆႉမူတ်းလႄႈၼႆႉ သိုၵ်းထုၼ်းမျၢတ်ႈၼၢႆႇ တေၶဝ်ႈမႃးထႅင်ႈတီႈ ဢေႇရႃႇဝတီႇတႆးၼႆႉထႅင်ႈၼႃႇ။ တိူင်းၼႆႉ တိူင်းၸဵတ်းတိူင်းၼႆႉ မၼ်းၶဝ်ႈမႃးၼႂ်းသၢမ်တိူင်းဢႃႉ ၼႃႇ။ မိူၼ်ၸိူင်ႉၼင်ႇ တိူင်းမၵူၺ်း တိူင်းဢေႇရႃႇဝတီႇ တိူင်းပၵူဝ်း ၼႃႇ တိူင်းပေႇ ၶဝ်လႆႈတႅမ်ႈဝႃႈ ပေႇၶူးၶႃႈၼေႃႈ။ ၶဝ်မႃးလႆႈသၢမ်တိူင်းဢႃႉ သိုၵ်းထုၼ်းမျၢတ်ႈၼၢႆႇၼႆႉ ၼႂ်းၸဵတ်းတိူင်းၼႆႉ မၼ်းပွင်ႇဝႃႈ မႃးလႆႈသၢမ်တိူင်းဢႃႉ ၼႃႇ။ ၸဵတ်းတိူင်းၸဵတ်းမိူင်းၶႃႈၼႃႇ ၼႂ်းမိူင်းႁူမ်ႈတုမ်တူဝ်ၼႆႉ ႁဵတ်းလႄႈ ၸဵတ်းမိူင်းၼႃႇ မိူင်းၶၢင် ၶျၢင်း ယၢင်း မွၼ်း တႆး ယၶႅင်ႇၼႆႉ ပဵၼ်ၸဵတ်းမိူင်း။ ၵမ်းၼႆႉဝႃႈ ၸဵတ်းတိူင်းၼႆႉ ၼႂ်းယၢင်ႇၵုင်ႇတႆးဢႃႉ ပၵူဝ်းတႆးဢႃႉ ဢၼ်ၼႆႉ ဢၼ်ပဵၼ်တႆး တႆးတင်းလၢႆၼႆႉၶႃႈၼေႃႈ။ မၼ်းမီးၸဵတ်းတိူင်း။ ၵေႃႈ ၵႃႈၼႂ်းၸဵတ်းတိူင်းၼႃႇ မၼ်းၶဝ်ႈမႃးလႆႈသၢမ်တိူင်းဢႃႉ ၼႃႇ မၼ်းၶဝ်ႈမႃးလႆႈသၢမ်တိူင်းဢႃႉ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ မၢၼ်ႈၼႆႉ မႆႈၸႂ်တီႈၼႆႈၼႃႇ မႆႈၸႂ်ထုၼ်းမျၢတ်ႈၼၢႆႇၼႆႉ တီႈသုတ်းဢႃႉ။ ၸင်ႇလႆႈဝႃႈ တေႁဵတ်းႁိုဝ်လႄႈ ဢဝ်ထုၼ်းမျၢတ်ႈၼၢႆႇၼႆႉ လူင်းၶိုၼ်းၼႆ မၢၼ်ႈၼႆႉ ၵႂႃႇႁွင်ႉၶႄႇၼႆႉ ၵႂႃႇလႅၼ်ႈႁႃၶႄႇသေလႄႈ ဢုပ်ႇၶႄႇ ႁႂ်ႈၶႄႇၼႆႉ မိပ်ႇထုၼ်းမျၢတ်ႈၼၢႆႇ ၼႃႇ။ ၵူၺ်းၵႃႈ ထုၼ်းမျၢတ်ႈၼၢႆႇသမ်ႉ ၶိုၼ်းၵႂႃႇယိပ်းမိုဝ်း ဢိၼ်ႇတိယ ယွၼ်ႉပိူဝ်ႈ ဢိၼ်ႇတိယလႄႈ ၶႄႇၼႆႉ ဢမ်ႇမႅၼ်ႈၵၼ် ၼႃႇ။ မိူဝ်ႈတၢင်းၼႆႉ ဢိၼ်ႇတိယၼႆႉ ၸုၵ်းယူႇၽၢႆႇသိုၵ်းမၢၼ်ႈဢႃႉ ၼႃႇ။ ၵူၺ်းၵႃႈ ဝၢႆးလင်မႃး ဢိၼ်ႇတိယၼႆႉ ၶိုၼ်းယိပ်းႁိူဝ်းသွင်လမ်း ၼႃႇ။ ၽၢႆႇၼိုင်ႈၼႆႉ ထုၼ်းမျၢတ်ႈၼၢႆႇၶဝ်ၵေႃႈ ႁဵတ်းၵေႃႉ ထႅင်ႈၽၢႆႇၼိုင်ႈၼႆႉ ႁဵတ်းၵေႃႉသိုၵ်းမၢၼ်ႈ။ သင်ၸိူဝ်ႉဝႃႈ ထုၼ်းမျၢတ်ႈၼၢႆႇၶဝ် ယိုတ်းလႆႈလႅၼ်လိၼ် ယိုတ်းလႆႈလႅၼ်လိၼ် မိူၼ်ၸိူင်ႉၼင်ႇ ႁူမ်ႈမိုဝ်းၵၼ်တင်းၶျၢင်းၼေႃႈ၊ ၶျၢင်းၶဝ်ၵေႃႈ ယိုတ်းလႆႈတင်း ယိုတ်းလႆႈသုၼ်ႇယႂ်ႇဢႃႉ ၼႃႇ၊ ၶျၢင်းၶဝ် ယိုတ်းလႆႈသုၼ်ႇယႂ်ႇ တီႈၼႂ်းမိူင်းၶျၢင်းၶဝ်ၼၼ်ႉ။ ၶျၢင်းၼၼ်ႉ တိတ်းၸပ်းဢိၼ်ႇတိယ။ ၵူၺ်းၵႃႈ ပလႅတ်ႉဝႃႉ ဢၼ်ထုၼ်းမျၢတ်ႈၼၢႆႇၶဝ် ၵႂႃႇယိုတ်းၼၼ်ႉၵေႃႈ မၼ်းၸမ်လႅၼ်လိၼ်ဢိၼ်ႇတိယမိူၼ်ၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢိၼ်ႇတိယၵေႃႈ ယိပ်းမိုဝ်းထုၼ်းမျၢတ်ႈၼၢႆႇၽၢႆႇၼိုင်ႈ၊ ယိပ်းမိုဝ်းသိုၵ်းမၢၼ်ႈဝႆႉၽၢႆႇၼိုင်ႈ။ ယွၼ်ႉပိူဝ်ႈႁၢင်ႈၼႃႇ ယွၼ်ႉပိူဝ်ႈမိူင်းၶႄႇလႄႈ ဢိၼ်ႇတိယၼႆႉ ပဵၼ်ၽူႈၶဵၼ်ၵၼ်ၶႃႈ။ ၵမ်းၼႆႉ ပေႃးတေမိပ်ႇထုၼ်းမျၢတ်ႈၼၢႆႇထႅင်ႈတၢင်း ၵမ်းလိုၼ်း မိူၼ်တင်းဝႃႈ ဢီးႁႂ်ႈထုၼ်းမျၢတ်ႈၼၢႆႇၼႆႉ ၵႂႃႇယူႇၼႂ်းၵမ်မိုဝ်းၶႄႇၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိၼ်ႇတိယၼႆႉ ၶႂ်ႈၸၢၼ်ႈဢဝ်ယၶႅင်ႇၶဝ်ၼႆႉ ဢွၵ်ႇႁၢင်ႇမိုဝ်းၶႄႇ ၼႃႇ။ ၵမ်းၼႆႉ တႃႇတေပႆတေႃႇလွင်းသိုၵ်းမၢၼ်ႈၼၼ်ႉၶႃႈၼႃႇ။ ပေႃးဝႃႈသိုၵ်းမၢၼ်ႈၼႆႉ ဢမ်ႇႁဵတ်းၸွမ်းၼင်ႇတီႈဢိၼ်ႇတိယၶႂ်ႈပဵၼ် ပေႃးဝႃႈသိုၵ်းမၢၼ်ႈၼႆႉ ၵႂႃႇၸူးၶႄႇႁႅင်းၼႃႇ ဢိၼ်ႇတိယၵေႃႈမႆႈၸႂ်ဢႃႉ။ ဢိၼ်ႇတိယၵေႃႈ လွင်ႈဝႃႈ လူဝ်ႇပႂ်ႉဢဝ်ၸၢဝ်းၶိူဝ်းၼႆႉ ပႆတေႃႇလွင်းတေႃႇသိုၵ်းမၢၼ်ႈ ၵေႃႈပၼ်ႁႅင်းထုၼ်းမျၢတ်ႈၼၢႆႇၶဝ် ၼႃႇ။ ဢၼ်ၼၼ်ႉပဵၼ်ၽူႈမီးၸၼ်ႉၼႂ်းၵၢၼ်သိုၵ်းၶွင်ဢိၼ်ႇတိယၶဝ် ၶဝ်ႈမႃးထိုင်မိူင်းယၶႅင်ႇသေလႄႈ မႃးဢုပ်ႇဢူဝ်းၵၼ်တင်းထုၼ်းမျၢတ်ႈၼၢႆႇၶဝ်ထႅင်ႈလူးၵွၼ်ႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႃႇ ႁဝ်းၶႃႈမႃးတူၺ်းၼႆႉ ၸၢဝ်းၶိူဝ်းသင်ၸိူဝ်ႉဝႃႈ ႁဵတ်းမိူၼ်ၸိူင်ႉၼင်ႇထုၼ်းမျၢတ်ႈၼၢႆႇၵေႃႈ ၵူႈၶိူဝ်း ၵူႈၵေႃႉ ၸိူဝ်းပဵၼ်ၽူႈၼမ်းၵၢၼ်သိုၵ်းၼႆႉ တႃႇတေဢမ်ႇပေႉသိုၵ်းမၢၼ်ႈၼႆႉ တေဢမ်ႇမီးၶႃႈ။ ပိူၼ်ႈတိုၼ်းမႆႈၸႂ်မႃးၵမ်းလဵဝ်။ မိူၼ်ၸိူင်ႉမိူင်းထႆး မိူဝ်ႈၵူႈပွၵ်ႈၼႆႉ မိူဝ်ႈတီႈၸၢဝ်းယၢင်းၽိူၵ်ႇၶဝ်ယိုတ်းမႅဝ်းဝႃႈတီႈၼႆႈ မိူင်းထႆးၼႆႉ တိုၼ်ႇတဵၼ်ႈႁႅင်းၼႃႇ။ မိူင်းထႆးၼႆႉ ဝႃႈႁိုဝ်လႃႇၼႆ ၽၢႆႇဝိၸႃႇၵၢၼ်ၼေႃႈ ၽၢႆႇထတ်းသၢင်ၵၢၼ်မိူင်းၶွင်ထႆးၶဝ်ၼႆႉ ၶဝ်လၢတ်ႈဝႃႈ ႁဝ်းတေႁဵတ်းၸိူင်ႉၵူႈပွၵ်ႈၼႆႉ ဢမ်ႇလႆႈဢႃႈ။ ႁဝ်းတေႁူမ်ႈမိုဝ်းလူင်ပွင်ၸိုင်ႈၽၢႆႇလဵဝ် မိူၼ်ၸိူင်ႉၵူႈပွၵ်ႈၼႆႉ ဢမ်ႇလႆႈဢႃႈ။ ႁဝ်းတေလႆႈယိပ်းႁိူဝ်းသွင်လမ်း ယိပ်းႁိူဝ်းသွင်လမ်းဢဝ်ၼႆ ထႆးၵေႃႈဢွၵ်ႇမႃးလၢတ်ႈဢၼ်ၼႆႉၶႃႈ မိူၼ်တင်း မိူၼ်ၸိူင်ႉၼင်ႇၵၢၼ်ၽၢႆႇ ၶဝ်ဝႃႈၵၢၼ်ထုၵ်ႇၶႃႈၼေႃႈ ၽွင်းၶဵဝ်ၼႆႉၶႃႈၼႃႇ ၽွင်းၶဵဝ်ၼႆႉ ႁဝ်းတေမီးတေႃႇသိုၵ်းမၢၼ်ႈၼၼ်ႉလႄႈ ႁဝ်းလူဝ်ႇဝႆႉလမ်ႇလွင်ႈတေႃႇၸၢဝ်းၶိူဝ်းၸိူဝ်းၼႆႉၽွင်ႈ။ သင်ၸိူဝ်ႉဝႃႈ ဝၼ်းမိူဝ်းၼႃႈ ၸၢဝ်းၶိူဝ်းၸိူဝ်းၼႆႉယိုတ်းလႆႈ ၶဝ်ၽွမ်ႉၵၼ်ၼႆ ယိုတ်းလႆႈ ၶဝ်ၵေႃႇတင်ႈလူင်ပွင်ၸိုင်ႈမႃး ဝၼ်းၼႆႉၸိုင် ၶဝ်ၸင်ႇမႃးႁႃႁဝ်း ထႆးၶဝ်ဝူၼ်ႉၼၼ်ႉၼႃႇ။ ယႃႇပေႁႂ်ႈၸၢဝ်းၶိူဝ်းၸိူဝ်းယူႇၸွမ်းလႅၼ်လိၼ်ၸိူဝ်းၼႆႉ ႁၼ်ၽိတ်းၼိူဝ်မိူင်းထႆး။ ယႃႇပေႁႂ်ႈၸၢဝ်းၶိူဝ်းၸိူဝ်းယူႇၸွမ်းလႅၼ်လိၼ်ၸိူဝ်းၼႆႉ ႁၼ်ဝႃႈမိူင်းထႆးၼႆႉ ၸုၵ်းယူႇၽၢႆႇသိုၵ်းမၢၼ်ႈၼၼ်ႉၼႃႇ။ ယႃႇပေႁႂ်ႈၸၢဝ်းၶိူဝ်းလႆႈဝူၼ်ႉမႅၼ်ႈၸိူင်ႉၼၼ်ၼႆႉ ဝႃႈ ႁဝ်းလူဝ်ႇသတိ လွင်ႈၵပ်းသိုပ်ႇၵပ်းသၢၼ် ၼႂ်းဝူင်ႈၵၢင်သွင်ၽၢႆႇၼႆႉ။ မိူဝ်ႈၼၼ်ႉ မိူင်းထႆးၶဝ်ၼႆႉ ၶဝ်ႁဵတ်းၸိူင်ႉၼၼ်ၶႃႈ။ ၵူၺ်းၵႃႈ မိူဝ်ႈထိုင်မႃးဝၼ်းမိူဝ်ႈၼႆႉၼႆႉ မိူင်းထႆးဢမ်ႇႁဵတ်းၸိူင်ႉၼၼ်ၼေႃႈ ၼႃႇ။ ၸၢဝ်းၶိူဝ်းၼၼ်ႉ ဢမ်ႇၸႂ်ႈဝႃႈၶဝ်ဢမ်ႇၸွႆႈၵေႃႈ မၼ်းၵေႃႈၸွႆႈဢီးတီးတေႃး ယွၼ်ႉပိူဝ်ႈၶဝ်လူဝ်ႇႁဵတ်းမႆႉၵၼ်ႈမႃ ၼႃႇ ႁူဝ်ႉလႅၼ်လိၼ်ၶဝ်ၼၼ်ႉၼႃႇ ၼႃႇ လူဝ်ႇႁဵတ်းမႆႉၵၼ်ႈမႃ ၵေႃႈၸွႆႈဢီးတီးတေႃးတေႃး ဢမ်ႇၸႂ်ႈဝႃႈဢမ်ႇၸွႆႈၵေႃႈ မိူဝ်ႈၶဝ်ယိုတ်းလႆႈမျႃႉဝတီႇၼၼ်ႉ သဵၼ်ႈလိူတ်ႈယႂ်ႇမိူင်းထႆး ဢၼ်သူင်ႇဢွၵ်ႇၸူးမိူင်းၶႄႇ ဢၼ်သူင်ႇဢွၵ်ႇၸူးမိူင်းမၢၼ်ႈမိူင်းယၢင်း မၼ်းဢွၵ်ႇတၢင်းမျႃႉဝတီႇၼႆႉ ၼႃႇ မၼ်းဢွၵ်ႇတၢင်းမျႃႉဝတီႇၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈယၢင်းၶဝ်ၼႆႉ မိူဝ်ႈၼၼ်ႉၼႆႉ ယၢင်းၶဝ်ၼႆႉ ပိုၼ်ၽၢဝ်ႇပဵၼ်ၸုမ်းလဵဝ်ၵၼ်မူတ်းၼေႃႈ ပႃးတင်း ဢၢႆႈၸေႃးၶိတ်ႉတူႇ ဢၢႆႈမၢၵ်ႇၶိူဝ်တႃမွင်ၼႆႉၼႃႇ ဢၢႆႈၵႂႃႇၵူမ်ႈႁူဝ်တေႃႇသိုၵ်းမၢၼ်ႈၶိုၼ်းၼႆႉ ၸေႃးၶိတ်ႉတူႇဢေႇ DKBA KNU ဢေႇ KNLA ၼေႃႈ ၶဝ်ၼႆႉၽွမ်ႉ ၶဝ်ပိုၼ်ၽၢဝ်ႇၽွမ်ႉၵၼ်မူတ်းယဝ်ႉ ၼႃႇ။ ၵူၺ်းၵႃႈ ၵမ်းလိုၼ်းမႃး DKBA ၶိုၼ်းထွၼ်တူဝ် BGF ၶိုၼ်းထွၼ်တူဝ် ယွၼ်ႉပိူဝ်ႈသင် DKBA ဢၢႆႈၸေႃးသၢၼ်းဢွင်ႇၼၼ်ႉၵေႃႈ ယွၼ်ႉပိူဝ်ႈၶႂ်ႈၵိၼ်ၸွမ်းမၢၼ်ႈ ၶႂ်ႈၵိၼ်ၸွမ်းသိုၵ်းမၢၼ်ႈ ၼႃႇ ၶႂ်ႈဢဝ်ငမ်းယဵၼ်သေ ၵိၼ်ၸွမ်းသိုၵ်းမၢၼ်ႈ။ မိူဝ်ႈဢၼ် KNLA ၶဝ်ၶဝ်ႈတိုၵ်း KNDO ၶဝ်ၶဝ်ႈတိုၵ်းၼၼ်ႉၼႆႉ ဢၢႆႈၸေႃးသၢၼ်းဢွင်ႇၼႆႉၵေႃႈ ဢမ်ႇၶဝ်ႈၸွႆႈ၊ ဢၢႆႈၸေႃးၶိတ်ႉတူႇၵေႃႈ ဢမ်ႇၶဝ်ႈၸွႆႈ။ ပေႃးဢၢႆႈသွင်တူဝ်ၼၼ်ႉ ဢမ်ႇၶဝ်ႈၸွႆႈယဝ်ႉ ပေႃးၼႆၸိုင် တႃႇ KNU ၶဝ် KNLA ၶဝ် တေပေႉလႆႈသိုၵ်းမၢၼ်ႈၼၼ်ႉ ဢမ်ႇပဵၼ်လႆႈဢႃႈ။ ယွၼ်ႉပိူဝ်ႈႁႃႉၼႆ လွင်ႈၸွႆႈထႅမ်တီႈမိူင်းထႆးၼၼ်ႉ မၼ်းၶၢတ်ႇၵႂႃႇ။ ပိူဝ်ႈၶဝ်တႅၵ်ႇႁႂ်ႈၼႆလႄႈ ၶိုဝ်းၶဝ်ဢမ်ႇပေႉသိုၵ်းမၢၼ်ႈၼႆ မိူင်းထႆးၼႆႉ ၶိုၼ်းထွႆၶိုၼ်းၶႃႈ ၼႃႇ။ မိူဝ်ႈၸဝ်ႉၼႆႉ မိူင်းထႆးလႆႈဝူၼ်ႉဝႃႈ ပေႃးယၢင်းၶဝ်ပေႉၵႂႃႇၼႆ ႁဝ်းၸွမ်းလႅၼ်လိၼ်ၼႆႉ ႁဝ်းၸၢင်ႈပဵၼ်မိူင်းပီႈမိူင်းၼွင်ႉၵၼ်။ ဝၼ်းမိူဝ်းၼႃႈၼႆႉ ၵၢၼ်လူင်းတိုၼ်းလၢင်း ၵၢၼ်ၵႃႉၵၢၼ်ၶၢႆၼႆႉ တေလႆႈၸႂ်ယႂ်ႇၸၢဝ်းၶိူဝ်းၸိူဝ်းယူႇၸွမ်းလႅၼ်လိၼ်ၸိူဝ်းၼႆႉ။ ပေႃးဝႃႈၶဝ်သၢင်ႈလၢတ်ႈၶဝ်လႆႈ ၶဝ်တင်ႈၸိုင်ႈမိူင်းၶဝ်လႆႈၶိုၼ်ႈမႃးၼႆႉ ပေႃးဝႃႈသိုၵ်းမၢၼ်ႈလူမ်ႉၵႂႃႇၼႆ ၶိုဝ်းၵေႃႈ ၶဝ်တိုၼ်းတေတင်ႈၸိုင်ႈမိူင်း ဢၼ်ႁွင်ႉဝႃႈ သႁၽၼ်းထရၢတ်ႈၼၼ်ႉၼႃႇ မိူင်းၽႂ်မိူင်းမၼ်း ၶိူဝ်းၽႂ်ၶိူဝ်းမၼ်း တေဢုပ်ႉပိူင်ႇၽွင်းငမ်း။ မိူဝ်ႈၼၼ်ႉၼႆႉ ထႆးၼႆႉ တေလႆႈၽွၼ်းလီတင်းၼမ်။ မိူၼ်ၸိူင်ႉၼင်ႇ ယၢင်းၽိူၵ်ႇလႆႈၼႆၵေႃႈ မိူဝ်းလူင်းတိုၼ်းလၢင်းၼႂ်းမိူင်းယၢင်းၽိူၵ်ႇ၊ ဢဝ်ၶူဝ်းၶွင်ၵၢၼ်ၵႃႉတၢင်းၶၢႆၼႆႉ မိူဝ်းလူင်းၼႂ်းမိူင်းယၢင်းၽိူၵ်ႇ၊ မိူင်းယၢင်းၽိူၵ်ႇၶိုၼ်း ဢဝ်သိုပ်ႇသူင်ႇတေႃႇၼႂ်းမိူင်းႁူမ်ႈတုမ်တူႉတင်းသဵင်ႈ။ ဢၼ်ၼႆႉပဵၼ်သဵၼ်ႈတၢင်းၵၢၼ်ၵႃႉၶၢႆ သဵၼ်ႈလိူတ်ႈယႂ်ႇၶွင်မိူင်းထႆးၶႃႈ။ ၵမ်းၼႆႉ ယၢင်းလႅင်ၶဝ်ၵေႃႈ ပိုၼ်ၽၢဝ်ႇတိုၵ်းတဵမ်တီႈၼႃႇ၊ တေႃႇထိုင်မိူဝ်ႈၼႆႉ ယၢင်းလႅင်ၼႆႉ လႆႈတိုၵ်းလီယုၵ်ႉယွင်ႈၶဝ် ၶဝ်တိုၵ်းတိုၵ်း ယၢင်းလႅင်ၼႆႉ ပႆႇတႅၵ်ႇၶေႃးၵၼ် ၸုမ်းလႆႈသဵင်ႈဝႃႈ ၶဝ်တိုၵ်ႉတႅၵ်ႇၶေႃးၵၼ်။ ဝၼ်းမိူဝ်ႈၼႆႉၼႆႉ ၶဝ်ယိုတ်းလႆႈထႅင်ႈ တီႈဢၼ်ၼႆႉ တီႈဝေႃးရၶႄႇၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ် တီႈဝေႃးရၶႄႇ တီႈမိူင်းယၢင်းလႅင်ၼႆႉၼႃႇ တီႈၵေႃႈ ၶဝ်ၵေႃႈသိမ်းလႆႈတပ်ႉသိုၵ်းမၢၼ်ႈထႅင်ႈၼႃႇ။ ၵမ်းၼႆႉ ပေႃးဝႃႈၶဝ်ယိုတ်းလႆႈဝေႃးရၶႄႇၼႆ ၽႃသွင်းၸိူဝ်းၼႆႉၵေႃႈ မၼ်းၵေႃႈ လႅပ်ႈတေဢမ်ႇလွတ်ႈမိုဝ်းယၢင်းလႅင်ၶဝ်ဢႃႈ။ ယၢင်းလႅင်ၼႆႉ တိုၵ်းတိုၵ်းၵေႃႈ တိုၵ်းတိုၵ်းၶၢဝ်းႁႅင်းဢႃႈ။ ၵူၺ်းၵႃႈ မၼ်းမႃးၵွႆၼႂ်းယၢင်းၽိူၵ်ႇၼႃႇ။ မိူဝ်ႈၼၼ်ႉၼႆႉ တႆးၼႆႉၵေႃႈ ၸမ်တေၸၢင်ႈတိုၵ်းဢႃႈၼႃႇ။ မိူၼ်ၸိူင်ႉၼင်ႇ RCSS ၼႆႉၵေႃႈ ၸမ်တေၸၢင်ႈတိုၵ်းဢႃႈ။ သင်ၸိူဝ်ႉဝႃႈ ယၢင်းၶဝ်ၼႆႉ မႃးတႅၵ်ႇၶေႃးၵၼ်၊ ပေႃးယၢင်းမႃးတႅၵ်ႇၶေႃးၵၼ်ယဝ်ႉၼႆ တႆးၵေႃႈတူၺ်းႁူႉဝႃႈ မၼ်းဢမ်ႇပေႉသိုၵ်းမၢၼ်ႈ၊ တႆးၵေႃႈလႆႈယဵၼ်ဝႆႉ ၵိုတ်းဝႆႉၼႃႇ။ ၵူႈဝၼ်းၼႆႉ ဢမ်ႇၸႂ်ႈဝႃႈ တပ်ႉသိုၵ်းတႆး RCSS ဢမ်ႇႁဵတ်းသင် တႄႉမၼ်းၵေႃႈႁဵတ်းဢႃႈၼႃႇ၊ မၼ်းၵေႃႈႁဵတ်းလွင်ႈတူင်ႉၼိုင်ၶွင်မၼ်းၵေႃႈ မၼ်းမီးဝႆႉၶွင်မၼ်းဢႃႈ။ မၼ်းၵေႃႈဝၢင်းၽႅၼ်ၽွမ်ႉ တႃႇတေၶဝ်ႈတိုၵ်းလႆႈယူႇ။ ၵူၺ်းၵႃႈ မၼ်းတူၺ်းဝႃႈ ၸၢဝ်းၶိူဝ်းၼႆႉ ၽွမ်ႉၵၼ်လႆႈၵႃႈႁိုဝ်။ မၼ်းသမ်ႉမီးၽူႈၶဵၼ်ဝႆႉလၢႆၽၢႆႇၼႃႇ။ ၼႂ်းဝူင်ႈၵၢင်တႆးတေႃႇတႆးၵေႃႈ မီးလွင်ႈၽွမ်ႉႁူမ်ႈဝႆႉ၊ ၼႂ်းဝူင်ႈၵၢင်ၸၢဝ်းၶိူဝ်းၵေႃႈ လႆႈတိုၵ်းၵၼ်မႃး ပၢၼ်သိုပ်ႇပၢၼ်ၼႆ။ ၵမ်းၼႆႉ ပေႃးလႆႈတိုၵ်းသိုၵ်းမၢၼ်ႈထႅင်ႈ ပေႃးလႆႈတိုၵ်းသိုၵ်းမၢၼ်ႈထႅင်ႈၼႆ ၽေးၼၼ်ႉ မၼ်းၼမ်ႁႅင်းၼႃႇ ၼႃႇ။ ၵမ်းၼႆႉ မိူင်းထႆးၵေႃႈ တူၺ်းဝႃႈ ပေႃးသူဢမ်ႇပႆႇလႆႈပေႉ ပေႃးသူဢမ်ႇပႆႇၽွမ်ႉ မၼ်းယႃႇႁဵတ်းတိုၵ်း။ မိူင်းထႆးၵေႃႈ တိုၵ်ႉဢမ်ႇပၼ် RCSS တိုၵ်းၼႃႇ၊ ဢမ်ႇၶႂ်ႈပၼ် RCSS တိုၵ်းၼႃႇ။ ပေႃးမၼ်းႁၢမ်ႈလႆႈ မၼ်းၵေႃႈလႆႈၶႂ်ႈႁၢမ်ႈ၊ ပေႃးမၼ်းႁၢမ်ႈလႆႈၵေႃႈ လႅပ်ႈတေၼၼ်ႉၶႃႈၼေႃႈ။ ပေႃးဝႃႈတိုၵ်းမႃးလႆႈ ပေႃးဝႃႈဢမ်ႇလႆႈပေႉ သူဢမ်ႇၽွမ်ႉၼႆၵေႃႈ တိုၵ်းမႃး ပဵၼ်ပၼ်ႁႃမႃးၼႆ သူတေလႆႈဢဝ်ပုၼ်ႈၽွၼ်းၼႆ။ ထႆးၼႆႉ တေတတ်းၶဝ်ႈတတ်းၼမ်ႉ RCSS ၵမ်းလဵဝ်ၼႃႇ။ ၵၢၼ်ၵႃႉၵၢၼ်ၶၢႆတင်း RCSS ၼႆႉ တိုၼ်းတေဢမ်ႇမီးၵမ်းလဵဝ်ၼႃႇ။ ထႆးၼႆႉ တေဝၢင်းၽႅၼ်ၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ် RCSS ၼႆႉ တေလႆႈတူၺ်းဝႃႈ ပေႃးဝႃႈၵူႈၶိူဝ်းၶိူဝ်းၽွမ်ႉၵၼ်ၼႆ ဢမ်ႇတႅၵ်ႇၵၼ်ၼႆ RCSS ၼႆႉ ၵႃႈလႆႈလုၵ်ႉၶိုၼ်ႈပၢင် လုၵ်ႉၶဝ်ႈပၢင်တိုၵ်းၵမ်းလဵဝ်ၼႃႇ။ မိူဝ်ႈၼၼ်ႉ မိူဝ်ႈလဵဝ်ၼႆႉ RCSS ၵေႃႈတူၺ်းဝႃႈ ယၢင်းၶဝ်တႅၵ်ႇၵၼ်ယဝ်ႉၼႃႇ။ ၵမ်းၼႆႉ ၶဵတ်ႇႁဵတ်းမႃး ယၢင်း KNU ၵၼ်ၶိုၼ်း တႅၵ်ႇၵၼ်ၶိုၼ်းၼေႃႈ။ ၵွင်ၽူၼ်း 5 ၵွင်ၽူၼ်း 7 ၼေႃႈ၊ တပ်ႉမၢႆ 7 တပ်ႉမၢႆ 5 ၼႃႇ။ ၵမ်းၼႆႉ KNDO ၼႆႉ ပဵၼ်လုၵ်ႈၸၢႆးပူဝ်ႇမျႃႉၶႃႈၼေႃႈ။ လုၵ်ႈၸၢႆးပူဝ်ႇမျႃႉ ၵႂႃႇၵေႃႇတင်ႈတပ်ႉသိုၵ်း KNDO လုၵ်ႉၶိုၼ်ႈတိုၵ်းသိုၵ်းမၢၼ်ႈ ယူႇႁူမ်ႈၸွမ်း PDF။ ၵမ်းၼႆႉ KNLA ဢၼ်ၼႆႉၵေႃႈ KNLA ၼႆႉၵေႃႈ လုၵ်ႉၶိုၼ်ႈတိုၵ်း။ ၵမ်းၼႆႉ KNU မိူၼ်ၸိူင်ႉ မူႇတူဝ်းသီႇၽူဝ်း ဢွၼ်ႁူဝ်ၼၼ်ႉသမ်ႉ သိုပ်ႇဢုပ်ႇငမ်းယဵၼ်ၵႂႃႇ မိူၼ်ၸိူင်ႉၼင်ႇ RCSS ၼၼ်ႉၼႃႇ သိုပ်ႇဢဝ်ငမ်းယဵၼ် NCA ၼၼ်ႉၵႂႃႇထႅင်ႈ။ ႁဵတ်းၼႆသေလႄႈ မိူင်းယၢင်းၽိူၵ်ႇၼၼ်ႉ လုၵ်ႉဢဝ်တီႈတေၽွမ်ႉမၼ်း ၵူႈၸုမ်းၸုမ်းသေ ၵမ်းလိုၼ်းမႃး တႅၵ်ႇငၢၵ်ႈၵၼ် ယွၼ်ႉပိူဝ်ႈပၢႆးမၢၵ်ႈမီးၼႃႇ။ DKBA ၵေႃႈ မၼ်းလႆႈယူႇၼႂ်းမိူင်းဢႃႈ ယူႇၼႂ်းမျႃႉဝတီႇ။ ၵမ်းၼႆႉ BGF ၵေႃႈ လႆႈယူႇတီႈမျႃႉဝတီႇ သူၺ်ႇၵူၵ်ႉၵူႇ။ တင်းသွင်ၽၢႆႇလႆႈတီႈယူႇလီလီဢႃႈ ပၢႆးမၢၵ်ႈမီးၶႅမ်ႉလႅပ်ႈ။ ဝႃႈၸေႃးသၢၼ်းဢွင်ႇၼႆႉ မၼ်းၵေႃႈမိူၼ်တင်းသိုၵ်းၶၢပ်ႈတၢင်ႇၵေႃႉၼႃႇ ၼႃႇ။ မိူဝ်ႈမိူင်းတႆးပွတ်းႁွင်ႇမီးပၼ်ႁႃ လၢႆၸုမ်းတိုၵ်း RCSS ၼၼ်ႉၼႃႇ ဢၢႆႈၸေႃးသၢၼ်းဢွင်ႇၼႆႉၵေႃႈ မိူဝ်းၸွႆႈ TNLA ၶဝ်တိုၵ်း RCSS မၼ်းၵေႃႈယၢမ်ႈမိူဝ်းၽွင်ႈဢႃႈ ၼႃႇ ၸေႃးသၢၼ်းဢွင်ႇၼႆႉၼႃႇ။ မိူဝ်ႈလဵဝ်ၼႆႉ မိူဝ်ႈၵူႈပွၵ်ႈၼႆႉ မိူဝ်ႈပၢၼ်ၼႃႈၶမ်းမူၺ်းၼႆႉ တိုၵ်းသိုၵ်းမၢၼ်ႈ ၼႃႇ ၼႃႈၶမ်းမူၺ်းၼႆႉ မၢၼ်ႈၵေႃႈၵူဝ်မၼ်းၼႃႇ ၼႃႇ မိူဝ်ႈပၢၼ်ၼႃႈၶမ်းမူၺ်းပဵၼ်ၽူႈၼမ်း DKBA ၼႆႉ ၵမ်းၼႆႉ ၼႃႈၶမ်းမူၺ်းၼႆႉ ပဵၼ်ၵိၼ်သႃႇယေႃးၵႃႇတၢႆၵႂႃႇၼႆႉ ဢၢႆႈၸေႃးသၢၼ်းဢွင်ႇၼႆႉ ဢၢႆႈမၢၵ်ႇၶိူဝ်တမ်ၼႆႉ ၶိုၼ်ႈမႃးတႅၼ်း ၼႃႇ ပေႃးဢၢႆႈၸေႃးသၢၼ်းဢွင်ႇၼႆႉ ၶိုၼ်ႈမႃးတႅၼ်းၵေႃႈ ဢၢႆႈၼႆႉ မၼ်းၶႅၼ်ႇၵႂၢမ်းမၢၼ်ႈဝႆႉၼႃႇ မၼ်းၶႅၼ်ႇၵႂၢမ်းမၢၼ်ႈ လိၵ်ႈမၢၼ်ႈ ဢၢႆႈၼႆႉ မၼ်းပဵၼ်လုၵ်ႈဢွၼ်ႇၵျွင်း မိူဝ်ႈၵူႈပွၵ်ႈၼႃႇ မၼ်းယၢမ်ႈႁူမ်ႈၵၼ်တင်းတပ်ႉသိုၵ်း ABSDF တပ်ႉသိုၵ်းဢွင်ႇသၢၼ်းသူႉၵျီႇၶဝ် မိူဝ်ႈၵူႈပွၵ်ႈဢႃႉ တပ်ႉသိုၵ်းၼၢႆးယွမ်ၶဝ်ၼၼ်ႉ ၵူႈပွၵ်ႈဢႃႉၼႃႇ ဢၢႆႈၸေႃးသၢၼ်းဢွင်ႇၼႆႉ မၼ်းပဵၼ်ယၢမ်ႈပဵၼ်လုၵ်ႈဢွၼ်ႇၵျွင်း ၶိုၼ်ႈမႃး ၵႆႉၵႃႈဝၼ်းမိူဝ်ႈၼႆႉ မၼ်းလႆႈမႃးပဵၼ်ၽူႈၼမ်း DKBA ပဝ်ႇပဝ်ႇသူတ်းသူတ်းၵႂႃႇဝၼ်းဝၼ်းၼႃႇ မၼ်းၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ငဝ်းလၢႆးၵၢၼ်မိူင်းၼၼ်ႉၼႆႉ မိူဝ်ႈၸဝ်ႉၼႆႉ မွၼ်းၵေႃႈ ၶႂ်ႈၽွမ်ႉတေလႆႈလုၵ်ႉၶိုၼ်ႈတိုၵ်းဢႃႉၼႃႇ မိူၼ်ၸိူင်ႉၼင်ႇ ၼႃႇႁၼ်တႃၶဝ်ၸိူဝ်းၼႆႉ ၽွမ်ႉၶႂ်ႈတိုၵ်းဢႃႉ။ ၵူၺ်းၵႃႈ ၵမ်းလိုၼ်းမႃးၼႆႉ ၶဝ်ၶိုၼ်းယဵၼ်လူင်းၵႂႃႇၶိုၼ်းဢႃႉ ယွၼ်ႉပိူဝ်ႈ ယွၼ်ႉပိူဝ်ႈဝႃႈ ယၢင်းၶဝ်ၼႆႉ တႅၵ်ႇၵၼ် ယၢင်းၼႆႉ တႄႉတႄႉမၼ်းၼႆႉ မၼ်းလူဝ်ႇပဵၼ်ပီႈယႂ်ႇ ပိူၼ်ႈလႆႈပဵၼ်ၸုမ်းလဵဝ်။ ယၢင်းၽိူၵ်ႇ ယၢင်းလႅင်ၼႆႉ ၶဝ်ပဵၼ်ယၢင်းၵၼ်ၼႃႇ တႄႉတႄႉၼႆႉ ၶဝ်လူဝ်ႇႁူမ်ႈၵၼ်ၼေႃႈ။ ၵမ်းၼႆႉ ပေႃးယၢင်းၶဝ် ယၢင်းၽိူၵ်ႇ ယၢင်းလႅင် ႁူမ်ႈၵၼ်ၼႆ ယၢင်းၽိူၵ်ႇ ႁူမ်ႈၵၼ်ၵူႈၸုမ်းၸုမ်း ယၢင်းလႅင်ၼႆႉ ၶဝ်ႁူမ်ႈၵၼ်မူတ်းဢႃႉ။ ပေႃးၶဝ်မႃးႁူမ်ႈမိုဝ်းၵၼ်ၼႆ ပေႃးမႃးၽွႆႉၵၼ်လႆႈတင်းမွၼ်း ပွင်ႇဝႃႈ လႅၼ်လိၼ်ထႆးၼႆႉ ၶဝ်ၵိၼ်မူတ်းဢႃႉ ၼႃႇ ၶဝ်ၵိၼ်မူတ်းဢႃႉ။ တေႃႇထိုင် ၸေႇတီႇသၢမ်ဢူင်းၶႃႈၼေႃႈ ၵွင်းမူးသၢမ်သူႇၼႃႇ တင်းသင်ၶပူႇရီႇ လႅၼ်လိၼ်ထႆးလႄႈ မိူင်းမွၼ်းၶႃႈၼေႃႈ။ တေဝုၼ်ႉမႃး မႃးတေႃႇထိုင် မျႃႉဝတီႇ မႃးတေႃႇထိုင်ယၢင်ႇၼႆ ဢမ်ႇၽိူဝ်းထႃႈသွင်ယၢင်ၼေႃႈ ထႃႈသွင်ယၢင် ထႃႈသွင်လူတ်ႉၼူၼ်ႉၼႃႇ ဢၼ်ယူႇတၢင်း ၸင်ႇဝတ်ႇတၢၵ်ႇၼၼ်ႉၶႃႈၼေႃႈ။ ၸိူဝ်းၼၼ်ႉၼႆႉ ၵိၼ်ၸပ်းၵၼ်မႃးမူတ်းဢႃႉ လႅၼ်လိၼ်ၼႆႉၼႃႇ။ ပေႃးႁဵတ်းၸိူင်ႉၼၼ်ၼႆ ထႆးၼႆႉ မႆႈၸႂ်ဢႃႉဝႃႈ ပေႃးဝႃႈၶဝ်ၽွမ်ႉတႄႉတႄႉၼႆ ၵၢၼ်ၵႃႉၵၢၼ်ၶၢႆၼႆႉ တႃႇတေဢွၵ်ႇၸူးမိူင်းႁူမ်ႈတုမ်တူႉၼႆႉ မၼ်းယၢပ်ႇဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လႄႈႁၵ်ႉသႃၸၢဝ်းၶိူဝ်းၸိူဝ်းၼႆႉဝႆႉ ယႃႇပေဢွၵ်ႇၼႃႈဢွၵ်ႇတႃပၼ်ႁႅင်းသိုၵ်းမၢၼ်ႈ ယႃႇပေဢွၵ်ႇၼႃႈဢွၵ်ႇတႃၵပ်းသိုပ်ႇသိုၵ်းမၢၼ်ႈႁႅင်းၼႃႇၼႆ မိူဝ်ႈၼၼ်ႉၼႆႉ ၶဝ်မႆႈၸႂ်မႃးၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢမ်ႇမီးလွင်ႈမႆႈၸႂ်ၸိူင်ႉၼၼ်ၼႃႇ ဢမ်ႇမီးဢႃႉ။ ယွၼ်ႉပိူဝ်ႈၶဝ်တူၺ်းဝႃႈ ၸၢဝ်းၶိူဝ်းၶဝ်ၼႆႉ ၶဝ်ႁဵတ်းတႃႇလဵင်ႉတွင်ႉၶဝ်ၵူၺ်းၼႃႇ မိူၼ်ၸိူင်ႉၼင်ႇ ဢၢႆႈၸေႃးၶီႇတူႇၶဝ် ဢၢႆႈၸေႃးသၢၼ်းဢွင်ႇၶဝ်ၼႃႇ ၶဝ်ႁဵတ်းတႃႇလဵင်ႉတွင်ႉၵူၺ်း ၶဝ်ဢမ်ႇလႆႈႁဵတ်းတႃႇၸိုင်ႈမိူင်းၶဝ်ၼႆ မိူင်းထႆးၶဝ်တူၺ်းႁၼ်ၸိူင်ႉၼၼ်လႄႈ လွင်ႈၸွႆႈထႅမ်မိူင်းထႆးၵေႃႈ ယုပ်ႈယွမ်းလူင်းၵႂႃႇတႄႉတႄႉၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ PDF ၶဝ်မႃးသွၼ်ႈ မႃးယူႇမႃးသဝ်းၼႂ်းမိူင်းထႆးၼႆ ထႆးၶဝ်ႁူႉ ထႆးၶဝ်ၵႂၢတ်ႇလၢင်ႉပႅတ်ႈတႄႉတႄႉ မိူဝ်ႈလဵဝ်ၼႆႉၼႃႇ။ ၵေႃႉလႂ်ၵဵဝ်ႇၶွင်ႈ ၵေႃႉလႂ်ၵဵဝ်ႇၶွင်ႈၵၢၼ်မိူင်းမိူင်းမၢၼ်ႈၼႃႇ ဢၼ်မီးၽၢႆႇလုၵ်ႉၶိုၼ်ႈၼႆႉ ထႆးၵေႃႈၸွမ်းၽဵဝ်ႈပႅတ်ႈ ၸႂ်ႈႁႃႉ။ ႁႂ်ႈလႆႈလွင်ႈဝႆႉဝၢင်းၸႂ်တီႈမိူင်းမၢၼ်ႈ တီႈသိုၵ်းမၢၼ်ႈၵႂႃႇ ၼႃႇ။ ဢၼ်ၼၼ်ႉမၼ်းၸင်ႇ ယွၼ်ႉပိူဝ်ႈၸိူင်ႉၼၼ် ၼႂ်းငဝ်းလၢႆးၵၢၼ်မိူင်းၼႃႇ ပိူၼ်ႈတူၺ်းၽၢႆႇလႂ် ဢႅပ်ႉပေႇၵေႃႈ ၽၢႆႇၼၼ်ႉတေပဵၼ်ၽွၼ်းလီဢႃႉ။ ပေႃးဢမ်ႇဢႅပ်ႉပေႇ ႁဝ်းၵႂႃႇၸွႆႈၼႆ ၵမ်းလိုၼ်းမႃး တုမ်ႉတိူဝ်ႉတေႃႇပၢႆးမၢၵ်ႈမီးႁဝ်းၼႃႇ ပိူၼ်ႈတေဝူၼ်ႉၸိူင်ႉၼၼ်ၶႃႈ။ မိူင်းၵူႈမိူင်းမိူင်းၼႆႉၼႆႉ ပိူၼ်ႈႁွင်ႉဝႃႈ ผลประโยชน์ประเทศมาก่อน ၼႃႇ ဢဝ်ၽွၼ်းပၢင်ႈၸိုင်ႈမိူင်းတူဝ်ၵဝ်ႇၼၼ်ႉမႃးၵွၼ်ႇ။ ဢၼ်ၼၼ်ႉ ဢမ်ႇၸႂ်ႈမိူင်းထႆးၵေႃႈႁဵတ်းၸိူင်ႉၼၼ် မိူင်းၶႄႇၵေႃႈႁဵတ်းၸိူင်ႉၼၼ်မႃးပၢၼ်သိုပ်ႇပၢၼ်ဢႃႉ။ မိူင်းဢမေႇရိၵၢၼ်ႇ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၵေႃႈ ယင်းဝႃႈၸိူင်ႉၼၼ်ၶႃႈၼႃႇ။ ပရထႃးၼႃးထိပတီႇ တူဝ်ႇၼႄႇထရမ်ႉၼႆႉ ႁဝ်းၵႂႃႇယုၵ်ႉၼႄတူဝ်တႅၵ်ႈမၼ်းၼႆႉၵေႃႈၼႃႇ ပရထႃးၼႃးထိပတီႇ တူဝ်ႇၼႄႇထရမ်ႉၵေႃႈ ယင်းဝႃႈ ႁဝ်းၸွႆႈလုမ်ႈၾႃႉၼႆႉ မႃးၼမ်လၢႆယဝ်ႉ၊ ႁဝ်းၸွႆႈၵမ်ႇၽႃႇလုၵ်ႈၼႆႉ မႃးၼမ်လၢႆယဝ်ႉ။ ထိုင်ၶၢဝ်းယၢမ်း ႁဝ်းလူဝ်ႇၸွႆႈဢမေႇရိၵၢၼ်ႇႁဝ်းၶိုၼ်းယဝ်ႉၼႆ။ မိူဝ်ႈၵူႈပွၵ်ႈၼႆႉ ဢမေႇရိၵၢၼ်ႇၼႆႉ မိူင်းလႂ်မီးပၢင်တိုၵ်း ဢမေႇရိၵၢၼ်ႇၼႆႉ ဢဝ်ၶိူင်ႈၵွင်ႈၵၢင်ႇၼႆႉ ၵႂႃႇၸွႆႈၽၢႆႇလုၵ်ႉၶိုၼ်ႈၼႃႇ။ ဢမ်ႇၼၼ်ၵေႃႈ ၵႂႃႇၸွႆႈ မိူၼ်ၸိူင်ႉဝႃႈ မီးၵူၼ်းပၢႆႈၽေးဝႃႈ ဢမေႇရိၵၢၼ်ႇၼႆႉ ဢဝ်ငိုၼ်းၼႆႉ ၵႂႃႇၸွႆႈၵူၼ်းပၢႆႈၽေး။ မိူၼ်ၸိူင်ႉၼင်ႇ ၶၢတ်ႇယႃႈယႃဝႃႈ မီးႁူင်းယႃ မီးယႃႈယႃဝႃႈ ဢမေႇရိၵၢၼ်ႇၼႆႉ သူင်ႇငိုၼ်းၵႂႃႇႁဵတ်းပၼ်ႁူင်းယႃ သူင်ႇငိုၼ်းၵႂႃႇပၼ်ယႃႈယႃ သိုဝ်ႉယႃႈယႃ သူင်ႇယႃႈယႃပၼ်ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶဝ်ဝႃႈ ထၼႃးၶၢၼ်းယႃၼၼ်ႉၼေႃႈ မိူၼ်ၸိူင်ႉဝႃႈ ယေးငိုၼ်းယႃလုမ်ႈၾႃႉၼၼ်ႉၼႃႇ ဢမေႇရိၵၢၼ်ႇၶဝ်ၸွႆႈတင်းၼမ်တင်းလၢႆ။ မိူၼ်ၸိူင်ႉဝႃႈ မိူင်းလႂ် ၵွတ်းၽၢၼ် ၵႂႃႇဢဝ်မႃးၸႂ်ႉလႆႈ ယႃႈယႃတီႈၼႆႈၼႃႇ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ တတ်းပႅတ်ႈမူတ်းယဝ်ႉ။ လွင်ႈၸႂ်ႉၸၢႆႇယႃႈယႃ ဢမေႇရိၵၢၼ်ႇဢမ်ႇသူၼ်ၸႂ်။ လွင်ႈသုၼ်ႇလႆႈသုၼ်ႇပဵၼ် တူၺ်းထိုင်လွင်ႈသုၼ်ႇလႆႈသုၼ်ႇပဵၼ် ၵူၼ်းဢမေႇရိၵၢၼ်ႇတတ်းပႅတ်ႈ။ ဢမေႇရိၵၢၼ်ႇဝႃႈႁိုဝ်လႃႇၼႆ တူဝ်ႇၼႄႇထရမ်ႉၼၼ်ႉ မၼ်းဝႃႈ ငိုၼ်းႁဝ်းၼႆႉ ၵႂႃႇၸွႆႈမိူင်းပိူၼ်ႈၼမ်ႁႅင်းၼႃႇ၊ မၼ်းတုမ်ႉတိူဝ်ႉတေႃႇပၢႆးမၢၵ်ႈမီးမိူင်းႁဝ်းၼႆႉ တုမ်ႉတိူဝ်ႉတေႃႇၵူၼ်းမိူင်းဢမေႇရိၵၢၼ်ႇႁဝ်းၼႆႉ။ ၵမ်းၼႆႉ ဢမေႇရိၵၢၼ်ႇၼႃႇ တူဝ်ႇၼႄႇထရမ်ႉဝႃႈ ဢၼ်ႁဝ်းၸွႆႈၵႂႃႇၼႆႉၼႆႉ ငိုၼ်းဢၼ်ႁဝ်းၸွႆႈၵႂႃႇၼႆႉ မၼ်းထိုင်ၵူၼ်းမိူင်းၼႆႉ။ မိူၼ်ၸိူင်ႉဝႃႈ ၸွႆႈၵႂႃႇၼႂ်းမိူင်းမၢၼ်ႈၼႆႉ ၵမ်ႈၼမ်ၵႂႃႇထိုင်တီႈလူင်ပွင်ၸိုင်ႈမၢၼ်ႈၼႆႉ ပေႃးၸွႆႈၵႂႃႇတီႈၸၢဝ်းၶိူဝ်းၵေႃႈ ၵႂႃႇၺႃးသႂ်ႇၽူႈၼမ်းၸၢဝ်းၶိူဝ်းၼႆႉ ဢမ်ႇထိုင်ၵူၼ်းမိူင်းၼႆႉ မိူၼ်တင်းဝႃႈ ဢဝ်ငိုၼ်းၼႆႉၵႂႃႇလွႆးၼမ်ႉၵူၺ်းၼႃႇ ဢဝ်ငိုၼ်းၼႆႉၵႂႃႇလွင်ႈၼမ်ႉၵူၺ်းၼႃႇ။ တူဝ်ႇၼႄႇထရမ်ႉၼႆႉ ၵိုတ်းယိုတ်းပႅတ်ႈ လွင်ႈၸွႆႈထႅမ် လွင်ႈၸွႆႈထႅမ် မိူၼ်ၸိူင်ႉဝႃႈ ၸွမ်းလႅၼ်လိၼ် ၵူၼ်းပၢႆႈၽေး လူဝ်ႇႁဵၼ်းလိၵ်ႈ လူဝ်ႇပပ်ႉလိၵ်ႈ လူဝ်ႇၸၢင်ႈၶူးသွၼ်မေႃသွၼ် မိူဝ်ႈၵူႈပွၵ်ႈၼႆႉ ဢမေႇရိၵၢၼ်ႇၶဝ်ၼႆႉ ၸွႆႈဝႆႉၶႃႈ ငိုၼ်းတီႈၼႆႈ။ တူဝ်ဢမေႇရိၵၢၼ်ႇၸွႆႈၵေႃႈ ဢမ်ႇၵႃးၼႆ မၼ်းတေႁွင်ႉႁႃဢူၺ်းလီမၼ်းၼႆ လူၶၢမ်ႇဢူၺ်းလီမၼ်းၼႆလႄႈ ႁႂ်ႈဢူၺ်းလီမၼ်း လၢႆလၢႆမိူင်းၼၼ်ႉ ဢွၼ်ၵၼ်ၸွႆႈၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းထႆးၼႆႉၼႆ ငိုၼ်းၼႆႉ သူင်ႇမႃးတီႈထႆးၼႆ ထႆးၶဝ်ၼႆႉ မီးၸုမ်း NGO ၼႃႇ ၸုမ်း NGO ၼႆႉ ၶဝ် ဢၼ်ပိူၼ်ႈ မိူၼ်ၸိူင်ႉယၢင်းၶဝ်ၼႆႉ ၶဝ်ၶဝ်ႈထိုင်လႆႈၼမ်လိူဝ်ပိူၼ်ႈၼႃႇ NGO ၼႆႉ ယၢင်းၶဝ်ၵေႃႈ လႆႈတၢင်းၸွႆႈထႅမ်ၼမ်လိူဝ်ပိူၼ်ႈ။ ယွၼ်ႉပိူဝ်ႈၼႆ ဢၼ်မႃးယိပ်း NGO ၼၼ်ႉၼႆႉ ၵမ်ႈၼမ်ၼၼ်ႉ မၼ်းလုၵ်ႉတၢင်းၵလႃးၼႃႈၽိူၵ်ႇမႃးၼေႃႈ။ မိူၼ်ၸိူင်ႉၼင်ႇ ဢင်းၵိတ်ႉၶဝ် ၾရင်ႇ ဢဝ် မိူၼ်ၸိူင်ႉၵူၼ်းၾရင်ႇၶႃႈၼေႃႈ ၵူၼ်းၵလႃးၼႃႈၶၢဝ်ၶဝ်မႃး ပဵၼ် ၵမ်ႈၼမ်ပဵၼ်ၵူၼ်းၶရိတ်ႉယၢၼ်ႇၼႃႇ ၵူၼ်းဢၼ်ၼပ်ႉယမ်သႃႇသၼႃႇၶရိတ်ႉယၢၼ်ႇ သႃႇသၼႃႇၶရိတ်ႉ။ ၵမ်းၼႆႉ ယၢင်းၶဝ်ၼႆႉ ၶဝ်ၸမ်ၸႂ်တၢင်းၼႆႉၼႃႇ ဝႃႈ ယၢင်းၶဝ်ၼႆႉ ၶဝ်မီးသုၼ်ၵူၼ်းပၢႆႈၽေးလၢႆတီႈၼႃႇ။ တႆးၼႆႉမီး ယွၼ်ႉပိူဝ်ႈတႆးၼႆႉ ဢၼ်ၶဝ်ႈထိုင် NGO ၼႆႉ မၼ်းဢေႇၼႃႇ ဢမ်ႇၸႂ်ႈဝႃႈမီးၵေႃႈ မီးဢေႇၼႃႇ။ မိူၼ်ၸိူင်ႉၼင်ႇ ၼၢင်းၸၢမ်တွင်းၶဝ်ၸိူဝ်းၼႆႉ ၶဝ်ၼႂ်း NGO ၼႃႇ တႆးၵေႃႈမီးလၢႆၽၢႆႇ ဢၼ်ၶဝ်ႈ NGO လႆႈၵိၼ်ငိုၼ်း NGO မူတ်းတႃႉ။ ၵူၺ်းၵႃႈ ဝၢႆးလင်မႃးၼႆႉၼႆ ဢမေႇရိၵၢၼ်ႇၼႆႉ တတ်းပႅတ်ႈမူတ်းယဝ်ႉၼႃႇ။ မိူၼ်ၸိူင်ႉၼင်ႇ ၵူၼ်းပၢႆႈၽေးဝႃႈသင်ဝႃႈၸိူင်ႉၼႆၼႆႉ ပေႃးဢမေႇရိၵၢၼ်ႇၸွႆႈမႃးၼႆ ထႆးၶဝ်တေသိုပ်ႇၸွႆႈၵႂႃႇၵေႃႈ ထႆးၶဝ်တေလႆႈၸူၵ်းငိုၼ်းၼႂ်းထူင် ထႆးၵေႃႈ ဢမ်ႇၶႂ်ႈၽွမ်ႉဢဝ်လႄႈၼႃႇ ဢမ်ႇၶႂ်ႈၽွမ်ႉဢဝ်ဝႃႈ ပေႃးဝႃႈမၼ်းၸမ်ပဵၼ်ၼႃႇလႃႈၼႆ သူယႃႇပေတိုၵ်းၼႆ ထႆးၼႆႉ ဢမ်ႇၶႂ်ႈတိုၵ်းယဝ်ႉမႃး။ ပေႃးပဵၼ်ပၼ်ႁႃမႃး သူဢမ်ႇၵႄႈလႆႈၼႆ သူတေမႃးႁႃႁဝ်းဢႃႈ။ ထႆးၼႆႉ ဢမ်ႇၶႂ်ႈႁပ်ႉၽႃႇလႃႉ ဢမ်ႇၶႂ်ႈႁပ်ႉၼႃႈၵၢၼ် ဢၼ်ႁဝ်းတေမႃးပၼ်ၶဝ်။ ယွၼ်ႉပိူဝ်ႈၸိူင်ႉၼႆလႄႈ မိူဝ်ႈလဵဝ်ၼႆႉ ထႆးၼႆႉ ထႅမ်တီႈတေယိုၼ်ႈမိုဝ်းႁႃၸၢဝ်းၶိူဝ်းၼႆႉ ဝၢႆႇၼႃႈႁႃသိုၵ်းမၢၼ်ႈယဝ်ႉ။ ဢၼ်ၼႆႉ တၢင်းယုပ်ႈယွမ်းယူႇတီႈထႆး ဢမ်ႇၸႂ်ႈ။ ယွၼ်ႉပိူဝ်ႈထႆးၵေႃႈ လူဝ်ႇလႆႈတူၺ်းဝႃႈ ဢၼ်လႂ်ပဵၼ်ၽွၼ်းလီသုင်သုတ်း တႃႇမိူင်းထႆးၼႃႇ ထႆးၶဝ်တေလႆႈတူၺ်းတူဝ်ၼၼ်ႉၶႃႈ။ ၵမ်းၼႆႉ ပေႃးဝႃႈၵႂႃႇၸွႆႈၸၢဝ်းၶိူဝ်းလႄႈ ၸၢဝ်းၶိူဝ်းၼၼ်ႉ ဢမ်ႇပေႉဝႃႈၼႆၸိုင် မၢၼ်ႈၼႆႉ တေတူၺ်းထႆးၼႆႉ ပဵၼ်ၽူႈၶဵၼ်ၼေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇၶႂ်ႈႁႂ်ႈမၢၼ်ႈၼႆႉ တူၺ်းထႆးပဵၼ်ၽူႈၶဵၼ်။ တႄႇဝႃႈ မိၼ်းဢွင်ႇလႅင်ႇၵေႃႈလၢတ်ႈဝႃႈ မိူဝ်ႈပၢၼ်လုင်းတူႇၵေႃႈ ပဵၼ်ဢူၺ်းၵေႃႉၵၼ်၊ ထိုင်မႃးပၢၼ် ၸွမ်ၽွင်းလူင်ဢုင်းဢိင်း လုၵ်ႈယိင်းသၢဝ်ၸွမ်ၽွင်းလူင်ၵေႃႉၵဝ်ႇၼၼ်ႉၼႃႇ ၵေႃႈယင်းပဵၼ်ဢူၺ်းၵေႃႉၵၼ်တင်းသိုၵ်းမၢၼ်ႈဝႆႉၼႃႇ။ ဝၼ်းမိူဝ်ႈၼႆႉ ယင်းၵႂႃႇၽိတ်ႈမွၵ်ႇသိုၵ်းမၢၼ်ႈမႃးထႅင်ႈ တႃႇတေမႃးၶိုၼ်ႈပၢင်ၵုမ်ၼႂ်းလိူၼ်ၼႃႈ ၼႆႁဝ်းၶႃႈမႃးတူၺ်းထႅင်ႈၶႃႈ။ ၸင်ႇလႆႈဝႃႈ တႄႉတႄႉမၼ်းၼႆႉ ၸၢဝ်းၶိူဝ်းၶဝ်ၼႆႉ မၼ်းလူဝ်ႇၽွမ်ႉႁႂ်ႈတိုၵ်းပႅတ်ႈၵႂႃႇ။ မိူဝ်ႈၼၼ်ႉၼႆႉ ရတ်ႉသျႃးၵေႃႈ ဢမ်ႇၸၢင်ႈမႃးၸွႆႈမိၼ်းဢွင်ႇလႅင်ႇ။ မိူဝ်ႈၼၼ်ႉ ရတ်ႉသျႃးၼႆႉ ၺႃးပၢင်တိုၵ်းတေႃႇယူႇၶရဵၼ်းၼႆႉ ႁၢဝ်ႈႁႅင်း မိူဝ်ႈလဵဝ်ၼႆႉ ၸမ်တေၵိုတ်းၵၼ် ဢမ်ႇပႆႇၵိုတ်းၵေႃႈ ၸမ်တေၵိုတ်း။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ၺႃးဢိတ်ႇသရေး တတ်းထႅင်ႈမၼ်းၼႃႇ။ ၵမ်းၼႆႉ သီးရီးယႃးၼၼ်ႉ ပႃႇသျႃႇဢႃႇသၢတ်ႈ ဢၼ်ယၢမ်ႈၸွႆႈသိုၵ်းမၢၼ်ႈၼၼ်ႉၵေႃႈ ဝၼ်းမိူဝ်ႈၼႆႉ ပႃႇသျႃႇဢႃႇသၢတ်ႈ လႆႈပၢႆႈ သီးရီးယႃးလူမ်ႉလူင်း။ တႄႇဝႃႈ ၵမ်းၼႆႉ လၢႆၽၢႆႇ ဢၼ်တေမႃးၸွႆႈသိုၵ်းမၢၼ်ႈၼၼ်ႉ ႁဝ်းတူၺ်း ဢၼ်တေမႃးၸွႆႈသိုၵ်းမၢၼ်ႈၼၼ်ႉ ႁၢင်ႇၵႂႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶိုၼ်းမီးရတ်ႉသျႃး ၶိုၼ်းမီးၶႄႇၼႃႇ ၵမ်းၼႆႉ တေမီးဝႃႈ မိူင်းထႆးထႅင်ႈ။ တႄႇဝႃႈ ႁဵတ်းသင် ၸၢဝ်းၶိူဝ်းၶဝ် ဢမ်ႇၽွမ်ႉၵၼ်လႆႈၼႆ မၼ်းတုမ်ႉတိူဝ်ႉတေႃႇ လွၵ်းလၢႆးလုၵ်ႉၽိုၼ်ႉတႄႉတႄႉၼႃႇ။ ဢၼ်ဝႃႈ တိုၵ်းဢဝ်ၵုမ်းၵဝ်ႇၸုမ်းမႃး တူၺ်းၶႃႈလူး ႁဝ်းၶႃႈမႃးတူၺ်း မိူင်းတႆးပွတ်းႁွင်ႇႁဝ်းထႅင်ႈၵႃႈ ၵမ်းၼႆႉၼႃႇ။ မိူင်းတႆးပွတ်းႁွင်ႇၼႆႉ တိုၼ်းတေလုၵ်ႉပဵၼ်ၾႆးဢႃႉၼႃႇ။ သင်ၸိူဝ်ႉဝႃႈ သိုၵ်းမၢၼ်ႈၶိုၼ်းမီးႁႅင်းမႃးၶိုၼ်းၼႆ သိုၵ်းမၢၼ်ႈၵေႃႈ တေပၼ်ဢဝ်ၼႃႈတီႈၼႆႉဢဝ်ဝႆႉ ၼႃႈတီႈၼႆႉ ၸၢဝ်းၶိူဝ်းၼႆႉဢဝ်ဝႆႉ။ ပေႃးမၼ်းတွၼ်ႈတႃႇတေဢုပ်ႇပေႉလႆႈတၢင်းၵၢၼ်မိူင်းၼၼ်ႉ သိုၵ်းမၢၼ်ႈၼၼ်ႉ ၸၢင်ႈပၼ်ဢဝ်ၼႃႇ။ ပလွင်ၶႂ်ႈလႆႈသင် ပၼ်ၵႂႃႇၵွၼ်ႇၼႃႇ။ ႁႂ်ႈၶဝ်တိုၵ်းၵၼ် ႁႂ်ႈႁႅင်းၶဝ်ဢူၼ်ႈၼႆၵွၼ်ႇ ၵမ်းလိုၼ်း ၸင်ႇၵွႆႈဢဝ်ၶိုၼ်းၼႃႇ။ မိူဝ်ႈလဵဝ်ၼႆႉ TNLA ၼႆႉ မၼ်းပေႉၵႂႃႇ မၼ်းထၢင်ႇယႂ်ႇတူဝ် မၼ်းၶႂ်ႈမၢင်ႇဢႃႇၵူႈၸုမ်း လိုပ်ႈ SSPP လိုပ်ႈ MNDAA ၵူဝ်းၵၢင်ႉ လိုပ်ႈတပ်ႉသိုၵ်းၶၢင် KIA ၼႃႇ။ ၵမ်းၼႆႉ MNDAA ၵူဝ်းၵၢင်ႉၵေႃႈ လိုပ်ႈ SSPP မၢင်ပိုၼ်ႉတီႈ၊ မၢင်ပိုၼ်ႉတီႈၵေႃႈ မီးပၼ်ႁႃတင်း TNLA ဢိတ်းဢွတ်း၊ မၢင်ပိုၼ်ႉတီႈၵေႃႈ မီးပၼ်ႁႃတင်းတပ်ႉသိုၵ်းၶၢင်ၼႃႇ။ ပေႃးဝႃႈ ၼႂ်းမိူင်းတႆးၼၼ်ႉ ၸုမ်းယိပ်းၵွင်ႈၵၢင်ႇ ဢၼ်ယၢမ်ႈပဵၼ်ဢူၺ်းလီၵၼ် လိုပ်ႈလမ်းပႅတ်ႈ ၽူႈၶဵၼ်ႁဝ်းၼၼ်ႉၼႆ ၵမ်းလိုၼ်းမႃး ၶဝ်တေၶိုၼ်းၽိတ်းၵၼ်ၶိုၼ်း။ ၼႆဝႃႈ ၸၢဝ်းၶိူဝ်း ဢၼ်ပဵၼ်ၽူႈၼမ်းၸၢဝ်းၶိူဝ်းၶဝ်ၼႆႉၼႆ တိုဝ်ႉတၢင်းတႃႇတေပေႉသိုၵ်းမၢၼ်ႈၼၼ်ႉတႄႉ မၼ်းပၼ်မႃးသုင်တႄႉတႄႉ။ ၵူၺ်းၵႃႈ မၼ်းပႆၼိူဝ်သဵၼ်ႈတၢင်း တီႈတႃႇတေဢွင်ႇပေႉ၊ လိူၵ်ႈပႆၼိူဝ်သဵၼ်ႈတၢင်း ငိုၼ်းၼႂ်းထူင်ၼႂ်းထူင် တွၼ်ႈတႃႇၽူႈၼမ်းၵဝ်ၽူႈၼမ်းမႂ်းႁေ ဢၼ်ၼႆႉ တႃႇတေဢွင်ႇပေႉသိုၵ်းမၢၼ်ႈ ပဵၼ်လႆႈ၊ တႃႇတေဢွင်ႇပေႉသိုၵ်းမၢၼ်ႈၼၼ်ႉ ပဵၼ်လႆႈ။ ႁဝ်းၶႃႈမႃးတူၺ်းလႄႈ မိူဝ်ႈလဵဝ်ၼႆႉ ၽီပိူမ်ႉၶွင်သိုၵ်းမၢၼ်ႈၼႆႉ ဢၼ်မီးလမ်းၶေႃးယႂ်ႇယႂ်ႇၼႆႉ ၶိုၼ်ႈမႃးၼႆႉ ဢိၼ်ႇတိယ မၼ်းတေပႅတ်ႈသိုၵ်းမၢၼ်ႈၶႃႈၼႆႉ၊ မၼ်းပႅတ်ႈ ယွၼ်ႉပိူဝ်ႈသင်။ ပေႃးဝႃႈ ဢိၼ်ႇတိယ ပႅတ်ႈသိုၵ်းမၢၼ်ႈၼႆ သိုၵ်းမၢၼ်ႈၼႆႉ ၶဝ်ႈထူင်ၶႄႇ ပၢႆးမၢၵ်ႈမီးၼၼ်ႉၵေႃႈ ပွင်ႇဝႃႈ ၵႂႃႇၸူးၶႄႇတၢင်းလဵဝ် ဢိၼ်ႇတိယ တေဢမ်ႇၺႃးသင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိၼ်ႇတိယၵေႃႈ တိုၼ်းတေလႆႈၵၢႆႇၶူဝ်ပၼ်သိုၵ်းမၢၼ်ႈယူႇ သဵၼ်ႈတၢင်းၼိုင်ႈ။ ၵမ်းၼႆႉ ၶႄႇၵေႃႈ ပေႃးတေပၼ်ႁႅင်းၸၢဝ်းၶိူဝ်းႁႅင်းၼႃႇ သိုၵ်းမၢၼ်ႈၼႆႉ ၵိူင်းၵႂႃႇၸူးရတ်ႉသျႃး ဢဝ်ရတ်ႉသျႃးၶဝ်ႈမႃးယူႇတႅၼ်းတီႈယူႇၶႄႇ၊ ၶႄႇၵေႃႈမႆႈၸႂ်တူဝ်ၼႆႉ ၸင်ႇဝႃႈ ၶႄႇၼႆႉ ၶိုၼ်းမႃးၸွႆႈသိုၵ်းမၢၼ်ႈၼမ်လိူဝ်သေ ၸွႆႈၸၢဝ်းၶိူဝ်း။ ၵမ်းၼႆႉ ရတ်ႉသျႃးၼၼ်ႉ မၼ်းဝႃႈႁိုဝ်လႃႇ မိၼ်းဢွင်ႇလႅင်ႇၼႆႉ ၵႂႃႇႁႃရတ်ႉသျႃး ပွၵ်ႈၵမ်းၼႆႉ မိၼ်းဢွင်ႇလႅင်ႇၼႆႉ ၵႂႃႇပၼ်ရတ်ႉသျႃးၼႆႉ လၢႆမဵဝ်းၼႃႇ။ ဢၼ်မၼ်းၵႂႃႇပၼ်တႄႉၵေႃႈ မီးၸၢင်ႉၽိူၵ်ႇ ၸၢင်ႉၽိူၵ်ႇႁူၵ်းတူဝ်ၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ ၸၢင်ႉၽိူၵ်ႇႁူၵ်းတူဝ် လႅၵ်ႈၶိူင်ႈမိၼ် Su-30 မႃးႁူၵ်းလမ်းၶႃႈၼႃႇ။ မၼ်းၸိုဝ်ႈဝႃႈလႅၵ်ႈလၢႆလၢႆၵေႃႈ ပေႃးဝႃႈမၼ်းပဵၼ်တီႈမၢႆတွင်းၼၼ်ႉၵၼ်ၼေႃႈ မိူၼ်ၵႂႃႇသိုဝ်ႉဢဝ်ၵၼ်ၸိူင်ႉၼႆၼႃႇ။ ၵူၺ်းၵႃႈ မၼ်းသိုဝ်ႉၶိူင်ႈမိၼ်ၼႆႉ ႁူၵ်းလမ်းမႃးၼႃႇ။ ၵမ်းၼႆႉ ဢဝ်ၸၢင်ႉၽိူၵ်ႇငႃးလႅင်ၼႆႉ ႁူၵ်းၸိူၵ်ႈ ႁူၵ်းတူဝ် ၵႂႃႇပၼ်ပူႇတိၼ်ႇ။ ၶိင်းပူႇတိၼ်ႇၵေႃႈ ယုမ်ႉပိူဝ်ႉ ယုမ်ႉပိူဝ်ႉဢႃႉ။ ၵမ်းၼႆႉ မိၼ်းဢွင်ႇလႅင်ႇ ပၼ်ဢီႈသင်လၢႆလၢႆလႃႇ တီႈဝႃႈရတ်ႉသျႃးတေယွမ်းမႃးၼႆႉၼႆႉ မိၼ်းဢွင်ႇလႅင်ႇလၢတ်ႈဝႃႈ ၵႅတ်ႉၼမ်ႉမၼ်း တီႈမိူင်းယၶႅင်ႇၼႆႉ ႁႂ်ႈရတ်ႉသျႃးမႃးလူင်းတိုၼ်းလၢင်းၼႃႇ။ ၵမ်းၼႆႉ ၶုတ်းသႅင်ၼႂ်းမိူင်းၶၢင် တေပၼ်သမ်ႇပထၢၼ်ၼႃႇ တေပၼ်ဝႂ်ဢၶႂၢင်ႉ တီႈရတ်ႉသျႃးမႃးၶုတ်းတီႈၼႂ်းမိူင်းၶၢင် ယဝ်ႉၵေႃႈ တီႈၼႂ်းမိူင်းယၢင်းၼႃႇ တေႁႂ်ႈရတ်ႉသျႃးမႃးလူင်းတိုၼ်းလၢင်းၼႂ်းမိူင်းယၢင်းၽိူၵ်ႇ ၼႂ်းမိူင်းယၢင်းၽိူၵ်ႇ။ ယွၼ်ႉပိူဝ်ႈၸိူင်ႉၼႆၼႃႇ ဝႃႈရတ်ႉသျႃးၵေႃႈ ႁပ်ႉပၢၵ်ႇဢဝ်ၼႆ ဝႃႈတေမႃးၵမ်းၼႆႉ။ လိူဝ်ၼၼ်ႉၵေႃႈ ရတ်ႉသျႃးၼႆႉ တေပၼ်ဢီႈသင် မိၼ်းဢွင်ႇလႅင်ႇလႃႇၼႆႉ တေသူင်ႇၽူႈလူင်ႉလႅၼ်ႇၵတ်ႉၶႅၼ်ႇ ၵဵဝ်ႇၶွင်ႈလူၺ်ႈလွင်ႈ ၾႆးၾႃႉၼိဝ်းၶလီးယႃး မႃးႁဵတ်းပၼ် တေမႃးၸွႆႈသွၼ်ပၼ် ပိင်ႇၺႃႇသိုၵ်းမၢၼ်ႈၼႃႇ။ မၢၼ်ႈၼႆႉၵႂႃႇ မၢၼ်ႈမိၼ်းဢွင်ႇလႅင်ႇၵႂႃႇ ၵမ်းၼႆႉၼႆႉ မၼ်းၵႂႃႇသဵင်ႈလႆႈ ၵႂႃႇသဵင်ႈၸၢင်ႉႁူၵ်းတူဝ် ၵူၺ်းၵႃႈ မၼ်းတေလႆႈမႃးၼႆႉ လႆႈမႃးတင်းၼမ်မႃး ရတ်ႉသျႃးတေပၼ်မၼ်းၼႃႇ။ ၵမ်းၼႆႉ ဢႃႇသီႇယၢၼ်ႇၼႆႉ တေဢုပ်ႇၵၼ်ၼႃႇ မႃႇလေးသျႃးၶဝ် ၸိူဝ်းၼႆႉ လႆႈမႆႈၸႂ်ပႂ်ႉဢႃႉၼႃႇ။ မိူၼ်ၸိူင်ႉမႃႇလေးသျႃးၶဝ်ၼႆႉ မၼ်းၸုၵ်းယူႇၽၢႆႇၸၢဝ်းၶိူဝ်း ၽၢႆႇလုၵ်ႉၽိုၼ်ႉၶႃႈၼႃႇ။ မႃႇလေးသျႃးၼႆႉ မိပ်ႇသိုၵ်းမၢၼ်ႈႁႅင်းလိူဝ်ပိူၼ်ႈၼႃႇ။ သိင်ႇၵႃႇပူဝ်ႇၸိူဝ်းၼႆႉ မႆႈၸႂ်ဝႃႈ ပေႃးဝႃႈရတ်ႉသျႃးၶဝ်ႈမႃးၸွႆႈသိုၵ်းမၢၼ်ႈၼႆ မၢင်ၽဝ်ႇၼႆႉ ၸၢင်ႈမႃးႁူမ်ႈမိုဝ်းသိုၵ်းမၢၼ်ႈၼႆႉ ႁဵတ်းၼိဝ်းၶလီးယႃးၼႆႉ မၼ်းတေတုမ်ႉတိူဝ်ႉတေႃႇမိူင်းဢႃႇသီႇယၢၼ်ႇႁဝ်းၼႆႉၼႃႇ။ မိူဝ်ႈလဵဝ်ၼႆႉ မႃႇလေးသျႃး လႆႈၶႂ်ႈႁႃလွၵ်းလၢႆးသၢၼ်ၶတ်းဢဝ်ၼႆႉ မႃႇလေးသျႃး ဢိၼ်ႇတူဝ်ႇၼီးသျႃးၼႆႉ ၶႂ်ႈႁႃလွၵ်းလၢႆးသၢၼ်ၶတ်းသိုၵ်းမၢၼ်ႈ တႃႇတေဢဝ်ရတ်ႉသျႃးၶဝ်ႈမႃးၼႃႇ ၶႂ်ႈသၢၼ်ၶတ်းတီႈၼႆႈ။ ရတ်ႉသျႃးတေထွမ်ႇၼႆႉ ဢမ်ႇႁူႉၼႃႇ။ မိူင်းၸိူဝ်းၼၼ်ႉ မၼ်းဢမ်ႇၸႂ်ႈမိူင်းယႂ်ႇ တႃႇတေသၢၼ်ၶတ်းတေႃႇရတ်ႉသျႃးလႆႈ။ ယူႇတီႈဝႃႈ ရတ်ႉသျႃးတေတူၺ်းဝႃႈ ၼင်ႇႁိုဝ်ရတ်ႉသျႃးတေတူၺ်းႁၼ်ဝႃႈ မၢၼ်ႈၼႆႉ မၼ်းတီႈမၼ်းၶႂ်ႈဢဝ်ရတ်ႉသျႃးၶဝ်ႈမႃးၼႆႉ ပေႃးမၼ်းမႃးဢဝ်ရတ်ႉသျႃးပွႆႇဝႆႉၼႂ်းမိူင်းယၶႅင်ႇၼႆႉ မၼ်းတေဢဝ်ရတ်ႉသျႃးၼႆႉ ၵုမ်းထိင်းၼႂ်းပိုၼ်ႉတီႈ ၸိူဝ်းဢၼ်ရတ်ႉသျႃးမႃးႁဵတ်းပၢႆးမၢၵ်ႈမီးဢႃႉ။ ပေႃးဝႃႈၸုမ်းလႂ်မႃးတုမ်ႉသႂ်ႇ ဢၼ်ၵဵဝ်ႇၶွင်ႈၼႂ်းလွင်ႈပၢႆးမၢၵ်ႈမီးၶွင်ရတ်ႉသျႃး ပေႃးၼႆၸိုင် ရတ်ႉသျႃးတေၸတ်းၵၢၼ်ၸုမ်းၸိူဝ်းၼၼ်ႉၼႃႇ။ တႄႇဝႃႈ ဢၼ်ၼႆႉပဵၼ်ပဝ်ႉမၢႆယိူင်းဢၢၼ်းၶွင်သိုၵ်းမၢၼ်ႈၼႃႇ။ မၼ်းဢဝ်ၵႂႃႇဢၢၼ်းဢဝ်ၵႂႃႇဝႆႉၼႆႉ မၼ်းဝႆႉၼႂ်းဢၼ်လုၵ်ႉၽိုၼ်ႉတေႃႇသူႈမၼ်းၶႃႈလူးၼႆႉၼႃႇ။ မၼ်းလၢတ်ႈဝႃႈ တေဢၢၼ်းဢဝ်မႃးမိူင်းတႆးလႄႈ မၼ်းလၢတ်ႈဝႃႈၼႃႇ မၼ်းလၢတ်ႈဝႃႈ တေဢဝ်မႃးဝႆႉၼႂ်းမိူင်းယၢင်းၽိူၵ်ႇၼႃႇ။ ဢၼ်ၼႆႉပဵၼ်ပၢႆးမၢၵ်ႈမီး တွၼ်ႈတႃႇရတ်ႉသျႃး တီႈၼႂ်းမိူင်းယၢင်းၽိူၵ်ႇ ၶုတ်းၶမ်းၼႃႇ။ တေပၼ်ၶုတ်းၶမ်းတီႈမိူင်းယၢင်းၽိူၵ်ႇ၊ တေပၼ်ၶုတ်းသႅင်တီႈမိူင်းၶၢင်ၼႃႇ။ ၵမ်းၼႆႉ တေပၼ်ႁဵတ်းတႃႈႁိူဝ်း တီႈၼႂ်းမိူင်းယၶႅင်ႇ၊ လိူဝ်ၼၼ်ႉၵေႃႈ ၶုတ်းပႃးၼမ်ႉမၼ်းလႄႈၵႅတ်ႉ။ ပေႃးႁဵတ်းၸိူင်ႉၼၼ်ၼႆ ၼႂ်းမိူင်းယၶႅင်ႇၼႆႉ မိူဝ်ႈလဵဝ်ၼႆႉ ၶႄႇၼႃႇၵႃးလႅင်ၼႆႉ သီႇၸိၼ်ႉၽိင် ပုမ်ပႅင်ၼႆႉ ၵိၼ်ပႂ်ႉဢဝ် မိူဝ်ႈလဵဝ်ၼႆႉၼႃႇ။ လုတ်ႇဢွၵ်ႇမႃး တေႃႇၵႅတ်ႉၼမ်ႉမၼ်း လတ်းၽၢၼ်ႇမိူင်းတႆး ၶဝ်ႈမိူင်းၶႄႇၼႆႉၼႃႇ။ ၵမ်းၼႆႉ မိၼ်းဢွင်ႇလႅင်ႇသမ်ႉ ၵႂႃႇႁႃပူႇတိၼ်ႇဝႃႈ တေယုၵ်ႉဢၢပ်ႈပၼ်ပူႇတိၼ်ႇ ႁႂ်ႈလႆႈၶုတ်းၵႅတ်ႉၼမ်ႉမၼ်းၼႆႉ ဢဝ်မႃးၸႂ်ႉ ယဝ်ႉၵေႃႈ တင်ႈတႃႈႁိူဝ်းၼႆႉ။ တႄႉတႄႉမၼ်းၼႆႉ တႃႈႁိူဝ်းတၢင်းမိူင်းယၶႅင်ႇၼႆႉၵေႃႈ မၼ်းမီးဝႆႉ ၶႄႇဝႆႉယူႇယဝ်ႉဢႃႉၼႃႇ တီႈၸိတ်ႉတုၺ်ႇၼႆႉၼႃႇ တီႈပၢင်ႇလၢႆႇၸိတ်ႉတုၺ်ႇၼႆႉ တီႈၼႆႈၵေႃႈ မီးဝႆႉၶႄႇ မီးဝႆႉႁိူဝ်းၶႄႇယဝ်ႉဢႃႉၼႃႇ။ ထုၵ်ႇၼႆႉၵေႃႈ ဢမ်ႇၸၢင်ႈၵႂႃႇၵဝ်းတီႈၼႆႈ။ ၵေႃႈၼႆ ပေႃးရတ်ႉသျႃးမႃးယူႇထႅင်ႈၼႆ တီႈလႂ်တီႈ ပေႃးရတ်ႉသျႃးမႃးၼႆ ၸုမ်းလႂ်ၵေႃႈ ဢမ်ႇၸၢင်ႈႁတ်းၵႂႃႇတုမ်ႉဢႃႉၼႃႇ။ မိူၼ်ၸိူင်ႉၶႄႇမႃးၼႆ ၶႄႇမႃးၼႂ်းမိူင်းတႆး တေႃႇၵႅၼ်ႇဝၢင်း လတ်းၽၢၼ်ႇၶဝ်ႈမိူင်းမၼ်း ၶႄႇဝႃႈ ႁိုဝ် ၸုမ်းလႂ်တေဢမ်ႇလႆႈမႃးၵဵဝ်ႇၶွင်ႈတီႈၼႆႈ၊ ၸုမ်းလႂ်တေဢမ်ႇလႆႈမီးလွင်ႈတုမ်ႉတိူဝ်ႉတေႃႇပၢႆးမၢၵ်ႈမီးၶႄႇ။ ပေႃးဝႃႈ ၸုမ်းလႂ်ၵႂႃႇတုမ်ႉတိူဝ်ႉသႂ်ႇပၢႆးမၢၵ်ႈမီးၶႄႇ ၶႄႇတေထုပ်ႉၸုမ်းၼၼ်ႉဢႃႉ။ ၶႄႇၼႆႉ ႁႅင်းသိုၵ်းမၼ်းၼႆႉ မီးပဵၼ်တႃႇလၢႆလၢၼ်ႉဢႃႉ 2-3 လၢၼ်ႉဢႃႉ။ ပေႃးမၼ်းသူင်ႇမႃး 100,000 ၵေႃႉဝႆႉၵေႃႈ ၵိၼ်ၶၢတ်ႇယဝ်ႉၼႃႇ။ ပႆႇဝႃႈသႅၼ်ဢႃႉ မိုၼ်ႇသွင်မိုၼ်ႇၼႆႉၵေႃႈ ၵိၼ်ၶၢတ်ႇယဝ်ႉဢႃႉၼႃႇ ပေႃးၶႄႇသူင်ႇမႃး မႃးယူႇၼႂ်းၼမ်ႉသိုၵ်းၶူဝ်းၸုမ်းလႂ်ၵေႃႈလႆႈ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ၸုမ်းလႂ်တိုၼ်းဢမ်ႇၸၢင်ႈၵႂႃႇတိူဝ်ႉပၢႆးမၢၵ်ႈမီးၶႄႇ တေႃႇႁႂ်ႈထိုင် PDF ၵေႃႈ ဢမ်ႇၸၢင်ႈၵႂႃႇယုင်ႈၵဝ်း။ ယွၼ်ႉပိူဝ်ႈသင် PDF ၶဝ် NUG ၶဝ်ၵေႃႈ ယင်းဝႃႈ ႁႂ်ႈမိူင်းၶႄႇၸုၵ်းယူႇၽၢႆႇၵူၼ်းမိူင်း၊ ႁႂ်ႈမိူင်းၶႄႇၸုၵ်းယူႇၽၢႆႇမၢၼ်ႈမႅၼ်ႈ၊ ယႃႇပေၸုၵ်းယူႇၽၢႆႇသိုၵ်းမၢၼ်ႈၼႃႇ။ ႁဝ်းၵေႃႈ ယိၼ်းလီတေသိုပ်ႇႁဵတ်းၵေႃႉမိူင်းၶႄႇၵႂႃႇ၊ ၵၢၼ်ၵႃႉၵၢၼ်ၶၢႆ ႁဵတ်းၸူးၵၼ်ၵႂႃႇ မိူၼ်ပၵ်းၵဝ်ႇပိူင်ၵဝ်ႇၼႃႇ။ တေတိူဝ်းလွင်ႈမိုတ်ႈၵိုဝ်းၸမ်ၸႂ်ၵၼ်မႃးလိူဝ်ၵဝ်ႇၼႃႇ။ ၽၢႆႇ NUG ၶဝ်ၵေႃႈ ၶဝ်ၽွမ်ႉၵၼ်ၼႆ ဢဝ်ၵၢၼ်သိုၵ်းၵႄႈၶႆပၼ်ႁႃ လွင်ႈၵႆႉဝႃႈ ဝၢင်းၽႅၼ်ၵၢၼ်မိူင်းလီလီလႄႈ ဢၼ်ၼၼ်ႉလႄႈ ၸၢင်ႈပေႉ။ မိူဝ်ႈလဵဝ်ၼႆႉ မၼ်းႁိုဝ်ၸႂ်ႈလႃႇ၊ မၢၼ်ႈၼႆႉ ဝႃႈႁႂ်ႈလိူၵ်ႈတင်ႈၼႆ မၼ်းလၵ်ႉတင်ႈဝႆႉၶဝ်လူးၼႃႇ။ ယုၵ်ႉတင်းတိၼ်တင်းမိုဝ်းၵေႃႈ ပႆႇပေႉမၼ်းထႅင်ႈဢႃႈ။ ဢဝ်တီႈၵႂႃႇသင်ပေႉမၼ်း ပေႉမၼ်းလၢႆ။ မၢၼ်ႈၼႆႉ မၼ်းမီးလၢဝ်တူႉၼႃႇ ႁဝ်းဝႃႈ လၢဝ်ထဵမ်ဢႃႈ။ သိုၵ်းၸၢဝ်းၶိူဝ်းယူႇတီႈလႂ် မၼ်းပေႃးမီးမူတ်းဢႃႈ ၼႂ်းၽႅၼ်ႇတီႈ မၼ်းတဵၵ်းၵႂႃႇၼႂ်းၵူးၵိူဝ်ႇ ႁၼ်မူတ်းဢႃႈ မိူဝ်ႈလဵဝ်။ ႁဝ်းတိုၵ်ႉဝႃႈ ပႆႇၸႂ်ႈၶၢဝ်းယၢမ်းမၼ်း ပႂ်ႉတူၺ်းငဝ်းလၢႆးမၼ်း မႃးပႂ်ႉႁႃပေႃႈမႂ်းတႄႉ ပႂ်ႉထိုင်လႂ်ပေႃးၼေႃႈ ၼႃႇ။ မၼ်းပႂ်ႉတူၺ်းၶႃႈယဝ်ႉၼႆ မၢၼ်ႈၼႆႉႁူႉမူတ်းယဝ်ႉ မိူဝ်ႈလဵဝ်ၼႆႉ လွႆတႆးလႅင်းမီးတီႈလႂ် သဵၼ်ႈတၢင်းၵႂႃႇမီးလႂ် မၢၼ်ႈၼႆႉတဵၵ်းၶဝ်ႈၼႂ်းၵူးၵိူဝ်ႇႁၼ်မူတ်းယဝ်ႉ ႁဝ်းၵေႃႈတင်းႁၼ်ဢႃႈ မိူဝ်ႈလဵဝ်ၼႆႉ ႁဝ်းၶႂ်ႈႁၼ်ဝႃႈ ဝၢၼ်ႈႁႆးမီးတီႈလႂ်ၼႆ ၶဝ်ႈၵႂႃႇၼႂ်းၵူးၵိူဝ်ႇႁၼ်မူတ်းယဝ်ႉ ၽႅၼ်ႇထီႉၼႃႇ ႁၼ်မူတ်းယဝ်ႉ ႁၢင်ႈမႄႈပူင်ၽႅၼ်ႇလိၼ် ပိူၼ်ႈႁဵတ်းဝႆႉမူတ်းယဝ်ႉ မိူဝ်ႈၵူႈပွၵ်ႈမီး တႆးႁဝ်းလုၵ်ႉၶိုၼ်ႈတေႃႇသူႈ တႄႇမိူဝ်ႈလႆႈၶီႇမႃႉသူင်ႇလိၵ်ႈပုၼ်ႉၼႃႇ တေႃႇသူႈမႃးတေႃႇထိုင်မိူဝ်ႈလဵဝ်ၼႆႉ ပိူၼ်ႈႁႂ်ႈႁူႉမူတ်းယဝ်ႉ တီႈယူႇႁဝ်းမီးလႂ်ၵေႃႈ တိုၵ်ႉဝႃႈပႆႇၸႂ်ႈၶၢဝ်းယၢမ်းမၼ်း တူၺ်းငဝ်းလၢႆးမၼ်း မိူဝ်ႈတေတူၺ်းႁႃပေႃႈမိူဝ်းထိုင်လႂ်ပုၼ်ႉ ၼႆႉၽၢၵ်ႇပၼ်ၽူႈၼမ်းတႆးၵူႈၸုမ်းၸုမ်းမႃးၼႃႇ ၼႃႇ တီႈၵႂႃႇပၢႆးသၢင်းသုမ်ႇတၢင်းၼႆႉႁၼ်ယဝ်ႉၼႃႇ လုၵ်ႈသူၵေႃႈတေယဵၼ်းပဵၼ်ပိူၼ်ႈမူတ်းယဝ်ႉၼႃႇ လုၵ်ႈသူလၢၼ်သူဝၼ်းမိူဝ်းၼႃႈမႃးၵေႃႈ ယူႇမိူင်းထႆးၵေႃႈလႆႈဝႆႈထႆးဢေႃႈၼေႃႈ ဢၼ်ယူႇတၢင်းမိူင်းၶႄႇၵေႃႈ လႆႈဝႆႈၶႄႇတႄႉ တေဢမ်ႇလႆႈ လႆႈယၢပ်ႇၼႃႇၼႃႇ မၼ်းတေလၢတ်ႈၵႂၢမ်းၶႄႇၵႂၢမ်းမၢၼ်ႈၼႆ သႂ်ႇဢဝ်ၼႃႇ ဢၼ်ပဵၼ်လုၵ်ႈသူၵေႃႈ မေႃၸဝ်ႈႁဵတ်းၶုၼ်ၵေႃႈ ၵွၼ်ႇပွတ်းၼဵပ်ႇဢႅဝ်ဝႆႉ ၶဝ်ႈၵၢၼ် ၶဝ်ႈလၢၼ်ႉ KTV တိင်ႇတိင်ႇ ႁဵတ်းၸဝ်ႈႁဵတ်းၶုၼ်ၼႆ ၶိုၼ်ႈႁိူၼ်းမႃး ၵူၼ်းမိူင်းႁုင်ၶဝ်ႈ ႁုင်ၽၵ်းလဵင်ႉၼႆၼႃႇ ၶဝ်ႈၼႂ်းဝၢၼ်ႈမႃး ၵူၼ်းမိူင်းၵွင်မွင်းႁပ်ႉတွၼ်ႈၼႆ ၼၼ်ႉၵေႃႈ သူတေလႆႈႁၼ်ၼႃႇ မၼ်းပေႉလႆႈၼႃႇ ပေႃးသူဢမ်ႇပေႉပၢၼ်ၼၼ်ႉၵေႃႈ ယႃႇပေၵိုဝ်းၼႃႇ။ ပေႃးဝႃႈဢမ်ႇလူမ်ႉလႆႈသိုၵ်းမၢၼ်ႈလႆႈ ၼႂ်းၶၢဝ်း 2-3 ပီၼႆႉၵေႃႈ ယႃႇပေၵိုဝ်း တေလူမ်ႉမၼ်းလႆႈၼႃႇ။ ပေႃးလူမ်ႉ ပေႃးမီးၼင်ႇလႅင် ၶၢၼ်ႉႁၼ်ၼႃႈၶဝ်ၼႆၵေႃႈ မီးၼင်ႇ ပေႃးၵႂႃႇယုၵ်ႉပၼ်ၼၢႆးယွမ် ၼၢႆးယွမ်ၶိုၼ်းမႃးႁႆႈၶိုၼ်း သူၵေႃႈတိုၵ်ႉၶူတ်းယူႇၸွမ်းလွႆမိူၼ်ၵဝ်ႇဝႆႉၼႃႇ။ သိုၵ်းၸၢဝ်းၶိူဝ်းၶဝ် လီပွင်ႇၸႂ်ဢႃႉၼႃႇ။ ဢၼ်ၼၼ်ႉ ႁဝ်းၶႂ်ႈႁႂ်ႈ တႄႉတႄႉမၼ်းၼႆႉ ႁဝ်းၶႂ်ႈႁႂ်ႈ သိုၵ်းႁဝ်းၵူႈၶိူဝ်းၶိူဝ်း ဢၼ်ႁဝ်းလီဢီးလူၼၼ်ႉလႄႈ လီဢီးလူသိုၵ်းႁၢၼ်ႁဝ်းၶဝ်ဢႃႈ လူပေႃႈမႄႈပီႈၼွင်ႉၵူၼ်းမိူင်းဢႃႈ။ ဝၼ်းလႂ်ၵေႃႈ ၽူႈၼမ်းႁဝ်းဢမ်ႇၽွမ်ႉၵၼ်၊ ဝၼ်းလႂ်ၵေႃႈ ၽူႈၼမ်းႁဝ်းဢမ်ႇပၼ်ၵၼ်။ ၶဝ်လႆႈဝၼ်းလႂ် ဝၼ်းလႂ် သူၸဝ်ႈတူၺ်း ၶဝ်ၵတ်းၵေႃႈ ၺႃးၽႃႈဝႆႉလၢႆးၼႆႉၼႃႇ။ ဢၼ်သိူဝ်မၼ်းၵေႃႈ ၺႃးၽႃႈဝၢင်းဝၢင်းၼႆႉ မၢင်ၵေႃႉၺႃးၽၢၵ်ႇၵႂႃႇၵွၼ်ႇ၊ ဢၼ်မုင်းမၼ်းၵေႃႈ ၺႃးသုမုင်းတွင် ၺႃးမူႇၵႃႇၵႂႃႇ။ ယူႇႁဵတ်းၼၼ်ၼႆႉ ၶၢဝ်းတၢင်း 10 ပီ 20 ပီ ယူႇႁဵတ်းၼၼ်တိၵ်းတိၵ်းၼႆႉ သူဢမ်ႇဢီးလူၶဝ်ႁၢၼ်ႉ သူပဵၼ်ၵူၼ်းလူင်ၸိူဝ်းၼႆႉၼႃႇ။ လုၵ်ႈၶဝ်လၢၼ်ၶဝ်ၵေႃႈ ယူႇၸွမ်းသုမ်ႉတွပ်ႇသုမ်ႉတႅပ်ႇၼႆႉ ၼႃႇ။ ၵမ်းတၢႆၵွပ်ႈသူပ်းၼႃႇၼႆႉ ဢၢႆႈမၢၵ်ႇၶိူဝ်တမ်ၼႆႉ မိူဝ်ႈၵူႈတၢႆႁႃႉ၊ မိူဝ်ႈၵူႈတၢႆၵေႃႈ မိုဝ်းၸီးၵူၼ်းမိူဝ်းတၢႆလူး၊ မိူဝ်ႈလၢတ်ႈၵႂၢမ်းၼႆႉ မိူဝ်ႈၵူႈတၢႆၵေႃႈၼႃႇ။ ၵူၼ်းၼႆႉ မၼ်းထုၵ်ႇလႆႈတၢႆၸွမ်းသင် မၼ်းၽွင်းလိူဝ်လၢႆ မႂ်းဢမ်ႇလၢတ်ႈသင် မႂ်းဢမ်ႇလႆႈမၢႆထိုင် မႂ်းတေဢမ်ႇတၢႆၵေႃႈ ထၢင်ႇလႆႈၵႃးလႆႈၽႃႇ မႂ်းတၢႆမႂ်းလႆႈၼၼ်ႉၼႃႇ။ ၵမ်းတၢႆၵွပ်ႈသူပ်းၼၼ်ႉ ဝႃႈၼၼ်ၼႃႇ။ ၵူၼ်းၼႆႉ ဝႃႈမၼ်းထုၵ်ႇတၢႆယူႇတီႈလႂ်ၵေႃႈတၢႆဢႃႈ။ မၢင်ၵေႃႉၵေႃႈ ၵိၼ်ၶဝ်ႈလီၽၵ်းဝၢၼ်မႃး မႃးၼွၼ်းၼႆႉ တိုၼ်ႇၼွၼ်းၵေႃႈမီးလူး၊ မႂ်းတေၵူဝ်တၢႆသင်ဢႃႈ။ ပေႃးမၼ်းၶႂ်ႈတၢႆယူႇတီႈလႂ်ၵေႃႈတၢႆဢႃႈ ၼႃႇ။ မၼ်းမီးသင်လေႃႇ လွတ်ႈတၢင်းတၢႆ။ ဢၼ်ပိူၼ်ႈၵႂႃႇႁဵတ်းသိုၵ်းၶွင် ယူႇၸွမ်းႁူၺ်ႈၸွမ်းလွႆၸိူဝ်းၼၼ်ႉ ပိူၼ်ႈဢမ်ႇၵူဝ်တၢႆ၊ ၶဝ်ၵေႃႈၵူဝ်တၢႆမိူၼ်ၵၼ်ၼႃႇ။ မၼ်းမီးၽႂ်ဢမ်ႇၵူဝ်တၢႆ၊ မႂ်းၵေႃႈၵူဝ်တၢႆဢႃႈ။ ၵူၺ်းၵႃႈဝႃႈ တၢႆယွၼ်ႉပိူဝ်ႈသင်ဝႃႈၼၼ် မၼ်းၽွင်းလိူဝ်လၢႆ ဝႃႈမၼ်းထုၵ်ႇတၢႆမႃး ၼႃႇ။ ဢမ်ႇလၢတ်ႈၵႂၢမ်းသင် မဵဝ်းၵေႃႈတၢႆဢႃႈ။ ၼၼ်ႉၵေႃႈ ၽၢၵ်ႇပၼ် ဢၢႆႈမၢၵ်ႇၶိူဝ်တမ် မိူဝ်ႈၵႆႈဢိတ်း ၶဝ်ၵေႃႈပႆႇပေႉလႆႈၼင်ႇၵဝ်ႇ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈမၼ်းပႆႇၽွမ်ႉၵၼ်ၼႃႇ။ ၼႆႉ ၶႂ်ႈၽၢၵ်ႇပၼ်ပီႈၼွင်ႉၶဝ်ဢိူဝ်ႈၼႃႇ။ ဢၼ်ဝႃႈလၢတ်ႈဢမ်ႇမီးၽွၼ်းလီသင် ဢၼ်ဝႃႈၼၼ်ႉ ပၼ်ႁႅင်းၼႆႉ ႁဝ်းၶႂ်ႈႁႂ်ႈတႆးႁဝ်းပၼ်ႁႅင်းယူႇ ၵူႈၸုမ်းၸုမ်းဢႃႈ။ ဢၼ်လီလိူဝ်သေပၼ်ႁႅင်းၸုမ်းၵဝ်ႇၸုမ်းမႂ်ႇၼၼ်ႉ မၼ်းလူဝ်ႇပၼ်ႁႅင်းႁႂ်ႈၽူႈၼမ်းႁဝ်းၽွမ်ႉၵၼ်ၼႃႇ။ ပေႃးၽူႈၼမ်းႁဝ်းၽွမ်ႉၵၼ်ၼႆ ၶူဝ်းၶဵဝ်ၵေႃႈ မၼ်းၵေႃႈတၢႆလၢႆလၢႆဢႃႈ။ သင်ဝႃႈတၢႆၵေႃႈ တၢႆတႅၼ်းတၢင်ၽႅၼ်ႇလိၼ်ဝၢၼ်ႈမိူင်းႁဝ်းယဝ်ႉ ပေႃးမၼ်းၽူႈၼမ်းမၼ်းၽွမ်ႉၵၼ်။ ၶူဝ်းလၢႆးၵေႃႈ မၼ်းၵေႃႈတၢႆၵေႃႈ မၼ်းတၢႆလၢႆလၢႆဢႃႈ။ သင်ဝႃႈၽူႈၼမ်းႁဝ်းၽွမ်ႉၵၼ် မၼ်းတၢႆတႅၼ်းတၢင်ဝၢၼ်ႈမိူင်းႁဝ်း ပေႃးလႆႈမႃးၵေႃႈ ပေႃႈမႄႈပီႈၼွင်ႉႁဝ်း လႆႈယူႇၵတ်းယဵၼ်။ ပေႃးပၼ်ႁႅင်းၸုမ်းၵဝ်ႇၸုမ်းမႂ်ႇ ၸုမ်းၵဝ်ႇၸုမ်းမႂ်ႇ ထၢမ်မၼ်းတေပေႉပိူၼ်ႈႁႃႉ၊ ဢမ်ႇပေႉ။ မၼ်းပေႉပိူၼ်ႈ မၼ်းၽွမ်ႉၵၼ် မၼ်းၸင်ႇၶႃႈဝႃႈၼၼ်ႉၼႃႇ။ မိူဝ်ႈလဵဝ်ၼႆႉ ႁဝ်းႁၼ်ယဝ်ႉဝႃႈ ပၼ်ႁႃမၼ်းၼႆႉ မၼ်းယူႇတီႈမိူင်းတႆး ယူႇတီႈမိူင်းယၢင်းၽိူၵ်ႇ။ ပေႃးဝႃႈ ၽူႈၼမ်းသွင်မိူင်းၼႆႉ ပႆႇၽွမ်ႉၵၼ် ယၢင်းၶဝ်ပႆႇပဵၼ်ဢၼ်လဵဝ် တႆးပႆႇပဵၼ်ဢၼ်လဵဝ် ပေႃးၼႆၸိုင် ယႃႇပေမုင်ႈမွင်းဝႃႈ တေပေႉသိုၵ်းမၢၼ်ႈ။ ဢဝ်ၵႂႃႇႁဵတ်းသိုၵ်း ဢဝ်ၵႂႃႇႁဵတ်းသိုၵ်း ႁႂ်ႈၶိုၼ်းတိုၵ်းၵၼ်တၢႆပၢၼ်သိုပ်ႇပၢၼ်ၼႆႉ သူၸဝ်ႈဝူၼ်ႉဝႃႈ ႁဝ်းသုမ်းၵႂႃႇၵႃႈႁိုဝ် ဢဝ်ၵူၼ်းမိူင်းႁဝ်း လူၺ်ႈႁဝ်းဢမ်ႇၽွမ်ႉၵၼ်။ ဢဝ်ဝႃႈ ၶႃႈထိုင်လၢတ်ႈဝႃႈ မၼ်းပဵၼ်ပီဢၼ်တီႈႁဝ်းတေဢွင်ႇပေႉယဝ်ႉ ၵူၺ်းၵႃႈ ႁဝ်းသမ်ႉဢမ်ႇပႆၼိူဝ်သဵၼ်ႈတၢင်းဢွင်ႇပေႉ။ တိုၵ်ႉပႆဝႃႈ တႃႇၶိူဝ်းၵဝ်ၶိူဝ်းမႂ်း ၸုမ်းၵဝ်ၸုမ်းမႂ်းႁေ ၶႂ်ႈလႆႈႁူၺ်ႈ ၶႂ်ႈလႆႈလွႆ ထႅင်ႈဢိတ်းမၼ်း မိူဝ်းၼႃႈမႃး ထၢၼ်ႇႁိၼ်ၵေႃႈ တေသဵင်ႈပႅတ်ႈသူဢႃႈ၊ ပႃႇမႆႉၵေႃႈ တေမူၺ်ႉပႅတ်ႈသူဢႃႈ ၼႃႈ။ ၼမ်ႉႁဝ်းၵေႃႈ တေႁႅင်ႈၵွပ်ႈသူဢႃႈ။ ၵမ်းလိုၼ်းမႃး သူလႆႈႁွပ်ႇထူင်ၶူဝ်းထူင်လဵင်းသူ လုၵ်ႈလၢၼ်သူလႆႈပၢႆႈယူႇမိူင်းပိူၼ်ႈၵူၺ်း ၼႃႈ။ ပေႃးသူဢမ်ႇၽွမ်ႉမၼ်းၵေႃႈ မိူၼ်ၸိူင်ႉၼင်ႇ ၼမ်ႉႁဝ်းၶႅပ်ႉၼႃႇ တီႈၼၼ်ႈတီႈၼႆႈၵေႃႈ ပိူၼ်ႈဢဝ်ၵႂႃႇတူၺ်းလႄႈ တၢတ်ႇၵဵင်းတွင်း ၽႂ်ဢဝ် မၢၼ်ႈဢဝ် ၸိူင်ႉၼႆ တႆးလႆႈၸၢမ်ႇၸီႉၸိမ်ႇႁင်း။ ဝၼ်းမိူဝ်းၼႃႈမႃးထႅင်ႈ ဢိၼ်ႇတႃႇထႆးပႃႇၵေႃႈ မၢၼ်ႈတေၸူဝ်းၶႄႇမႃးလူင်းတိုၼ်းလၢႆး ၶႄႇတေမႃးၼႆ တေလႆႈၵိၼ်ၼႃႇ။ ပေႃးသူၼၢၼ်းၽွမ်ႉၵၼ် ထၢင်ႇလႆႈတေသူတေဢမ်ႇတၼ်းယူႇထိုင်မိူဝ်ႈၼၼ်ႉၼေႃႈၼႃႇ။ မိူဝ်ႈလဵဝ်တႄႉ ၶွင် 60 ပီပၢႆ ၸမ်ၶဝ်ႈတၢင်းတၢႆ ၽႂ်မၼ်းၼေႃႈ ၼႃႇ။ ပေႃးဝႃႈ မိူဝ်ႈသူၸဝ်ႈတိုၵ်ႉမီးဢဵၼ်မီးႁႅင်း တႃသူၸဝ်ႈတိုၵ်ႉတူၺ်းလႆႈလီ ဢွၵ်းဢေႃသူၸဝ်ႈတိုၵ်ႉလူၼ်ႉဝူၼ်ႉလႆႈ ဢဵၼ်တွင်ႉၼွင်ႉသူတိုၵ်ႉၶႅင် တိုၵ်ႉၵႂႃႇလႆႈပႆလႆႈၼၼ်ႉ သူလူဝ်ႇၽွမ်ႉၵၼ်ၼေႃႈ။ သိုၵ်းတႆးႁဝ်းၶႃႈတင်းလၢႆ ၸိူဝ်းဢွၼ်ႁူဝ်သေၼႆႉ ၼႃႇ။ ပေႃးဝႃႈႁဝ်းၶတ်းၸႂ် ႁဝ်းၶတ်းၸႂ် မၢင်ၵေႃႉတေလၢတ်ႈဝႃႈ ၶဝ်ၵုမ်ႇၼင်ႈတီႈလႂ် လၢတ်ႈၵေႃႈ မၼ်းၸင်ႇပွင်ႇသင်၊ မၼ်းႁိုဝ်ပွင်ႇသင် ဢၼ်သူႁဵတ်းၼၼ်ႉ ဢၼ်ႁဝ်းႁဵတ်းၼႆႉ မၼ်းပွင်ႇသင်ၼၼ်ႉၼႆ ႁဝ်းဢမ်ႇၵၢဝ်ႇၽႂ်သုမ်းၸွမ်းႁဝ်း ၼႃႇ။ ၵူၺ်းၵႃႈ ဢၼ်သူႁဵတ်းၼၼ်ႉ မၼ်းပွင်ႇသင်ၼႆ သူဢဝ်ၸိူဝ်ႉၶိူဝ်းႁဝ်းၼႆႉ သုမ်းၸွမ်းသူၵႃႈႁိုဝ်၊ ၼမ်ႉလိၼ်ႁိၼ်ၽႃႁဝ်း ပိူၼ်ႈဢဝ်ၵႃႈႁိုဝ်၊ ပႃႇမႆႉႁဝ်း တတ်းၵႂႃႇၵွႆၵႂႃႇၵႃႈႁိုဝ် ၼႃႇ၊ တိူဝ်ႇၶႆႈလွၵ်းၼႃးႁဝ်း ႁၢမ်းၵႂႃႇၵႃႈႁိုဝ်၊ ဝၢၼ်ႈႁဝ်း ႁၢမ်းၵႂႃႇၵႃႈႁိုဝ်။ ဢၼ်သူႁဵတ်းႁႂ်ႈသူဢမ်ႇၽွမ်ႉမၼ်း ဢၼ်သူႁဵတ်းႁႂ်ႈသူဢမ်ႇပွင်ႇၸႂ်ၵၢၼ်မိူင်းသေ ႁဵတ်းၵႂႃႇၼၼ်ႉ မၼ်းတုမ်ႉတိူဝ်ႉတႄႉတႄႉ ၼႃႇ။ ဢၼ်သူလၢတ်ႈဝႃႈ ပေႃးၶဝ်ၵျႃႉၶမ်ၵၼ်ယူႇ မိူင်းပိူၼ်ႈၼင်ႇႁႂ်ႈလၢတ်ႈလူး၊ ႁဝ်းဢမ်ႇဝႃႈႁဝ်းၵျႃႉၵေႃႈ ၵူၺ်းၵႃႈ ႁဝ်းလၢတ်ႈၼႆႉ ဢမ်ႇဢဝ်ၵေႃႉလႂ်တူၵ်းတႅမ်ႇ၊ ဢမ်ႇဢဝ်ၵေႃႉလႂ်ဢိုပ်းၶဝ်ႈဢိုပ်းၼမ်ႉယွၼ်ႉပိူဝ်ႈႁဝ်း၊ ဢမ်ႇဢဝ်ၽႂ်ပၢႆႈယွၼ်ႉပိူဝ်ႈႁဝ်း၊ ဢမ်ႇဢဝ်ၽႂ်မႃးလၢင်ႉဝၢၼ်ႇၶဝ်ႈပၼ်ႁဝ်း၊ ဢမ်ႇဢဝ်ၽႂ်မႃးႁုင်ၶဝ်ႈႁုင်ၽၵ်းပၼ်ႁဝ်း၊ ဢမ်ႇဢဝ်ၽႂ်မႃးပႂ်ႉႁိူၼ်းပႂ်ႉယေးပၼ်ႁဝ်း၊ ဢမ်ႇဢဝ်ၽႂ်မႃးတၢႆတႅၼ်းတၢင်ႁဝ်း ၼႃႇ။ တႄႉဝႃႈ သူလူဝ်ႇပွင်ႇၸႂ် သူယႃႇပေမႃးတႅၵ်ႇၵၼ်တင်းႁဝ်း ၼႃႇ။ ၵမ်ႈၼမ်ၼႆႉ ၶႃႈႁၼ်ၼႃႇ ၽူႈၼမ်းတႆးႁဝ်းၵေႃႈလႄႈဝႃႈ ဢၼ်ယူႇမိူင်းပိူၼ်ႈၼႆႉ လၢတ်ႈၸိူဝ်းၼႆႉ မၼ်းပွင်ႇသင်၊ လူဝ်ႇၶတ်းၸႂ်လုၵ်ႉၶိုၼ်ႈႁဵတ်းဢႃႈ။ ၵႃႈမိူဝ်ႈၵႃႈၶႂ်ႈၶတ်းၸႂ်ဢႃႈ ပေႃးၵူၼ်းလူင်မၼ်းၽွမ်ႉၵၼ် တေႃႇၼင်ႇလုၵ်ႈၼွင်ႉတပႄးသူ ၶတ်းၸႂ်ၵႃႈႁိုဝ်၊ ၶၢဝ်းၵတ်းၵေႃႈ ၵတ်းဢဝ်ႁဵတ်းၼၼ်ၼေႃႈ၊ ၶၢဝ်းၽူၼ်ၵေႃႈ ၺႃးဢဝ်ႁဵတ်းၼၼ်ၼေႃႈ၊ ၶၢဝ်းမႆႈမႃးၵေႃႈ ႁိၼ်ႉယုင်းၶူပ်ႉႁဵတ်းၼၼ်ၼေႃႈ။ ၶဝ်တေႃႇသူႈမွၵ်ႈၵႃႈ ၶတ်းၸႂ်ၵႃႈႁိုဝ်။ ၵေႃႈသူဢမ်ႇၽွမ်ႉၵၼ်ၼႆ ၵႃႈၶႂ်ႈၶဝ်ၶတ်းၸႂ် ႁဝ်းတေမီးဢူဝ်းၵၢတ်ႇၼႆ ပဵၼ်တူဝ်ၶမ်း မီးပိၵ်ႇမေႃႈမိၼ်ၵေႃႈ မၼ်းပႆႇပေႉပိူၼ်ႈလႆႈ ပေႃးသူပႆႇၽွမ်ႉၵၼ် ၼႃႇ။ ၼႆဝႃႈ ပၼ်ႁႃၵၢၼ်မိူင်းၼႆႉ မၼ်းယူႇတီႈၽူႈၼမ်းဝၢၼ်ႈမိူင်းဢႃႈ၊ မၼ်းယူႇတီႈၽူႈၼမ်း ပေႃးဝႃႈၵၢၼ်သိုၵ်းၵေႃႈ မၼ်းယူႇတီႈၽူႈၼမ်းတပ်ႉသိုၵ်းဢႃႈ။ တူၺ်းလႄႈ ပႃႇတီႇဢမ်ႇၽွမ်ႉၵၼ် ၸွင်ႇႁဝ်းလိူၵ်ႈတင်ႈပေႉပိူၼ်ႈ၊ တပ်ႉသိုၵ်းဢမ်ႇၽွမ်ႉၵၼ် ႁဝ်းတေၵႂႃႇတိုၵ်းၽႂ်ပေႉလႆႈ၊ ပေႉလႆႈ ပေႉလႆႈၶႃႈ။ ၵႃႈၶႂ်ႈၶတ်းၸႂ်ဢႃႈ။ မၢင်ၵေႃႉၼႆႉ ပေႃႈမၼ်းၵေႃႈ ၵႂႃႇယူႇၼႂ်းသိုၵ်း၊ မေးမၼ်းယူႇၼႂ်းသိုၵ်း၊ မႄႈမၼ်းယူႇၼႂ်းသိုၵ်း၊ လုၵ်ႈမၼ်းယူႇၼႂ်းသိုၵ်း၊ လၢၼ်မၼ်းၵိူတ်ႇမႃးထႅင်ႈၵေႃႈ တိုၵ်ႉယူႇၼႂ်းသိုၵ်းထႅင်ႈ။ မၼ်းၶတ်းၸႂ်မွၵ်ႈၵႃႈၼၼ်ႉၵေႃႈ မၼ်းပႆႇလႅၵ်ႈလၢႆႈၸၢတ်ႈပၢၼ်မၼ်းမႃးလႆႈ၊ ပႆႇပေႉပိူၼ်ႈလႆႈ။ ယွၼ်ႉပိူဝ်ႈႁႃႉ ၵူၼ်းဢၼ်သွင်သၢမ်ၵေႃႉတၢင်းၼိူဝ် မၼ်းၽွမ်ႉၵၼ်ၼႆႉ တေႃႇႁႂ်ႈမၼ်းမီးႁႅင်းသိုၵ်းပဵၼ်မိုၼ်ႇၵေႃႈ မၼ်းပေႉပိူၼ်ႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ဢၢဝ်ႈ ပိူဝ်ႈတႃႉၵႂႃႇယူႇတၢင်ႇမိူင်း လၢတ်ႈတႃႉယူႇတၢင်ႇတီႈ လၢတ်ႈဢဝ် ဢႅပ်ႉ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  တႃႉလုၵ်ႉၶိုၼ်ႈၶတ်းၸႂ် မိူဝ်ႈၵႃႈၶႂ်ႈၶတ်းၸႂ်လႃႈ ၼႃႇ။ မၼ်းပေႉပိူၼ်ႈ ပေႃးၵူၼ်းဢၼ်ႁူဝ်မၼ်းပႆႇၽွမ်ႉၵၼ်ၼႆ ၵႃႈမိူဝ်ႈၵႃႈၶႂ်ႈၶတ်းၸႂ် ၵူၼ်းမိူင်းၼႆႉ ၶတ်းၸႂ် ဢမ်ႇလပ်းၼွၼ်း ဢဝ်ပႆယၢမ်းမၼ်းသူတင်းၶိုၼ်းၵေႃႈ မၼ်းလႅၵ်ႈလၢႆႈသင်မႃးၸၢတ်ႈပၢၼ်ၶဝ်။ မီးသူဝႆႉ မီးၶိုၼ်ႈ မီးၶိုၼ်ႈ ၵႃးယၢမ်ႈမီးၵေႃႈမီး ႁိူၼ်းယၢမ်ႈမီးၵေႃႈမီး ၼႃႇ။ ဝၢၼ်ႈတႂ်ႈဝၢၼ်ႈၼိူဝ် ဝၢၼ်ႈတႂ်ႈမိူင်းၼိူဝ် ယၢမ်ႈလႄႇၸွတ်ႇမူတ်း ယွၼ်ႉဝႃႈ သူဢဝ်လႆႈမူတ်းၼႃႇ ၶူဝ်းၶွင်ၼိူဝ်လိၼ် တႂ်ႈလိၼ်တႂ်ႈၼမ်ႉ။ ၵေႃႉၼႆႉမီးပုၼ်ႈၽွၼ်းတတ်းမႆႉ ၵေႃႉၼႆႉမီးပုၼ်ႈၽွၼ်းၵႃႉၶၢႆ ၵေႃႉၼႆႉမီးပုၼ်ႈၽွၼ်းၵဵပ်းၶွၼ်ႇ ဢဝ်မႃးပၼ်သူတိၵ်းတိၵ်းၼႃႇ။ ၵူၺ်းၵႃႈ သူလႆႈတႃႇၽွမ်ႉ ဢၼ်ၼႆႉ သူဢမ်ႇႁဵတ်းလႆႈ။ ၵူၺ်းၵႃႈ ၵူၼ်းမိူင်းတႄႉ ယွမ်းႁဵတ်းၵူႈမဵဝ်းဢႃႈ ၼႃႇ၊ ယွမ်းႁဵတ်းၵူႈမဵဝ်းဢႃႈ။ တႃႇတေလႆႈၵိၼ် တႃႇတေလႆႈၼုင်ႈ တႃႇတေလႆႈလူႇ တႃႇတေလႆႈတၢၼ်း တႃႇတေလႆႈၵိုတ်း တႃႇတေလႆႈထၢမ် ၶတ်းၸႂ်ၸဝ်ႉတေႃႇၶမ်ႈ ၼႃႇ။ ႁဵတ်းဝႆႉၼၼ်ႉ တီႈလဵဝ်ၶဝ်ၼႃႇ ႁဵတ်းမႃး ၸဵမ်မိူဝ်ႈပၢၼ်ပူႇ ပူႇတၢႆၵေႃႈ ပၢၼ်ပေႃႈ ပေႃႈတၢႆၵေႃႈ ပၢၼ်လုၵ်ႈ လုၵ်ႈတၢႆၵေႃႈ ပၢၼ်လၢၼ် မႃးလႅၵ်ႈလၢႆႈသင်မႃး ၵေႃႈၵူၼ်းတၢင်းၼိူဝ်မၼ်းၽွမ်ႉမၼ်းၼႃႇ။ ၵႃႈၶႂ်ႈၶတ်းၸႂ် ၼႃႇ။ ၵူၼ်းႁဝ်းၼႆႉ မီးလုၵ်ႈၶွင်ၵဝ်ၵေႃႉ 10 ၵေႃႉၵေႃႈ ဢဝ်ပၼ်သူၵေႃႈ တိုၵ်ႉမႅၼ်ႈဢဝ်ၵူၺ်း။ ၵေႃႈသူဢမ်ႇမေႃၽွမ်ႉၵၼ်ၵေႃႈ ၵႂႃႇပႂ်ႉယၢမ်းပၼ်သူၵိၼ်ၶဝ်ႈထဝ်ႈပႆဝၼ်းတၢႆဢႃႈ ပေႉလႆႈၼႃႇ။ ၽူႈၶဵၼ်ႁဝ်းၼႆႉ မၼ်းၸႂ်ႉၺၢၼ်ႇပရိယႄႇၵၢၼ်မိူင်း ႁႂ်ႈတေႃႇသူႈႁဝ်းဢႃႈ။ မၼ်းၸႂ်ႉဢႃႇၼႃႇပၵ်းပိူင်လၵ်းမိူင်း ႁႂ်ႈတေႃႇသူႈႁဝ်းဢႃႈ။ မၼ်းၸႂ်ႉၶိူင်ႈၵွင်ႈၵၢင်ႇၼွၵ်ႈမိူင်းၼႂ်းမိူင်း ႁႂ်ႈတေႃႇသူႈႁဝ်းဢႃႈ။ မၼ်းႁႃၵူၼ်း မၼ်းၵႂႃႇသူင်ႇႁဵၼ်းသူင်ႇသွၼ် ဢဝ်ပိင်ႇၺႃႇၼမ်ႉၵတ်ႉတၢင်းၶႅၼ်ႇ မႃးႁဵတ်းၶိူင်ႈၵွင်ႈၵၢင်ႇ ဢွၵ်ႇၼႂ်းတီႈၼႂ်းမိူင်း ႁႂ်ႈတေႃႇသူႈႁဝ်းဢႃႈ။ ႁဝ်းသမ်ႉ သိုဝ်ႉၵွင်ႈၵေႃႈလႆႈလၵ်ႉသိုဝ်ႉ ၼႃႇ၊ ၵႃႉၶၢႆၵေႃႈလၵ်ႉလွမ်ၶၢႆ၊ ဢီႈသင်ၵေႃႈလႆႈ လူဝ်ႇၵႂႃႇလူဝ်ႇပႆၵေႃႈ လၵ်ႉလွမ်ၵႂႃႇလၵ်ႉလွမ်ပႆ၊ မႂ်းတေႁဵတ်းၵႂႃႇပေႉမၼ်း မႂ်းဢမ်ႇၽွမ်ႉၵၼ် ၼႃႇ။ ဢႃႇၼႃႇမၼ်းမီးၵူႈမဵဝ်းဝႃႈတူၺ်း၊ မၼ်းၶႂ်ႈၵႂႃႇရတ်ႉသျႃးၼႆ မိၼ်ၵႂႃႇလၢႆၸူဝ်ႈမူင်းၼႆၼႃႇ ၶဝ်ၵေႃႈဢမ်ႇတွင်းဢဝ် လၢႆၸူဝ်ႈမူင်းၼႆ မၼ်းၵႂႃႇမႃး မၼ်းၵႂႃႇႁႃပီႇလႃႇရုတ်ႉ ၵႂႃႇႁႃရတ်ႉသျႃး ပွၵ်ႈမႃးၶိုၼ်း ပေႃးတေမႃးမိူင်းထႆးထႅင်ႈဢေႃႈ။ မႂ်းပႆႇၽွမ်ႉၵၼ်ထႅင်ႈ မႂ်းတေဢၢၼ်းပေႉမၼ်းလႆႈၸိူင်ႉႁိုဝ်။ မၼ်းမိၼ်ၵႂႃႇႁႃသီႇၸိၼ်ႉၽိင်ၼႆ တၢင်းၵႂႃႇၼႆ ပေႃးၶႂ်ႈလိူမ်ႈ ပေႃးတၼ်းၵူၼ်းၵႂႃႇႁႆႈၵႂႃႇသူၼ်ၼႆ ၸဵမ်မဵဝ်းပႆၵၼ်ၼႆ ယိူဝ်ႈပေႃးတႅတ်ႈယဝ်ႉၼႆ မဵဝ်းၼင်ႇလႅၼ်ႈႁႃၶႄႇၼႆ သူယင်းပႆႇမေႃၽွမ်ႉၵၼ်။ ၼၼ်ႉဝႃႈ တေဢၢၼ်းပေႉ မိၼ်းဢွင်ႇလႅင်ႇ မႂ်းတေၵႂႃႇသင်ပေႉမၼ်း ၼႃႇ။ မိၼ်းဢွင်ႇလႅင်ႇ ၶီႇၶိူင်ႈမိၼ် သူၼႆႉၶီႇၵႃးတၢင်း သူၵွၼ်ႇတေၵႂႃႇထိုင်ၼိုင်ႈပွၵ်ႈၼႆ ပေႃးပဵၼ်မႄႈမၼ်းၶီႇၼႆ လုၵ်ႈပေႃးၶႂ်ႈယႃႇတူၵ်းၸွမ်းတၢင်းဢႃႈ။ သူယင်းပႆႇမေႃၽွမ်ႉၵၼ်။ မိူင်းလႅင်ၼႆႉ ၶီႇၵႂႃႇ လူတ်ႉဢမ်ႇသွင်ႇဢိတ်း ၵႃးယႃႇပေဝႃႈ လူတ်ႉသွင်ႇၵႃးသွင်ႇဢႃႈ တၢင်းၵူတ်ႉၼႆႉၵေႃႈ မၼ်းၵႂႃႇ ၶီႇၶိူင်ႈမိၼ်ႁိုဝ် သူၵႂႃႇၶၢဝ်းတၢင်းဝၼ်း မၼ်းၵႂႃႇၶၢဝ်းတၢင်း 15 ၼႃးထီး မၼ်းပေႃးထိုင်ဢႃႈ။ သူတေဢဝ်သင်ပေႉမၼ်း သူဢမ်ႇၽွမ်ႉၵၼ် ၼႃႈ။ ၼႆႉၽၢၵ်ႇပၼ်ၸၢဝ်းၶိူဝ်းၶဝ် ၵူႈၶိူဝ်းၶိူဝ်း ပေႃးမီးပီႈၼွင်ႉၶဝ် ၵႂႃႇပိၼ်ႇၽႃႇသႃႇၵႂၢမ်းမၢၼ်ႈမၼ်း ပၼ်ၼႆတႄႉ ၸၢဝ်းၶိူဝ်းၸိူဝ်းၼၼ်ႉၵေႃႈ တေႁူႉထႅင်ႈဢႃႈ ယၢင်းသေၼႆႉ ၼႃႈ။ သူဢဝ်သင်ၵႂႃႇၶေႉၶဵင်ႇ မိၼ်းဢွင်ႇလႅင်ႇ သူၸဝ်ႈဝူၼ်ႉတူၺ်းၶႃႈလူး။ မိၼ်းဢွင်ႇလႅင်ႇ ပေႃးဝိၼ်ၶၢမ်ႈႁူဝ်သူလဵၼ်ႈဢဝ် ၶူးဝၼ်းၼႃႈ ၼႃႈ။ လူဝ်ႇမိူဝ်းမိူင်းတႆး ဢိူဝ်ႈ ၼႆၵေႃႈ ဝိၼ်ဢဝ်မိူဝ်း မိူဝ်းတူၵ်းၶႆႈတီႈၼမ်ႉၸၢင်ၼႆ မိူဝ်းတူၵ်းတီႈၶူဝ်လမ်ၼႆ ၶၢမ်ႈႁူဝ်သူမူတ်းဢႃႈ။သူဢမ်ႇတေၵႂႃႇၸူးၵၼ်ၼႆ ၵၢၼ်ၶၢမ်ႈႁူၺ်ႈၶၢမ်ႈလွႆ တၢင်းၵႂႃႇၵေႃႈ ၵူတ်ႉဢဝ်ၵူတ်ႉ ၽုမ်ႇလုၵ်ႉၽုမ်ႇလိၼ် ၼႃႈသူပေႃးမိူၼ်လိင်းဢႃႈ ႁႃၶီႇလူတ်ႉၶီႇၵႃးၵေႃႈ သူသမ်ႉဝႃႈတေၵႂႃႇပေႉ မိၼ်းဢွင်ႇလႅင်ႇ သူဢမ်ႇၽွမ်ႉၵၼ် သူတေဢဝ်သင်ပေႉမၼ်း မၼ်းပေႉပုၼ်ႈသူၵူႈမဵဝ်းဢႃႈ ၼႃႈ။ ၵၢၼ်မိူင်းၼႆႉ မၼ်းဢူၺ်းလီမၼ်းၼႆႉ မိူင်းတေႃႇမိူင်း ႁဵတ်းၵေႃႉမၼ်းၼႃႈ ၼႃႈ။ မၼ်းၶႂ်ႈၺွပ်းၵေႃႉလႂ် မႃးႁဵတ်းသိုၵ်းၼႆၵေႃႈ ဝႅတ်ႉႁူဝ်ဝဵင်းႁၢင်ဝဵင်း ၺွပ်းဢဝ်မႃးၵေႃႈလႆႈ ၼႃႈ။ ၶိူင်ႈၵွင်ႈၵၢင်ႇၼႆၵေႃႈ မၼ်းလူဝ်ႇလႆႈလၵ်ႉၽႂ်ၼႃႇ ပႆႇမီးငိုၼ်းဢဝ်ၵႂႃႇၵူႈမႃးၵေႃႈလႆႈ၊ ၶႄႇမႃးသူင်ႇထိုင်တီႈၵၼ်ၼႃႇ ၼႃႇ။ တေဢဝ်သင်ပေႉမၼ်း၊ ႁဝ်းၼႆႉ သိုဝ်ႉၶိူင်ႈၵွင်ႈၵၢင်ႇမႃး လႆႈသၼၢႆႇပႃႇမႃးလမ်း ၵမ်းၼႆႉ လတ်းၽၢၼ်ႇမႃးထႆး ၺႃးယႄးထႆး ၶဝ်ႁူႉၺွပ်းပႅတ်ႈလႄႈ မၢင်ပွၵ်ႈၺွပ်းလႆႈပဵၼ်400-500 လဝ်း ၵွႆၵႂႃႇငိုၼ်းၵႃႈႁိုဝ်ဢေႃႈ။ ပႃႇမႆႉႁဝ်းၼၼ်ႉ ပွင်ႇဝႃႈ ပႃႇမႆႉႁဝ်းၼႆႉ ၵွႆၵႂႃႇၵႃႈႁိုဝ်ဢေႃႈ။ ပိူၼ်ႈၺွပ်းၵွင်ႈႁဝ်းလႆႈပၢၵ်ႇလဝ်း ပႃႇမႆႉႁဝ်းၼႆႉ ၵွႆၵႂႃႇလၢႆတူၼ်ႈဢေႃႈဝႃႈ လၢႆပၢၵ်ႇတူၼ်ႈဢေႃႈဝႃႈ။ပီႈၸွမ်ယၢမ်ႈပဵၼ်သိုၵ်းႁႃႉၼႆၶႃႈ ပီႈၼွင်ႉၶဝ်ဝႃႈ ၶႃႈဢမ်ႇယၢမ်ႈပဵၼ်ၵေႃႈ ၶႃႈယၢမ်ႈသွၼ်ၵၢၼ်သိုၵ်း ၼႃႈ။ မိူဝ်ႈပၢၼ်ၸဝ်ႈမိူင်းၸိုၼ်ႈၼႆႉ လႆႈသွၼ်ၵၢၼ်သိုၵ်းၵၼ်မူတ်းဢႃႈ။ ၸဝ်ႈမိူင်းၸိုၼ်ႈဝႃႈ ဢၢၼ်းပိုၼ်ၽၢဝ်ႇမိူင်းတႆးၵွၼ်းၶေႃၼႆ ဢမ်ႇၸႂ်ႈၶႃႈၼႃႈ။ ႁႃႉ သိုၵ်းၶႃႈဢမ်ႇယၢမ်ႈၵႂႃႇႁဵတ်း ၵေႃႈယၢမ်ႈမႃးသွၼ်ၵၢၼ် ၼႃႈ။ ဢၼ်ၼၼ်ႉၵေႃႈ ၽၢၵ်ႇၵၼ်ပီႈၼွင်ႉၶဝ်။ ၵၢၼ်မိူင်းၼႃႇ မၼ်းၸမ်ပဵၼ်တီႈ တေလႆႈၵႂႃႇၼုင်ႈၶူဝ်းသိုၵ်းၵႃႈမဵဝ်းလဵဝ်ဝႆႉၶႃႈလူး ၵၢၼ်မိူင်းၼႃႇ ၼႃႈ။ ၽၢႆႇတိုၵ်းသူၼ်းၵေႃႈလူဝ်ႇမီး၊ ၽၢႆႇထတ်းသၢင်ၵေႃႈလူဝ်ႇမီး၊ ၽၢႆႇလဵပ်ႈႁဵၼ်းၵေႃႈလူဝ်ႇမီး၊ ၽၢႆႇႁဵတ်းၵေႃႈလူဝ်ႇမီး၊ ၽၢႆႇႁူႉၵေႃႈလူဝ်ႇမီးၶႃႈ ၵၢၼ်မိူင်း။ၵႃႈႁဝ်းၵႃႈၶႂ်ႈမီးသိုၵ်းၼမ်ၵႂႃႇ ႁဵတ်းသိုၵ်းၵေႃႈ တူၺ်းမီးၼေႃႈ လႅင်လၢႆ ပေႃးၵၢၼ်မိူင်းမၼ်းပွင်ႇပိူင်ႈ ယိပ်းမိူင်းမႃးၼႆ ပၢၼ်မၢၼ်ႈၶဝ်ယိပ်းမိူင်းမႃးၼႆ ၸၢဝ်းၶိူဝ်းလၢႆလၢႆၶိူဝ်းၶဝ် သမ်ႉယိပ်းလႆႈသဵင်ႈ ဢဝ်ၵူၼ်းမိူင်းတုၵ်ႉၶ ႁဵတ်းၼႆၵူၺ်းၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ဢၼ်ၼႆႉ ၶႃႈလၢတ်ႈၵႂႃႇၼႆ လႆႈၶၢမ်ႇလႆႈၸင်းၽႂ်ၶဝ် ၵူၺ်းၵႃႈ မၼ်းမႃးတူၺ်းၼႆ ၸိူဝ်ႉၶိူဝ်းႁဝ်း ၵူၼ်းမိူင်းႁဝ်းၼႆႉ မၼ်းၵိၼ်းၼႃႇဝႃႈ မိူင်းႁဝ်းၼႆႉ ၵႃႈယူႇၵႃႈဢေႇလူင်းၼႆႉ ၵူၼ်းႁဝ်းၼႆႉၵူၼ်းၼုမ်ႇႁဝ်းၼႆႉ ပၢႆႈဢွၵ်ႇမိူင်းလႆႈလႄႈၼႃႇ ၼႃႇ၊ ၵူၼ်းထဝ်ႈႁဝ်းၼႆႉသမ်ႉ ၵႃႈလႆႈပၢႆႈၸွမ်းလုၵ်ႈၸွမ်းလၢၼ်မၼ်းထႅင်ႈ။ ဢဝ်ၵူၼ်းၼုမ်ႇပၢႆႈ ၵူၼ်းထဝ်ႈမီးႁႅင်းဢဝ်လူး။ ၸိူဝ်းၼၼ်ႉၵေႃႈ ႁဵတ်းသိုၵ်းၵေႃႈ ဢမ်ႇၸၢင်ႈမႆႈ ပေႃးယွၼ်ႉဝႃႈ မီးၵူၼ်းပုတ်ႈမၼ်းၼႃႇ။ ပေႃးဝႃႈမိူင်းႁဝ်းၵတ်းယဵၼ် ႁဝ်းၽွမ်ႉၵၼ် ႁဝ်းတိုၵ်ႉလႆႈၽူႈၶဵၼ် ႁဝ်းပေႉၽူႈၶဵၼ် ပေႃးၼႆၸိုင် ၽူႈၶဵၼ်ယၢမ်ႈၵဝ်းႁဝ်း ပေႃးၼႆၸိုင် ႁဵတ်းသိုၵ်းၼၼ်ႉ 2 ပီ 3 ပီ မိူဝ်းႁိူၼ်းၶိုၼ်းၼႆႉလႃႈ။ ပေႃးမိူဝ်းၵႂႃႇယူႇၵေႃႈ 2 ပီ 3 ပီၼၼ်ႉ ငိုၼ်းလိူၼ် 900,000 1,000,000 မၼ်းလူဝ်ႇလႆႈ ၸႂ်ႈၶႃႈၼႄႇ။ မၼ်းႁဵတ်းၵၢၼ်မိူင်းၼႃႇ မၼ်းလူဝ်ႇလႆႈၵိၼ်ငိုၼ်းၼႃႇ မၼ်းလူဝ်ႇလႆႈမီးငိုၼ်းလိူၼ်ၼႃႇ။ ၵူႈဝၼ်းၼႆႉ ၵူၼ်းမိူင်းၼႆႉ မီးငိုၼ်းလိူၼ်သင်ၼႃႇ မီးငိုၼ်းၵႃႈသလိၵ်ႈသိၵ်ႈတွင်ႇ ႁႂ်ႈယူႇၵႂႃႇပႆဝၼ်းဝၼ်းၼႃႇ တႃႇႁဝ်းတေႁႂ်ႈပေႉပိူၼ်ႈၼႃႇ။ ၽႂ်တိုၵ်းၵၼ်ၵေႃႈ မႃးၼႃႇတႆးၵူၺ်းၼႆ ၵေႃႈၼႃႇဝႆႉၶႃႈ ပီႈၼွင်ႉၶဝ်ဝႃႈ သိုၵ်းတႆးႁဝ်းၶႃႈ သမ်ႉပဵၼ်ဢၢႆႈဝႃႈၸီႇဢီႇဝႃႈၽဝ်တိၵ်းတိၵ်း ၼႃႇ။ တူၺ်းၶႃႈလႄႈ သိုၵ်းတႆး ႁၢင်ႈႁႅၼ်းသိုၵ်းဝႆႉ တွၼ်ႈတႃႇသင်၊ ႁၢင်ႈႁႅၼ်းသိုၵ်းဝႆႉ တွၼ်ႈတႃႇပႆႁပ်ႉမိုဝ်းတိုၵ်းၸၢဝ်းၶိူဝ်း ၸိူဝ်းမၢၼ်ႈဝၢင်းၽႅၼ်ဝႆႉၼၼ်ႉၵူၺ်း ၼႃႇ။ မၢၼ်ႈၶႂ်ႈဢဝ်ၸုမ်းလႂ်မႃးယိုဝ်းတႆး ၸိုဝ်ႈတႆးၵေႃႈ လႆႈႁပ်ႉမိုဝ်း၊ ပေႃးမၢၼ်ႈၶႂ်ႈယိုဝ်းၵေႃႉလဵဝ်မၼ်းၵေႃႈ ပေႃးမၢၼ်ႈမႃးယိုဝ်းၵေႃႉလဵဝ်မၼ်းၵေႃႈ ႁဝ်းၵေႃႈလႆႈဢီးဢဝ်ၵူၼ်းႁဝ်းၼႆႉ ယိုဝ်းသိုၵ်းမၢၼ်ႈ ႁပ်ႉမိုဝ်းသိုၵ်းမၢၼ်ႈၼႆႉတႃႇတေပေႉဢမ်ႇမီးၼႃႇ ပိူၼ်ႈၵေႃႈပေႉလႆႈႁုပ်ႈလႆႈလွႆသွင်လွႆၵေႃႈ ထွႆဝဵင်းသွင်ဝဵင်းဢဝ်ဢႃႈၼႃႇ တႃႇတေပေႉသိုၵ်းမၢၼ်ႈဢမ်ႇမီးၼႃႇ။ သိုၵ်းတႆးၵေႃႈပေႉသိုၵ်းမၢၼ်ႈၼႆႉ ပေႉလႆႈႁူၺ်ႈတေႃႇႁူၺ်ႈ လွႆတေႃႇလွႆၼႆႉ ပေႉလႆႈဢႃႈ။ ၵူၺ်းၵႃႈမၢၼ်ႈၼႆႉသမ်ႉ ၵႂႃႇမၢင်ႇပႅတ်ႈၼႂ်းဝၢၼ်ႈၼႂ်းဢိူင်ႇၼႆႉ လႆႈပၢႆႈႁႃႉ ဢမ်ႇႁူႉလၢႆဝၢၼ်ႈၼႃႇ။ ပေႃးသိုၵ်းတႆးလႆႈသွင်ႁူၺ်ႈသွင်လွႆၼႆႉ ၵူၼ်းဝၢၼ်ႈၵူၼ်းမိူင်းၼႆႉ ပၢႆႈဢဝ်သွင်ဢိူင်ႇ သွင်ဢိူင်ႇသၢမ်ဢိူင်ႇၼႃႇ မိူဝ်ႈယူႇၼႂ်းဝဵင်းၼႃႇ မိူဝ်ႈယူႇၼႂ်းဝဵင်း မီးသင်လဵင်ႉၵၼ်ၶိုၼ်း ပၢႆႈဢွၵ်ႇမႃး မၢၼ်ႈၶိုၼ်းဢုပ်ႇၵၼ် မၢၼ်ႈၶိုၼ်းမႃးဢုပ်ႇလႆႈၶိုၼ်းဢဝ်တင်းဝၢၼ်ႈၼွၵ်ႈ မၢၼ်ႈၶိုၼ်းၸႂ်ႉမိုဝ်းၶိုၼ်းဢဝ်လၢႆးၼႆႉၵေႃႈ ပီႈၼွင်ႉၶဝ်ဝႃႈ ပီႈၸွမ်ဢွၼ်ႁူဝ်သေ ၵႂႃႇတင်ႈတပ်ႉသိုၵ်းမႂ်ႇ ၸွင်ႇတေလႆႈၶႃႈပီႈ။ ပီႈၼွင်ႉၶဝ်ၽွမ်ႉၶႃႈၼႄႇ ၼႃႇ ပိူဝ်ႈၽွမ်ႉလႆႈလီဢေႃႈ။ ပိူဝ်ႈၽွမ်ႉလႆႈလီဢေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပိူဝ်ႈႁဝ်းၵႂႃႇတင်ႈသိုၵ်းမႂ်ႇၼႆႉ ႁဝ်းဢမ်ႇလႆႈၵႂႃႇတိုၵ်းသိုၵ်းမၢၼ်ႈၼေႃႈ လီဢမ်ႇလီ ၶဝ်ၸိူဝ်းၼၼ်ႉ လႆႈၶႅၼ်တီႈယူႇ ႁႂ်ႈတိုၵ်းပႅတ်ႈႁဝ်းဢွၼ်တၢင်းၵၼ်ၼႃႇ။ တူၺ်းၶဝ်လႄႈ PDF ၶဝ် ၶဝ်ၶဝ်ႈၼႂ်းၼႃႈတီႈၽႂ်လႆႈၼႃႇ။ PDF ၶဝ်ၼႆႉ ႁႅင်းသိုၵ်းၶဝ်ၼႆႉ မီးပဵၼ်ႁူဝ်မိုၼ်ႇ မိူဝ်ႈလဵဝ်ၼႆႉ။ ၶဝ်ႈၼႂ်းၼႃႈတီႈၶူဝ်းၶဵဝ်ၵေႃႈဢမ်ႇလႆႈ ၶဝ်ႈၼႂ်းၼႃႈတီႈၶူဝ်းလၢႆးၵေႃႈဢမ်ႇလႆႈၶႃႈလူး။ တႆးႁဝ်းၵႂႃႇတင်ႈထႅင်ႈၵေႃႈ ၶဝ်ၵေႃႈမၢင်ႉၼႆၵေႃႈ ပႆႇလႆႈၼႃႇ။ ပေႃးႁဝ်းမီးႁႅင်းလႆႈလႆႈၵႃႈၼႃႇ ပေႃးႁဝ်းၽွမ်ႉၵၼ်ၼေႃႈ မီးႁႅင်းဢၼ်ၼႆႉ ႁဝ်းမီးႁႅင်းသိုၵ်းသႅၼ်ၼႆႉ ဢဝ်တီႈယူႇလႆႈၵမ်းလဵဝ်ဢႃႇၼႃႇ။ ၸုမ်းငိုၼ်းႁွပ်ႈတွင်ႉ ယႃႇပေၵႂႃႇတီႈလၢႆမိုဝ်းပဝ်ႇၼႃႇ။ မီးငိုၼ်းၽွမ်ႉၼိုင်ႈၵေႃႉၼႆႉ ႁႂ်ႈပေႃးသိုဝ်ႉလႆႈၵွင်ႈၼိုင်ႈလဝ်းၵႂႃႇ ၶႃႈယူႇယဝ်ႉ ပိူၼ်ႈဢၼ်လႆႈလႆႈဢႃႇၼႃႇ။ ယူႇတီႈၵူၼ်းမိူင်းႁဝ်းၽွမ်ႉၵၼ်ၼႃႇ။ ႁဝ်းၶႃႈမႃးတူၺ်းၵၼ်လႄႈ ၵူၼ်းမိူင်းႁဝ်းၶႃႈၼႆႉၼႆႉ ၼိုင်ႈယူႇၼိုင်ႈၵိၼ်ၵႂႃႇတိၵ်းတိၵ်းဢႃႇ သူၸဝ်ႈတူၺ်းၶႃႈ။ ၵၢပ်ႈပၢၼ်ပိူၼ်ႈၸႂ်ႉငိုၼ်း ၵၢပ်ႈပၢၼ်ပိူၼ်ႈၸႂ်ႉပိင်ႇၺႃႇၼႃႇ။ ပိင်ႇၺႃႇၼႆႉၵေႃႈ သမ်ႉၸႂ်ႉငိုၼ်း ပိူၼ်ႈမီးငိုၼ်း ပိူၼ်ႈပိင်ႇၺႃႇ ပိူၼ်ႈသွၼ်မၼ်းႁဝ်းလူးၼႃႇ။ ၵႂႃႇသွၼ်ၵေႃႈ ဢမ်ႇထိုင်တီႈထိုင်လႅၼ်ၶႃႈလႄႈ ၼႃႇဝႃႈ မၼ်းလူဝ်ႇမီးငိုၼ်းမီးပိင်ႇၺႃႇ ၵၢပ်ႈပၢၼ်ၼၼ်ႉၼေႃႈ။ ႁဝ်းသမ်ႉဢဝ်တၢင်းႁၢႆႉတၢင်းတိုဝ်ႉ တိုၵ်းလႆႈယိုဝ်းလႆႈ လႅၼ်ႈၶဝ်ႈလႆႈ မၢင်လႆႈ ႁုပ်ႈလႆႈ သိမ်းလႆႈ လႆႈမႃးၵွင်ႈၼိုင်ႈလဝ်း ဢသၢၵ်ႈၵူၼ်းႁဝ်း လႅၵ်ႈလၢႆၵေႃႉ လွတ်ႈတၢင်းယဝ်ႉ မႄးဢၼ်ၵဝ်ႇမၼ်းလႃႈ။ ပီႈၼွင်ႉၶဝ်ဝႃႈၵေႃႈၸႂ်ႈၶႃႈၼႃႇ။ ဢၼ်ၸိူင်ႉႁဝ်းဝႃႈၼၼ်ႉၼႃႇ မိူဝ်ႈလဵဝ်ၼႆႉ ဢမ်ႇၸမ်ပဵၼ်တွင်ႈၵႂႃႇတင်ႈတပ်ႉသိုၵ်းၵေႃႈလႆႈ။ တပ်ႉသိုၵ်းႁဝ်းၼႆႉ မၼ်းမီးဝႆႉဢႃႈ၊ မၼ်းလူဝ်ႇႁႂ်ႈၵူၼ်းလူင်မၼ်းၽွမ်ႉၵၼ်ၵူၺ်းၼႃႇ။ ပေႃးၵူၼ်းလူင်မၼ်းၽွမ်ႉၵၼ်ၼႆ ႁဝ်းၸိူဝ်းၼႆႉၼႆႉ တႃႇတေတိုၵ်းသူၼ်း ဢဝ်ၵူၼ်းတႆး ၶိူဝ်းတႆး ၵူၼ်းမိူင်းတႆး ၵႂႃႇႁဵတ်းသိုၵ်းၼႆႉ မၼ်းလႆႈၼမ်ၼႃႇ။ သင်ဝႃႈသိုၵ်းတႆးႁဝ်းၽွမ်ႉၵၼ်ၼႃႇ လႆႈၼမ်ၼႃႇ။ ၵူၼ်းတႆးႁဝ်းၼႆႉ မႃးယူႇၼႂ်းမိူင်းထႆး မၼ်းႁဵတ်းႁႃၵိၼ်ယႃႇဝႃႈ မၼ်းၶႂ်ႈမိူဝ်းၶိုၼ်း ဝႅၵ်ႇၵွင်ႈၵၢင်ႇၼႆႉ မၼ်းၼမ်ၼႃႇ။ ၵူၺ်းၵႃႈ မၢင်ၵေႃႉ ပေႃးမိူဝ်းၵႂႃႇ ၽိူဝ်ႇလိူဝ်တူဝ်မၼ်းၵေႃႈ ဢမ်ႇၸွႆႈထႅမ်လႆႈ၊ ပေႃႈမႄႈမၼ်းၵေႃႈ ဢမ်ႇၸၢင်ႈၸွႆႈထႅမ်လႆႈ၊ ပေႃႈမႄႈမၼ်း ပႆႇလႆႈၸွႆႈထႅမ်မၼ်းထႅင်ႈဢႃႈ။ မီးၽႂ်ၶႂ်ႈမိူဝ်းၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းထတ်းသၢင်တူၺ်းဝႃႈ မိူင်းထႆး မိူင်းၶႄႇ ၵမ်ႇပူးၶျႃး လၢဝ်း ဢိၼ်းတီးယႃး ရတ်ႉသျႃး ဢီႇရၢၼ်း ယဝ်ႉၵေႃႈ ပႄႇလႃႇရုတ်ႉ ၶဝ်ၸိူဝ်းၼႆႉ တေၸုၵ်းယူႇၽၢႆႇသိုၵ်းမၢၼ်ႈယဝ်ႉ။ ၸၢဝ်းၶိူဝ်းႁဝ်း ၸုမ်းယိပ်းၵွင်ႈၵၢင်ႇႁဝ်း တိုၵ်ႉဝႃႈ ၶိူဝ်းၵဝ်ၶိူဝ်းမႂ်း ၸုမ်းၵဝ်ၸုမ်းမႂ်း မၼ်းဢမ်ႇဢွင်ႇ မၼ်းပေႉပိူၼ်ႈလၢႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သဵၼ်ႈတၢင်းတႃႇတေပေႉပိူၼ်ႈၼၼ်ႉ မီးတၢင်းလဵဝ်ၵူၺ်းၼႃႇ။ ၵူၼ်းလူင်ၸိူဝ်းဢွၼ်ႁူဝ်ၽွမ်ႉၵၼ် လုၵ်ႈၼွင်ႉတပႄးၼႆႉ ၽွမ်ႉၵၼ်ပဵၼ်လႆႈ။ ပေႃးဝႃႈၵူၼ်းလူင်မၼ်းၽွမ်ႉၵၼ်ၼႆ ဢၼ်လုၵ်ႈဢွၼ်ႇႁဝ်း ၵူၼ်းသိုၵ်းႁၢၼ်ႁဝ်း ၵူၼ်းမိူင်းႁဝ်း မုင်ႈမွင်းဝႃႈ တေပေႉသိုၵ်းမၢၼ်ႈၼႆ ဝၢၼ်ႈမိူင်းၵတ်းယဵၼ်ၼၼ်ႉၵေႃႈ ဢမ်ႇပဵၼ်လႆႈၼႃႇ။ ဝၢၼ်ႈမိူင်းၵတ်းယဵၼ်လႆႈၼၼ်ႉ လူဝ်ႇႁဝ်းလူဝ်ႇလိုပ်ႈလမ်းပႅတ်ႈ ၵူၼ်းႁၢႆႉၵူၼ်းမိူၵ်ႈၵွၼ်ႇတင်း ပေႃးပဵၼ်ၸိူင်ႉၼၼ်ၼႆ သူၸဝ်ႈဝူၼ်ႉတူၺ်းၶႃႈလူး။ မီးၼွင်ႉလႅင် မၼ်းႁၢႆႉ မၼ်းမိူၵ်ႈ မၼ်းၶႃႈၵူၼ်းတၢႆ ၼပ်ႉတင်းၼမ်ဢႃႈ။ ၵူၺ်းၵႃႈ ဢၼ်ပိူၼ်ႈလႆႈၵိၼ်ၸွမ်းမၼ်းၼႃႇ ပိူၼ်ႈႁၼ်ဝႃႈ မၼ်းပဵၼ်ၵူၼ်းလီၵူၺ်း။ ယွၼ်ႉဝႃႈ မၼ်းယင်းတိုၵ်ႉၵုမ်းၵမ်ဝၢၼ်ႈမိူင်းလႆႈ၊ ဢႃႇၼႃႇသိုၵ်းတိုၵ်ႉမီးၼႂ်းမိုဝ်းမၼ်း၊ ဢႃႇၼႃႇပၢႆးမၢၵ်ႈမီးတိုၵ်ႉမီးၼႂ်းမိုဝ်းမၼ်း။ မၼ်းၶႂ်ႈၵႃႉၶၢႆတေႃႇလႅၼ်လိၼ်တင်းလၢႆ လႆႈမူတ်းၼႃႇ။ မၼ်းတိုၵ်ႉမီးၶူဝ်းၶွင်တႃႇတေပၼ်ပိူၼ်ႈၼႃႇ။ မၼ်းၶႂ်ႈပၼ်ရတ်ႉသျႃးၶုတ်းၶမ်းတီႈလႂ်၊ ၶႂ်ႈပၼ်ၶႄႇၶုတ်းထၢၼ်ႇႁိၼ်တီႈလႂ်၊ ၶႂ်ႈပၼ်ၶႄႇတတ်းမႆႉတီႈလႂ်၊ ၶႂ်ႈပၼ်ၶႄႇၶုတ်းသႅင်တီႈလႂ်ၼႆ မၼ်းပၼ်လႆႈ။ ပေႃးမၼ်းပၼ်ဢဝ် ၶႄႇၵေႃႈမႃး ရတ်ႉသျႃးၵေႃႈမႃးၼႃႇ။ ၵမ်းၼႆႉ ၸၢဝ်းၶိူဝ်းဢဝ်သင်ၵႂႃႇပၼ်ပိူၼ်ႈၼႃႇ၊ တေဢဝ်သင်ပၼ်ပိူၼ်ႈ၊ ၶုတ်းထၢၼ်ႇႁဵတ်းထၢၼ်ႇႁိၼ်သူၵႂႃႇ ၵမ်းဢိတ်းၵမ်းဢိတ်းလႄႈ ပိူၼ်ႈဢဝ်ၵႂႃႇၼႆႉ 24 ၸူဝ်ႈမူင်း သူလႆႈႁိုင်ၼၢၼ်းၼၢၼ်း တေလႆႈၼိုင်ႈပွၵ်ႈ။ ၵွၼ်ႇသူတေၶုတ်းလႆႈၵေႃႈ သူႁဵတ်းမႃး 50-60 ပီဢႃႈၼႃႇ၊ မၼ်းတၼ်းၵိၼ်ပိူၼ်ႈ ၼေႃႈ။ ဝႃႈ မိူဝ်ႈလဵဝ်ၼႆႉ မီးငႅၼ်ႇသူၵူၺ်းဢႃႈ၊ လႅၵ်ႈလၢႆႈငႅၼ်ႇပၢႆးဝူၼ်ႉသူၵူၺ်းဢႃႈ၊ သိုၵ်းတႆးႁိုဝ်ႁိူင်းမႃးၵမ်းလဵဝ်ဢႃႈၼႃႇ။ ဢၼ်ႁဝ်းၶႃႈ ဢၼ်ၵႂႃႇႁဵတ်းသိုၵ်းဢႃႈ မၢင်ၵေႃႉၶဝ်ဢမ်ႇၸၢင်ႈလၢတ်ႈၵႂၢမ်းသင်မဵဝ်းၶဝ်ၵူၺ်း။ ၵူၺ်းၵႃႈ ႁဝ်းၸိူဝ်းၼႆႉပဵၼ်ၵူၼ်းမိူင်းၼႆႉ ႁဝ်းတိုၵ်းသူၼ်းႁႂ်ႈၵူၼ်းမိူင်းႁဝ်းႁဵတ်းသိုၵ်းၼႆႉ ႁဝ်းႁဵတ်းလႆႈ၊ တူဝ်ႁဝ်းၵေႃႈႁဵတ်းလႆႈ၊ တိုၵ်းသူၼ်းဢဝ်ပီႈၼွင်ႉပေႃႈမႄႈၵူၼ်းၼႂ်းႁိူၼ်းႁဝ်းၵေႃႈ ႁဵတ်းၵေႃႈလႆႈထႅင်ႈၵၼ်ၼႃႇ။ ပေႃးၽူႈၼမ်းႁဝ်းၽွမ်ႉၵၼ်ၼႃႇ။ ဢၼ်ပီႈၼွင်ႉၶဝ်ဝႃႈ ႁႂ်ႈၸၢႆးၸွမ်ၵႂႃႇႁဵတ်းသိုၵ်းဢႃႈ ႁႂ်ႈၸၢႆးၸွမ်ႁဵတ်းသိုၵ်းဢႃႈ ၶႃႈၵႂႃႇၵေႃႈႁၼ်ဢဝ်ၼၼ်ႉၼႃႇ ပႃႇယၢမ်းဢႃႈၼႃႇ။ ၶဝ်လႆႈဢွၼ်တၢင်းသုတ်းဢႃႈ သိုၵ်းၼႆႉမၼ်းတေ ၵႃႈမိူဝ်ႈၶဝ်ဝႃႈႁိုဝ်ၼႆ ပိူဝ်ႈၵၼ်ၼႂ်းပၢင်သိုၵ်းၼႆႉ ပိူဝ်ႈၵၼ်ၼႂ်းပၢင်သွၼ်ၵၢၼ်သိုၵ်းၼႆႉ ၶဝ်ဝႃႈႁိုဝ်ၼႆ မႂ်းပဵၼ်ၶုၼ်ၽီလူင်းမႃးတေၵေႃႈယဝ်ႉ မႂ်းတေလႆႈၵၢၼ်းထူၵၢၼ်းထၢႆၼႆၵေႃႈၼႃႇ မႂ်းပဵၼ်လုၵ်ႈၸဝ်ႈၶမ်းမႃးၵေႃႈယဝ်ႉ မႂ်းတေလႆႈၼႆၵေႃႈ ၼႂ်းပိူင်သိုၵ်းၼႆႉ မၼ်းလႆႈၽဵင်ႇပဵင်းမူတ်းၶႃႈလူး ၼႂ်းၶၢဝ်းယၢမ်းသွၼ်ၵၢၼ်သိုၵ်း ၵေႃႈမိူၼ်ၼၼ်ၼႆႉၼႃႇ။ တႄႇဝႃႈ လွင်ႈယႂ်ႇၼႂ်းၵၢၼ်မိူင်းၵၢၼ်သိုၵ်းၼႆႉ လွင်ႈယႂ်ႇတီႈသုတ်းၼႆႉ ပၢႆးဝူၼ်ႉၼႃႇ။ ပၢႆးဝူၼ်ႉၼၼ်ႉ တေႃႇႁႂ်ႈမၼ်းဝူၼ်ႉၶႅၼ်ႇၵၢၼ်မိူင်းၼၼ်ႉ ႁိုဝ်ၵေႃႈယဝ်ႉ ပေႃးမၼ်းမီးလွင်ႈၽွမ်ႉမၼ်း တင်းၵူၼ်းဢွၼ်ႁူဝ်မၼ်း ဝႃႈၼႆၸိုင် မၼ်းတိုၼ်းၵႂႃႇၶမ်တီႈၼၼ်ႈၵူၺ်း။ လုၵ်ႈၼွင်ႉၶႂ်ႈတပႄးၼႆႉ ၶႂ်ႈတိုၵ်း ၶႂ်ႈတိုင်ႈ ၶႂ်ႈတေႃႇသူႈၼၼ်ႉ ႁိုဝ်ၵေႃႈယဝ်ႉ မၼ်းၵႂႃႇၶမ်သႂ်ႇတီႈဢၼ်ၵူၼ်းဢွၼ်ႁူဝ် သွင်ၵေႃႉ သၢမ်ၵေႃႉၼၼ်ႉၵူၺ်းၼႃႇ။ ၵၢၼ်မိူင်းၼႆႉ မၼ်းၵႂႃႇၶမ်တီႈၼၼ်ႈၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ လၢတ်ႈမႃးၵေႃႈ ယၢဝ်းၶၢဝ်းၵေႃႈႁိုင်ၶႃႈၼေႃႈ။ ပီႈၼွင်ႉႁဝ်းၵေႃႈ တေၶႂ်ႈလပ်းၶႂ်ႈၼွၼ်းၼႆႉ ႁဝ်းၶႃႈတေယွၼ်းၵိုတ်းလိၼ်ၼႆသေ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶေႃႈၵႂၢမ်း လၢႆၶေႃႈလၢႆၵမ်း တီႈၶႃႈလၢတ်ႈဢွၵ်ႇၵႂႃႇ ၸေႇတၼႃႇ ၶႂ်ႈယႃႉၶႂ်ႈၵဝ်း ၸိူဝ်ႉၶိူဝ်းႁဝ်းတႄႉၵေႃႈ ဢမ်ႇၸႂ်ႈ။ ၵူၺ်းၵႃႈ ပေႃးႁဝ်းဢဝ်ၵႂၢမ်းလီသဵင်ဝၢၼ် ႁႂ်ႈလၢတ်ႈမဵဝ်းလဵဝ်ၵူၺ်း သမ်ႉတေဢမ်ႇထိုင်ႁူၶဝ် ၶဝ်တေဢမ်ႇသႂ်ႇၸႂ်။ ပေႃးႁဝ်းပႃးၵႂၢမ်းလၢႆ သႂ်ႇၼမ်ႉၼၵ်းမၼ်းဢိတ်းဢွၼ်ႇတႄႉ ယဝ်ႉၶဝ်ၸၢင်ႈမေႃၽိတ်းၸႂ် ၸၢင်ႈမေႃၽွမ်ႉၵၼ်ယူႇၼႆၵေႃႈ ႁဝ်းၶႃႈၶႂ်ႈဝႃႈ ဢမ်ႇမီးၸေႇတၼႃႇၸၢၼ်ႈၸင်းၶဝ်သေလႄႈ ဢဝ်ၵႂႃႇတႅၵ်ႈတူဝ်ၼၼ်ႉတူဝ်ၼႆႉတႄႉ ဢမ်ႇၸႂ်ႈၶႃႈၼႃႇ။ တႄႉတႄႉမၼ်းၼႆႉ ၵၢၼ်တိုၵ်းသူၼ်းၼႆၶႃႈၼႃႇ၊ ၵၢၼ်တိုၵ်းသူၼ်းၼႆႉ ပေႃးၵေႃႉၼႆႉ မၼ်းလႅပ်ႈႁူၺ်းဢဝ်လီလီႁူၺ်းလႆႈၼႆ ႁဝ်းတေလႆႈဢဝ်လၢႆးလီလီႁူၺ်းဢဝ်။ ၵေႃႉၼႆႉ မၼ်းၼႃထိုဝ်ယဝ်ႉၼႆၵေႃႈ ႁဝ်းတေလႆႈလႃႇၵေႃႈလႃႇ သႂ်ႇသဵင်ၼၵ်းဢိတ်းၵေႃႈ ၸၢင်ႈပဵၼ်ဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၼင်ႇဝႃႈ ထႅၵ်ႉၼိၵ်ႉၼႆႉၼႃႇ ၵူၼ်းထႆးၶဝ်ဝႃႈၼေႃႈ မၼ်းမီးၼႅဝ်းတၢင်းၶွင်မၼ်းၵေႃႈ ႁဝ်းဝႃႈၼေႃႈ။ ပီႈၼွင်ႉၶဝ်ဝႃႈ ၼွင်ႉၶႂ်ႈထၢမ်လွင်ႈမိူင်းတႆးပွတ်းၵၢင် တင်းၵေးသီးၼႆႉ ပဵၼ်ႁိုဝ်ၽွင်ႈၶႃႈ။ မိူင်းတႆးပွတ်းၵၢင် ၵေးသီးတႄႉ ပႃးၵၼ်ပၢႆႈၼမ်ၼႃႇၶႃႈ မိူဝ်ႈလဵဝ်ၼႃႇ ဢွၼ်ၵၼ်ပၢႆႈ ယွၼ်ႉပိူဝ်ႈႁႃၼႆ မၼ်း ၵၢၼ်ၵိုတ်းၵၢၼ်ထၢမ်းသမ်ႉၼမ် ၵူၼ်းသမ်ႉဢေႇၶႃႈၼႃႇ သိုၵ်းၵေႃႈသမ်ႉလူဝ်ႇၵဵပ်းဢဝ်တိၵ်းတိၵ်း သမ်ႉၽွမ်ႉၵၼ်ၼႃႇ ၵဵပ်းၵႂႃႇယဝ်ႉ ပေႃႈမႄႈသမ်ႉၸွမ်းလႆႈလဵင်ႉထႅင်ႈ ၽႂ်ၵေႃႈဢမ်ႇၶႂ်ႈပၼ်လုၵ်ႈၸၢႆးၸဝ်ႈၵဝ်ႇၵႂႃႇႁဵတ်းသိုၵ်း ပၢႆႈၼႃႇ ပၢႆႈတင်းႁွင်ႇ ပၢႆႈတင်းၸၢၼ်းၼႃႇ မိူဝ်ႈလဵဝ်ၼႆႉ ၵူၼ်းမိူင်းတႆးႁဝ်းၶႃႈ ပွတ်းၵၢင် တေႃႇထိုင်ပွတ်းႁွင်ႇၼႃႇ ပွင်ႇဝႃႈထိုင်ပွတ်းၸၢၼ်းမိူၼ်ၵၼ်မူတ်းဢႃႈ ယွၼ်ႉဝႃႈၼႆ ပေႃးဢမ်ႇၽွမ်ႉမႃးၼႆ ၵႂႃႇႁဵတ်းသိုၵ်းၵေႃႈဢမ်ႇပေႉပိူၼ်ႈ မႃးႁဵတ်းသိုၵ်းၼမ်ၼမ် မႃးႁဵတ်းသိုၵ်းၼမ်ၼမ်ဢႃႈ ဢဝ်ၶဝ်ႈၵူၼ်းမိူင်းၵေႃႈ လဵင်ႉပႂ်ႉ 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 ပႂ်ႉမီးၼမ်ၼမ် ပႂ်ႉတူၺ်းငဝ်းလၢႆး ပႂ်ႉတူၺ်းငဝ်းလၢႆး ငဝ်းလၢႆးပၼ်မႃးၵေႃႈ ပႆႇမႃးဢဝ်ထႅင်ႈ။ မိူင်းတႆးပွတ်းၵၢင် ၵေးသီးတႄႉ ဝၢၼ်ႈလဵၵ်ႉယဵၼ်းပဵၼ်ဝၢၼ်ႈယႂ်ႇ ဝၢၼ်ႈလဵၵ်ႉယဵၼ်းပဵၼ်ဝၢၼ်ႈယႂ်ႇ ဝၢၼ်ႈယႂ်ႇယဵၼ်းပဵၼ်ဝၢၼ်ႈလဵၵ်ႉ ဝၢၼ်ႈလဵၵ်ႉယဵၼ်းပဵၼ်ဝၢၼ်ႈႁၢမ်း သဵၼ်ႈတၢင်းလိူမ်ႈယဵၼ်းပဵၼ်သဵၼ်ႈတၢင်းႁူၵ်ႉ သဵၼ်ႈတၢင်းၼၢမ်ပႅတ်ႈယဝ်ႉ။ ဢၼ်ၼႆႉၵေႃႈ ၽၢၵ်ႇပၼ်ပီႈၼွင်ႉၶဝ် ဢၼ်ၵူၼ်းမိူင်းပၢႆႈၼႆႉ ဢမ်ႇၸႂ်ႈတၢင်းၽိတ်းၵူၼ်းမိူင်း၊ မၼ်းပဵၼ်တၢင်းၽိတ်းၽူႈၼမ်းႁဝ်း တႃမၼ်းတူၺ်းပွတ်း ဢွၵ်းဢေႃမၼ်းဝူၼ်ႉၵႅပ်ႈ ႁူမၼ်းမေႃထွမ်ႇသဵင်ၵၢင်ၸႂ်ၵူၼ်းမိူင်းၶႂ်ႈပဵၼ် သူပ်းမၼ်းမေႃလၢတ်ႈလွင်ႈၽွမ်ႉႁူမ်ႈၵၼ် ၸႂ်မၼ်းမီးၼမ်ႉၸႂ် ၶႂ်ႈၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းႁဝ်းတႄႉတႄႉ။ ပၼ်ႁႃမၼ်းယူႇတီႈၵူၼ်းဢမ်ႇပူၼ်ႉလၢႆၵေႃႉဝႆႉ ၼႂ်းၽူႈၼမ်းတႆးႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းဢမ်ႇၸႂ်ႈတၢင်းၽိတ်းၵူၼ်းမိူင်း။ ၵူၼ်းမိူင်းၼႆႉ တေႃႇသူႈၶဵင်ႇဝႃႈၶဵင်ႇလႆႈ ၸွမ်းၶဝ်မႃးၼႆႉ ၶိုင်ၼႃႇယဝ်ႉ။ ၸုၼ်ႉလုၵ်ႈယိင်းလုၵ်ႈၸၢႆး ယူႇၼႂ်းၶဝ်ၼႆႉၵေႃႈ မိူဝ်ႈလဵဝ်ၼႆႉ ၼပ်ႉပဵၼ်မိုၼ်ႇမၼ်းယဝ်ႉ။ ဢမ်ႇၸႂ်ႈၵူၼ်း 80-90 ဢမ်ႇၸႂ်ႈၵူၼ်းပၢၵ်ႇသွင်ပၢၵ်ႇ။ မိူဝ်ႈလဵဝ်ၼႆႉ ပေႃးသိုၵ်းတႆးႁဝ်း ၵူၼ်းလူင်တႆးႁဝ်း သၢမ်သီႇႁႃႈၵေႃႉၼႆႉ ၽွမ်ႉၵၼ်မႃးၼႆၸိုင် သိုၵ်းႁဝ်းၼႆႉ မီးပဵၼ်တမ်သႅၼ်ၵေႃႉယဝ်ႉဢႃႈ။ ဢမ်ႇဢေႇ ၵမ်းၼႆႉ ၵူၼ်းမိူင်းႁဝ်း ဢၼ်မီးငိုၼ်းမီးတွင်း ၼႂ်းထူင်ၼႂ်းထူင် ၽွမ်ႉထႃႈတေၸွႆႈၼႆႉ မၼ်းၼမ်ၼႃႇ။ ၵူၺ်းၵႃႈ မၼ်းမႃးၶမ်သႂ်ႇတီႈၵူၼ်းသီႇႁႃႈၵေႃႉ ဢမ်ႇၶျေႃႉမႃႇၼႃႉသေလႄႈ ဢဝ်လေႃးၽႁဵတ်းႁူဝ် ဢဝ်တၢင်းၵူဝ်ထူဝ်းၼႃႈ ဢမ်ႇဢဝ်သဵင်ၵၢင်ၸႂ်ၵူၼ်းမိူင်းၶႃႈဝႃႈလႄႈ ၸင်ႇလႆႈပဵၼ်ၸိူင်ႉၼႆမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ၽၢၵ်ႇထိုင်ၽူႈၼမ်းႁဝ်းသေဢမ်ႇၵႃး ၽၢၵ်ႇပၼ်ပႃးၵူၼ်းမိူင်းၶႃႈ ႁႂ်ႈလႆႈတိတ်းတၢမ်းတူၺ်းငဝ်းလၢႆးဝၢၼ်ႈမိူင်း။ ဢၼ်ၵႂၢမ်းဢၼ်ၶၢဝ်ႇလၢတ်ႈၼႆႉ ၶႃႈဢမ်ႇလႆႈၸၢၼ်ႈၸင်းၵေႃႉလႂ်ၵေႃႉၼိုင်ႈ၊ ဢမ်ႇလႆႈၸင်းပဵၼ်ၵၢၼ်သုၼ်ႇတူဝ်ၵေႃႉလႂ်ၵေႃႉၼိုင်ႈ ၶိူဝ်းလႂ်ၶိူဝ်းၼိုင်ႈ။ ၵူၺ်းၵႃႈ ၶႂ်ႈႁႂ်ႈၶဝ်ၸဝ်ႈ ႁပ်ႉႁူႉလွင်ႈတုၵ်ႉယၢၵ်ႇၵူၼ်းမိူင်းသေလႄႈ ၽွမ်ႉၵၼ်ဝႆးဝႆး ၽွမ်ႉၵၼ်ၽႂ်းၽႂ်း ပၼ်ႁႃယူႇတီႈမိူင်းတႆးႁဝ်းၼႆႉ ႁႂ်ႈတပ်ႉသိုၵ်းတႆး ၽူႈၼမ်းၵူၼ်းဢွၼ်ႁူဝ်ၶႃႈ ပွင်ႇၸႂ်တီႈၼႆႈသေလႄႈ ႁႂ်ႈသိုၵ်းတႆးႁဝ်း ၸဵဝ်းလႆႈၵတ်းယဵၼ် ၵူၼ်းမိူင်းႁဝ်းလႆႈႁၢမ်းၶဵၼ်သေၵမ်း။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈ၊ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ၊ မႂ်ႇသုင်ၶႃႈ။